ၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယ ၵႂၢမ်းၼမ်း။ ၽူႈတႅမ်ႈၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယၼႆႉ ပဵၼ်တမၢၼ်ႇၸဝ်ႈယေႇသုပႃးၼိုင်ႈ ဢၼ်လႆႈမီးၸိုဝ်ႈဝႃႈ ပေႃးလုၼၼ်ႉဢေႃႈ။ ပေႃးလုၼႆႉ မိူဝ်ႈမၼ်းပႆႇပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၼၼ်ႉ မၼ်းမီးၸိုဝ်ႈဝႃႈ သေႃးလုၼႆလႄႈ ပဵၼ်ႁူဝ်သိုၵ်းလူင် ဢၼ်ၼိၵ်ႈၸၢၵ်ႈငႅၼ်းသေ ၵူၼ်းယုမ်ႇမၢတ်ႈ လွင်ႈ ၵူၼ်းယုမ်ႇမၢတ်ႈၸဝ်ႈယေႇသုတင်းလၢႆၼၼ်ႉဢေႃႈ။ ၵျၢမ်းၼႆႉ တႅမ်ႈဝႆႉမိူဝ်ႈပီသၵ်ႉၵရဵတ်ႈ AD 56 ၼၼ်ႉဢေႃႈ။ ၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယၼႆႉ ပဵၼ်ၽိုၼ်လိၵ်ႈဢၼ် ပေႃးလု လုၵ်ႉတီႈဝဵင်းမႃႇၵေႇတေႃးၼိ တႅမ်ႈပၼ်ၵႂႃႇပုၼ်ႈၵူၼ်းယုမ်ႇမၢတ်ႈ ဢၼ်မီးတီႈၸိူဝ်းၸဝ်ႈဝဵင်းၵေႃးရိၼ်ႇထုၼၼ်ႉဢေႃႈ။ ဢဵၼ်းဢၢၼ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယၸမ်ႉ ႁႂ်ႈလႆႈပၼ်သတိၵူၼ်းယုမ်ႇမၢတ်ႈ ၸိူဝ်းၸဝ်ႈဝဵင်းၵေႃးရိၼ်ႇထု လွင်ႈသြႃႇဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ဢၼ်သင်ႇသွၼ် ဢၼ်ၽိတ်းဢၼ်ပိူင်ႈၼၼ်ႉဢေႃႈ။ လွင်ႈတၢင်းဢၼ်ၶဝ်ႈပႃးၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယၸမ်ႉ ၼိုင်ႈ လွင်ႈတၢင်းဢၼ်ပေႃးလု သပ်းလႅင်းလၢတ်ႈၼႄ လွင်ႈတၢင်းႁဵတ်းတၢင်းသၢင်ႈမၼ်း ဢိၵ်ႇတင်း လွင်ႈဢၼ်ဝႃႈမၼ်းပဵၼ်တမၢၼ်ႇၸဝ်ႈၼၼ်ႉဢေႃႈ။ ၵၼၼ်းလူင် 1 ၵၼၼ်းဢွၼ်ႇ 1 တေႃႇထိုင် ၵၼၼ်းလူင် 7 ၵၼၼ်းဢွၼ်ႇ 16။ သွင် လွင်ႈတၢင်းဢၼ်ၸုသိမ်း တၢင်းလူႇတၢင်းတၢၼ်း ပုၼ်ႈၶဝ်ၸိူဝ်းဢၼ်ယၢၵ်ႈၽၢၼ် ၵၼၼ်းလူင် 8 ၵၼၼ်းဢွၼ်ႇ 1 တေႃႇထိုင် ၵၼၼ်းလူင် 9 ၵၼၼ်းဢွၼ်ႇ 15။ သၢမ် လွင်ႈတၢင်းဢၼ်ပေႃးလု ၼႄပျႃးလွင်ႈဢၼ်ဝႃႈမၼ်းပဵၼ်တမၢၼ်ႇၸဝ်ႈၼၼ်ႉဢေႃႈ။ ၵၼၼ်းလူင် 10 ၵၼၼ်းဢွၼ်ႇ 1 တေႃႇထိုင် ၵၼၼ်းလူင် 13 ၵၼၼ်းဢွၼ်ႇ 14 ဢေႃႈ။ လိၵ်ႈတြႃးၽိုၼ်ထီႈသွင် ဢၼ်သြႃႇပေႃးလု တႅမ်ႈထိုင်ၸိူဝ်းၸဝ်ႈဝဵင်းၵေႃးရိၼ်ႇထု။ 2 ၵေႃးရိၼ်ႇထု ဢၶၢၼ်းလူင် 1။ ၵဝ်ပေႃးလု ၵေႃႉပဵၼ်တမၢၼ်ႇၸဝ်ႈယေႇသုၶရိၸ်ႈ ဢၼ်ပဵၼ်ၸွမ်းဢလူဝ်ႇၽြႃးပဵၼ်ၸဝ်ႈ ဢိၵ်ႇတင်းၼွင်ႉႁဝ်းတိမေႃးသေႇ မီးလိၵ်ႈပၼ်ထိုင် ၸိူဝ်းၸဝ်ႈဢၼ်မီးၵႃႈတီႈဝဵင်းၵေႃးရိၼ်ႇထု ဢိၵ်ႇတင်းၵူၼ်းၸဝ်ႈၽြႃး ဢၼ်ယူႇၵႃႈၼႂ်းမိူင်းဢၶႃႇယႃႉ တင်းသဵင်ႈတင်းလူင်ဢေႃႈ။ ႁႂ်ႈပေႃႈႁဝ်းၶႃႈ ၽြႃးပဵၼ်ၸဝ်ႈ ဢိၵ်ႇတင်းၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈ ပၼ်ၵျေးၸူးတၢင်းၼိမ် တီႈသူသေၵမ်းလူၺ်ႈ။ ဢွၼ်ၵၼ်ယွင်ႈယေႃး တၢင်ႇၵျေးၸူးၽြႃးပဵၼ်ၸဝ်ႈ ဢၼ်ပဵၼ်ပေႃႈၸဝ်ႈ ၸဝ်ႈၽြႃးႁဝ်းယေႇသုၶရိၸ်ႈ၊ ပေႃႈၸဝ်ႈ ဢၼ်မီးၸႂ်ၵရုၼႃႇ သမ်ႉပဵၼ်ၽြႃးပဵၼ်ၸဝ်ႈ ဢၼ်ပၼ်ႁႅင်း ႁႂ်ႈၸႂ်သၢၵ်ႈသႃႇ ၵူႈၸိူဝ်ႉၵူႈပိူင်ၼၼ်ႉတႃႉႁဝ်း။ မၼ်းၸဝ်ႈႁႂ်ႈၸႂ်ႁဝ်းသၢၵ်ႈသႃႇ မိူဝ်ႈဢၼ်ႁဝ်းထူပ်းၽေးတုၵ်ႉၶ တၢင်းယၢပ်ႇၸႂ် ၶၼ်ၸႂ်တင်းလၢႆ၊ ၼင်ႇႁိုဝ်ႁဝ်းၵေႃႈ တၵ်းၸၢင်ႈဢဝ် တၢင်းသၢၵ်ႈသႃႇ ဢၼ်မၼ်းၸဝ်ႈပၼ်တီႈႁဝ်းၼၼ်ႉသေလႄႈ သမ်ႉပၼ်တၢင်းဢၼ်ၸႂ်သၢၵ်ႈသႃႇ တီႈပိူၼ်ႈၸိူဝ်းဢၼ် လႆႈထူပ်းၺႃးၽေးတုၵ်ႉၶ သေၸိူဝ်ႉသေပိူင်ယူႇၼၼ်ႉဢေႃႈ။ ၸိူဝ်ႉၼင်ႇဢၼ်ႁဝ်းလႆႈၶၢမ်ႇတုၵ်ႉၶ တၢင်းၽၢၼ်ၼမ်ၼႃႇ ႁူမ်ႈလူၺ်ႈၵၼ်တင်းၸဝ်ႈၶရိၸ်ႈၼၼ်ႉ ႁဝ်းသမ်ႉတေလႆႈၶၢမ်ႇဢဝ် တၢင်းဢၼ်မၼ်းၸဝ်ႈပၼ် ႁႂ်ႈၸႂ်ႁဝ်းသၢၵ်ႈသႃႇၼမ်ၼႃႇ ၵွပ်ႈပိူဝ်ႈၸဝ်ႈၶရိၸ်ႈဢေႃႈ။ ပေႃးႁဝ်းထူပ်းၽေးတုၵ်ႉၶ တၢင်းယၢပ်ႇၸႂ်ၶၼ်ၸႂ်ၸိုင် မၼ်းပဵၼ်ပုၼ်ႈသူ တၵ်းလႆႈၶၢမ်ႇဢဝ်တၢင်းဢၼ် ၽြႃးပဵၼ်ၸဝ်ႈပၼ် ႁႂ်ႈၸႂ်သၢၵ်ႈသႃႇလႄႈ ၵႄႇၶျွတ်ႈဢဝ်ဢေႃႈ။ ပေႃးႁဝ်းလႆႈၶၢမ်ႇဢဝ်တၢင်းဢၼ် ၽြႃးပဵၼ်ၸဝ်ႈ ပၼ်ႁႂ်ႈၸႂ်သၢၵ်ႈသႃႇၸမ်ႉ မၼ်းပဵၼ်ပုၼ်ႈသူၵေႃႈ တၵ်းလႆႈၶၢမ်ႇဢဝ်တၢင်းဢၼ် ႁႂ်ႈၸႂ်သၢၵ်ႈသႃႇ မိူၼ်ၵၼ်လႄႈ သူသမ်ႉတၵ်းၸၢင်ႈဝႆႉၸႂ်ယၢဝ်းယၢဝ်း ယိူၼ်ႉၶၢမ်ႇၽေးတုၵ်ႉၶ ဢၼ်လဵဝ်ၵၼ်တင်း ဢၼ်ႁဝ်းလႆႈၶၢမ်ႇၼၼ်ႉဢေႃႈ။ ပိူဝ်ႈၼႆလႄႈ တၢင်းဢၼ်ႁဝ်းမုင်ႈမွင်း ဝၢင်းၸႂ်ၼႂ်းသူၼၼ်ႉ ဢမ်ႇၸၢႆႉဢမ်ႇၶွၼ်း။ ႁဝ်းႁူႉဝႃႈ ၸိူဝ်ႉၼင်ႇဢၼ်သူ ၶၢမ်ႇၽေးတုၵ်ႉၶၼမ်ၼႃႇ ႁူမ်ႈလူၺ်ႈႁဝ်းလႄႈ သူၵေႃႈ တၵ်းလႆႈၶၢမ်ႇဢဝ် တၢင်းဢၼ်ၽြႃးပဵၼ်ၸဝ်ႈ ပၼ်ႁႂ်ႈၸႂ်သၢၵ်ႈသႃႇ ႁူမ်ႈလူၺ်ႈႁဝ်းဢေႃႈ။ ပီႈၼွင်ႉၶဝ်ဢိူၺ်း၊ လွင်ႈၽေးတုၵ်ႉၶ ဢၼ်ႁဝ်းလႆႈထူပ်းၺႃးၵႃႈၼႂ်းမိူင်းဢႃႇသီႇၼၼ်ႉ ႁဝ်းၶႂ်ႈႁႂ်ႈသူႁူႉဢေႃႈ။ မၼ်းပဵၼ်ဢၼ်ယႂ်ႇၼႃႇ တေႃႇထိုင်ႁွတ်ႈႁဝ်း ဢမ်ႇၶၢမ်ႇလႆႈလႄႈ ထၢင်ႇဝႃႈ ဢသၢၵ်ႈႁဝ်း တၵ်းတေဢမ်ႇလွတ်ႈလႆႈဢေႃႈ။ ႁဝ်းထၢၼ်ႈပေႃးထၢင်ႇဝႃႈ ဢမိင်ႉတၢႆ တူၵ်းႁွတ်ႈၼိူဝ်ႁဝ်းဢေႃႈ။ တီႈတႄႉမၼ်းၼၼ်ႉ မၼ်းပဵၼ်မႃးၼင်ႇၼၼ် ႁႂ်ႈလႆႈသွၼ်တူဝ်သွၼ်ၸႂ်ႁဝ်း ႁႂ်ႈႁဝ်းဢမ်ႇဢိင်ပိုင်ႈ ႁႅင်းတူဝ်ၸဝ်ႈၵဝ်ႇလႄႈ ႁႂ်ႈႁဝ်းလႆႈဢိင်ပိုင်ႈၽြႃးပဵၼ်ၸဝ်ႈ ၸဝ်ႈဢၼ်ႁႂ်ႈၵူၼ်းတၢႆ လုၵ်ႉၶိုၼ်းလိပ်းမႃးၼၼ်ႉၵူၺ်းဢေႃႈ။ လွင်ႈမၼ်းၸမ်ႉ မၼ်းၸဝ်ႈယင်းၵႄႇသႄႇဢဝ်ႁဝ်း ၵႃႈၼႂ်းၽေးတုၵ်ႉၶတၢင်းတၢႆၼႆႉယဝ်ႉလႄႈ မၼ်းၸဝ်ႈတၵ်းၵႄႇၶျွတ်ႈဢဝ်ႁဝ်းဢေႃႈ။ ႁဝ်းမုင်ႈမွင်းမၼ်းၸဝ်ႈ တၵ်းတေသိုပ်ႇၵႄႇသႄႇဢဝ်ႁဝ်းဢေႃႈ။ ၶႅၼ်းတေႃႈၸွႆႈသူးတွင်းပုၼ်ႈႁဝ်းသေၵမ်း။ ႁဵတ်းၼၼ်လႄႈ တၢင်းဢၼ်ၵူၼ်းၼမ်ၼႃႇသူးတွင်းပုၼ်ႈႁဝ်းၼၼ်ႉ ၽြႃးပဵၼ်ၸဝ်ႈတၵ်းထွမ်ႇဢဝ်လႄႈ တၵ်းပၼ်မင်ႇၵလႃႇတၢင်းလီတီႈႁဝ်းဢေႃႈ။ လိူဝ်သေၼၼ်ႉ ၵူၼ်းၼမ်ၼႃႇ တၵ်းႁဵတ်းသဵင်ဢၼ်ယႂ်ႇၼႃႇ ယွင်ႈယေႃးတၢင်ႇၵျေးၸူးမၼ်းၸဝ်ႈ ပုၼ်ႈႁဝ်းဢေႃႈ။ တၢင်းဢၼ်ႁဝ်းလႆႈဢုပ်ႇဝၢဝ်းၸူမ်းသိူဝ်းၸမ်ႉ ပဵၼ်လွင်ႈဢၼ်ၸႂ်ႁူႉတူဝ်ၸဝ်ႈၵဝ်ႇ ဢမ်ႇတၢင်ႇဢပျတ်ႈႁဝ်း ၼႂ်းတၢင်းဢၼ်ႁဝ်းၵမ်ၵျၢင်ႉသၢင်ႈႁဵတ်း ၼႂ်းလေႃးၵႃႉၼႆႉၵူၺ်းဢမ်ႇၵႃး ၼႂ်းတၢင်းဢၼ်ႁဝ်းသၢင်ႈႁဵတ်းတေႃႇသူၼၼ်ႉ ဢမ်ႇလႆႈဢိင်ပိင်ႇၺႃႇလေႃးၵီႇ ဢိင်ၵျေးၸူးၽြႃးပဵၼ်ၸဝ်ႈသေလႄႈ ဢဝ်ၸႂ်ဢၼ်မူတ်းသႂ် တၢင်းၸႂ်ဢၼ်ဢမ်ႇမီးသွင်ငၢမ်ႈ ဢၼ်ၽြႃးပဵၼ်ၸဝ်ႈၸိူၵ်ႈၸႂ်ၼၼ်ႉ ၵမ်ၵျၢင်ႉသၢင်ႈႁဵတ်းဢေႃႈ။ ဢၼ်ႁဝ်းတႅမ်ႈလိၵ်ႈပၼ်သူၼႆႉ ႁဝ်းဢမ်ႇတႅမ်ႈၶေႃႈၵႂၢမ်းမဵဝ်းဢၼ် သူဢမ်ႇၸၢင်ႈၽတ်းဢၢၼ်ႇလႄႈ ႁူႉထွမ်ႇဢဝ်လႆႈၼၼ်ႉ သေၸိူဝ်ႉသေမဵဝ်းဢေႃႈ။ ၵဝ်ယုမ်ႇယမ်ဝႃႈ သူတၵ်းႁူႉထွမ်ႇဢဝ်လႆႈလီလီ တေႃႇထိုင်တီႈသုတ်း ၸိူဝ်ႉၼင်ႇဢၼ်သူႁူႉထွမ်ႇဢဝ် ၵမ်ႈၽွင်ႈယဝ်ႉၼၼ်ႉဢေႃႈ။ ႁဵတ်းၼၼ်လႄႈ ၼႂ်းဝၼ်းဢၼ်ၸဝ်ႈၽြႃးႁဝ်းၸဝ်ႈယေႇသုမႃးၼၼ်ႉ သူတၵ်းဢုပ်ႇဝၢဝ်း လူၺ်ႈလွင်ႈႁဝ်း မိူၼ်ၸိူဝ်ႉၼင်ႇႁဝ်းတၵ်းဢုပ်ႇဝၢဝ်း လူၺ်ႈလွင်ႈသူ ၼႂ်းဝၼ်းၼၼ်ႉဢေႃႈ။ ၵွပ်ႈပိူဝ်ႈ ၵဝ်ယုမ်ႇယမ်သေႇၶျႃႇဝႆႉလွင်ႈၼၼ်ႉ ၵဝ်ဢၢင်ႈမႃးလႄႇႁႃသူဢွၼ်တၢင်း ၼင်ႇႁိုဝ်သူတၵ်းလႆႈ ဢၵျူဝ်းဢၼ်ႁဝ်းမႃးလႄႇ သွင်ပွၵ်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ ၵဝ်ၶႃႈဢၢင်ႈၵႂႃႇဝႄႉလႄႇသူ ၼႂ်းၶၢဝ်းတၢင်း မိူဝ်ႈဢၼ်ၵဝ်ၵႂႃႇၸူး မိူင်းမႃႇၵေႇတေႃးၼီႇလႄႈ မိူဝ်ႈဢၼ်ၶိုၼ်းမိူဝ်းၵေႃႈ ႁႂ်ႈလႆႈၶဝ်ႈဝႄႉထႅင်ႈ ႁႂ်ႈသူတၵ်းၸၢင်ႈၸွႆႈထႅမ် ၵမ်ႉထွၵ်ႈၶၢဝ်းတၢင်း ဢၼ်ၵဝ်တေသိုပ်ႇၵႂႃႇၸူး တီႈမိူင်းယုတႃႉပုၼ်ႉၼၼ်ႉဢေႃႈ။ ဢၼ်ၵဝ်ပဵၼ်ႇၸႂ်ဢၼ်ဢၢင်ႈမႃးလႄႇၼၼ်ႉ ၸွင်ႇမၼ်းပွင်ႇဝႃႈ ၵဝ်ၸႂ်ဢမ်ႇသေႇဢမ်ႇမၼ်ႈဝႃႈၼႆႁိုဝ်း။ ၸွင်ႇၵဝ်ၸွမ်းဢလူဝ်ႇၸႂ်တူဝ်ၸဝ်ႈၵဝ်ႇလႄႈ ၸၢမ်ႇဢၢင်ႈမဵဝ်းၼိုင်ႈသေလႄႈ လၢတ်ႈဝႃႈ ၸႂ်ႈယဝ်ႉ ၸႂ်ႈယဝ်ႉ ဝႃႈၼႆလႄႈ သမ်ႉၶိုၼ်းၶိုၼ်ၵႂၢမ်းလႄႈ လၢတ်ႈဝႃႈ ဢမ်ႇၸႂ်ႈ ဢမ်ႇၸႂ်ႈ ဝႃႈၼင်ႇၼႆႁိုဝ်း။ မၼ်းဢမ်ႇပဵၼ်ၸိူဝ်ႉၼင်ႇၼၼ်။ ၸိူဝ်ႉၼင်ႇဢၼ်ၽြႃးပဵၼ်ၸဝ်ႈ မီးသဵတ်ႈၸႃႇၼၼ်ႉ ၵႂၢမ်းၵတိဢၼ်ၵဝ်ဝႃႈ ၸႂ်ႈယဝ်ႉၼၼ်ႉ ၵဝ်ဢမ်ႇၶိုၼ်ၵႂၢမ်းလႄႈ လၢတ်ႈဝႃႈ ဢမ်ႇၸႂ်ႈ ဝႃႈၼင်ႇၼႆဢေႃႈ။ လွင်ႈမၼ်းၸမ်ႉ ၸဝ်ႈယေႇသုၶရိၸ်ႈ လုၵ်ႈၽြႃးပဵၼ်ၸဝ်ႈ ၸဝ်ႈဢၼ်သြႃႇသီႇလႃႉ တင်းသြႃႇတိမေႃးသေႇ ဢိၵ်ႇတင်းၵဝ် ႁေႃးလၢတ်ႈလွင်ႈမၼ်းၸဝ်ႈ ပၼ်တီႈသူၼၼ်ႉ ဢမ်ႇၸႂ်ႈၸဝ်ႈဢၼ်လၢတ်ႈဝႃႈ ၸႂ်ႈယဝ်ႉ ဝႃႈၼႆသေလႄႈ သမ်ႉၶိုၼ်းၶိုၼ်ၵႂၢမ်းလႄႈ လၢတ်ႈဝႃႈ ဢမ်ႇၸႂ်ႈ ဝႃႈၼင်ႇၼႆၼၼ်ႉဢေႃႈ။ တီႈတႄႉမၼ်း မၼ်းၸဝ်ႈလၢတ်ႈဝႃႈ ၸႂ်ႈယဝ်ႉ ဝႃႈၼႆၵူၺ်းဢေႃႈ။ လွင်ႈမၼ်းၸမ်ႉ ၵတိၽြႃးပဵၼ်ၸဝ်ႈၵႃႈမီးၼၼ်ႉ ပဵၼ်လွင်ႈတၢင်းဢၼ် မၼ်းၸဝ်ႈလၢတ်ႈဝႃႈ ၸႂ်ႈယဝ်ႉ ၼၼ်ႉဢေႃႈ။ ၵွပ်ႈၼႆလႄႈ ႁဝ်းဢိင်ၸဝ်ႈယေႇသုၶရိၸ်ႈလႄႈ လၢတ်ႈဝႃႈ ဢႃႇမဵၼ်ႇ မိူဝ်ႈဢၼ်ႁဝ်းယွင်ႈယေႃး မုၼ်ၽုင်းၽြႃးပဵၼ်ၸဝ်ႈၼၼ်ႉဢေႃႈ။ ၸဝ်ႈဢၼ်ဢဝ်သူတင်းႁဝ်း တႄႇယူႇမၼ်ႈၶိူင်ႇၼႂ်းၸဝ်ႈၶရိၸ်ႈ ပဵၼ်ၽြႃးပဵၼ်ၸဝ်ႈဢၼ်လိူၵ်ႈဢဝ်ႁဝ်းဝႆႉဢေႃႈ။ မၼ်းၸဝ်ႈတွၵ်ႇၸုမ်ႈသေယဝ်ႉ မၢတ်ႈမၢႆႁဝ်း ပဵၼ်ၵူၼ်းမၼ်းၸဝ်ႈလႄႈ ပၼ်ဝိၺိၺ်ႇမူတ်းၸၢင်ႇၸဝ်ႈ ၼႂ်းႁူဝ်ၸႂ်ႁဝ်း ႁႂ်ႈလႆႈၼႄပျႃးဝႃႈ ပဵၼ်ဢႃႇမၶၢမ်ႇလွင်ႈဢၼ် မၼ်းၸဝ်ႈတၵ်းပၼ်ႁဝ်း ၼႂ်းဝၼ်းမိူဝ်းၼႃႈၼၼ်ႉဢေႃႈ။ ႁႂ်ႈၽြႃးပဵၼ်ၸဝ်ႈ ပဵၼ်သၢၵ်ႈသေႇ ၽၢႆႇႁူဝ်ၸႂ်ၵဝ်လႄႈဝႃႈ ၵဝ်ယင်းဢမ်ႇပႆႇမႃးၵႃႈတီႈ ဝဵင်းၵေႃးရိၼ်ႇထုၼၼ်ႉ ၵွပ်ႈပိူဝ်ႈ ဢမ်ႇပႆႇၶႂ်ႈပၼ်တၢမ်ႇသူၼၼ်ႉဢေႃႈ။ ႁဝ်းဢမ်ႇပဵၼ်ၵေႃႉဢၼ် တဵၵ်းငႅၼ်းသူ ႁႂ်ႈယုမ်ႇလႄႈ ႁဝ်းပဵၼ်ၵေႃႉဢၼ် ႁဵတ်းၵၢၼ်လူၺ်ႈၵၼ်တင်းသူ ႁႂ်ႈသူၸူမ်းသိူဝ်းဢေႃႈ။ ပဵၼ်လွင်ႈၸိူဝ်ႉႁိုဝ်ဝႃႈၼႆၸမ်ႉ သူတႄႇယူႇၵႃႈၼႂ်းတၢင်းယုမ်ႇမၢတ်ႈဢေႃႈ။ 2 ၵေႃးရိၼ်ႇထု ဢၶၢၼ်းလူင် 2။ ပိူဝ်ႈၼႆလႄႈ ၵဝ်တႅပ်းတတ်းၸႂ် ဢမ်ႇမႃးလႄႇသူထႅင်ႈ ၼင်ႇႁိုဝ်သူတၵ်းဢမ်ႇလႆႈမႆႈၸႂ်ၼၼ်ႉဢေႃႈ။ လွင်ႈမၼ်းၸမ်ႉ ပေႃးသူလႆႈမႆႈၸႂ်ၸိုင် ၼွၵ်ႈသေၵေႃႉဢၼ် ၵဝ်ၶႃႈႁဵတ်းႁႂ်ႈမႆႈၸႂ်ၼၼ်ႉ ၽူႈလႂ်တၵ်းႁဵတ်းႁႂ်ႈၵဝ်ၶႃႈၸူမ်းသိူဝ်းလႆႈ။ ပိူဝ်ႈၼႆလႄႈ ၵဝ်ဢမ်ႇၶႂ်ႈႁႂ်ႈသူၸိူဝ်းဢၼ် ထုၵ်ႇလီႁဵတ်းႁႂ်ႈၵဝ်ၸူမ်းသိူဝ်းၼၼ်ႉ သမ်ႉႁဵတ်းႁႂ်ႈၵဝ်လႆႈမႆႈၸႂ်လႄႈ ၵဝ်ၸင်ႇဢမ်ႇပႆႇမႃးလႄႇသူဝႃႈၼႆ လႆႈတႅမ်ႈလိၵ်ႈၽိုၼ်ဢွၼ်တၢင်းၼၼ်ႉ ပၼ်သူယဝ်ႉဢေႃႈ။ လွင်ႈမၼ်းၸမ်ႉ ၵဝ်ႁူႉဝႃႈ တၢင်းဢၼ်ၵဝ်ၸူမ်းသိူဝ်းၼၼ်ႉ ပဵၼ်လွင်ႈတၢင်းဢၼ် သူၵူႈၵေႃႉလႆႈသိူဝ်းပျေႃႇဢေႃႈ။ မိူဝ်ႈဢၼ်ၵဝ်တႅမ်ႈလိၵ်ႈၼၼ်ႉ ၵဝ်ပႃးတင်းၸႂ်တုၵ်ႉၶ ၸႂ်ဢၼ်ယိၼ်းၽၢၼ်ၼႃႇလႄႈ ၼမ်ႉတႃတူၵ်းယူႇသေယဝ်ႉ တႅမ်ႈပၼ်ၵႂႃႇ ႁႂ်ႈသူလႆႈၸဵပ်းၸႂ်ဢမ်ႇၸႂ်ႈ၊ တႅမ်ႈပၼ်ၵႂႃႇ ႁႂ်ႈသူလႆႈႁူႉၸႂ်ႁၵ်ႉမႅတ်ႉတႃႇၵဝ် ဢၼ်မီးၵႃႈၼိူဝ်သူၼမ်ၵႃႈႁိုဝ်ၼၼ်ႉဢေႃႈ။ ၵမ်းၼႆႉ ပေႃးသေၵေႃႉသေၵူၼ်း လႆႈႁဵတ်းႁႂ်ႈသေၵေႃႉၵေႃႉ လႆႈၸဵပ်းၸႂ်ၸိုင် မၼ်းႁဵတ်းႁႂ်ႈၵဝ်ၵေႃႉလဵဝ်လႆႈၸဵပ်းၸႂ်ဢမ်ႇၸႂ်ႈ၊ မၼ်းလႆႈႁဵတ်းႁႂ်ႈသူၵမ်ႈၽွင်ႈ လႆႈၸဵပ်းၸႂ်ၸွမ်းဢေႃႈ။ ၵဝ်ၶႃႈဝႃႈ ၵမ်ႈၽွင်ႈၼၼ်ႉ ၵွပ်ႈပိူဝ်ႈၵဝ်ဢမ်ႇၶႂ်ႈတၢင်ႇဢပျတ်ႈ ၵေႃႉၼၼ်ႉၼႃႇလူင်လၢင်ဢေႃႈ။ ပေႃးၼႂ်းသူၵၢပ်ႈၼမ် ပၼ်တၢမ်ႇမၼ်းၸိူဝ်ႉၼင်ႇၼၼ်ယဝ်ႉၵေႃႈ ပေႃးယဝ်ႉဢေႃႈ။ မိူဝ်ႈလဵဝ်ၼႆႉၸမ်ႉ ၼင်ႇႁိုဝ်မၼ်းတၵ်းဢမ်ႇလႆႈၸဵပ်းၸႂ်ႁႅင်းၼႃႇလႄႈ ၸႂ်လူႉႁႅင်းဢူၼ်ႈၵႂႃႇၸိုင် သူထုၵ်ႇလီပွႆႇဢပျတ်ႈမၼ်းသေလႄႈ ပၼ်ဢဵၼ်ပၼ်ႁႅင်းမၼ်းဢေႃႈ။ ႁႂ်ႈမၼ်းလႆႈႁူႉလွင်ႈဢၼ် သူႁၵ်ႉမၼ်းတႄႉတႄႉဝႃႈဝႃႈၸိုင် ၼႄပျႃးၸႂ်မႅတ်ႉတႃႇတီႈမၼ်းတႃႉ ဝႃႈၼႆ ၵဝ်ၶႃႈတိုၵ်းယူင်းသူဢေႃႈ။ ပိူဝ်ႈၼႆၸင်ႇ ၵဝ်တႅမ်ႈလိၵ်ႈၽိုၼ်ၼိုင်ႈ ပၼ်ၵႂႃႇတီႈသူ ၵွပ်ႈပိူဝ်ႈၶႂ်ႈၸၢမ်းတူၺ်းလႄႈ ႁႂ်ႈလႆႈႁူႉဝႃႈ သူယင်းပႂ်ႉထွမ်ႇဢဝ် ၵႂၢမ်းၵဝ်ၵူႈၸိူဝ်ႉၵူႈမဵဝ်းယူႇႁိုဝ်။ ပေႃးသူပွႆႇလွတ်ႈဢပျတ်ႈပိူၼ်ႈ သေၵေႃႉၵေႃႉၸိုင် ၵဝ်ၵေႃႈတၵ်းပွႆႇလွတ်ႈပၼ်ၵေႃႉၼၼ်ႉဢေႃႈ။ ပေႃးမီးလွင်ႈဢၼ် ၵဝ်ပွႆႇလွတ်ႈဢပျတ်ႈသေၵေႃႉသေၵူၼ်းၸိုင် ၵဝ်လႆႈပွႆႇလွတ်ႈဢပျတ်ႈၵေႃႉၼၼ်ႉ ၵွပ်ႈပိူဝ်ႈၵဝ်ထွၵ်ႈတေႃႇၼႃႈသူတင်းလၢႆ ၵႃႈတီႈၽၢႆႇၼႃႈၸဝ်ႈၶရိၸ်ႈဢေႃႈ။ လွင်ႈမၼ်းၸမ်ႉ တၢင်းဢၼ်ပွႆႇလွတ်ႈဢပျတ်ႈၵၼ်ၼၼ်ႉ တၵ်းလႆႈဝႆႉသတိ ၼင်ႇႁိုဝ်ႁဝ်းတၵ်းဢမ်ႇလႆႈတူၵ်းတႂ်ႈဢႃႇၼႃႇၸႃႇတၢၼ်ႇၵႂႃႇ ပိူဝ်ႈဝႃႈႁဝ်းႁူႉတၢင်းၸၢမ်ႇမၼ်းၼၼ်ႉဢေႃႈ။ မိူဝ်ႈဢၼ်ၵဝ်ႁွတ်ႈၽႅဝ်ၵႂႃႇၵႃႈတီႈဝဵင်းထရေႃး ႁႂ်ႈလႆႈႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈၶရိၸ်ႈၸိုင် ၵဝ်လႆႈႁူႉလွင်ႈဢၼ် ၸဝ်ႈၽြႃးၽုၺ်ႇပၼ်ၽၵ်းတူ ႁႂ်ႈၵဝ်လႆႈပွင်ႁဵတ်းၼႃႈၵၢၼ်ၵဝ်ၼၼ်ႉဢေႃႈ။ ၵူၺ်းၵႃႈ ၵွပ်ႈပိူဝ်ႈၵဝ်ဢမ်ႇလႆႈထူပ်းႁၼ် ၼွင်ႉၵဝ်တိတု ၵႃႈတီႈၼၼ်ႈၸိုင် ၸႂ်ၵဝ်ဢမ်ႇလီ ဢမ်ႇၶျၢမ်းသႃႇလႄႈ ၵဝ်ၸင်ႇတၵ်းလၢတ်ႈတီႈပီႈၼွင်ႉၵႃႈတီႈၼၼ်ႈသေယဝ်ႉ ဢွၵ်ႇတၢင်းၵႂႃႇၸူး မိူင်းမႃႇၵေႇတေႃးၼိသေဢေႃႈ။ ယွင်ႈယေႃးတၢင်ႇၵျေးၸူး ၽြႃးပဵၼ်ၸဝ်ႈတီႈၶႃႈဢေႃႈ။ လွင်ႈမၼ်းၸမ်ႉ မၼ်းၸဝ်ႈၸုင်သူင်ႇႁဝ်း လူၺ်ႈၸဝ်ႈၶရိၸ်ႈ ႁႂ်ႈႁဝ်းလႆႈၶၢမ်ႇပွႆးဢၼ် ပႄႉၼႅင်ႇတႃႇသေႇဢမ်ႇၵႃး မၼ်းၸဝ်ႈယင်းၸႂ်ႉႁဝ်း ႁႂ်ႈႁေႃးလၢတ်ႈ လွင်ႈၸဝ်ႈၶရိၸ်ႈၼၼ်ႉ ၸွတ်ႇတူဝ်ႈၵႂႃႇ ၵႃႈတီႈၵူၼ်းၵူႈၵေႃႉၵူႈၵူၼ်း မိူၼ်ၸိူဝ်ႉၼင်ႇ ဢၢႆႁွမ်ၸွတ်ႇတူဝ်ႈၵႂႃႇ ၵူႈတီႈၵူႈလႅၼ်ၼၼ်ႉဢေႃႈ။ ပဵၼ်ၸိူဝ်ႉၼင်ႇႁိုဝ်ဝႃႈၼႆၸမ်ႉ၊ ႁဝ်းပဵၼ်ဢၢႆဢၼ်ႁွမ်ဢၼ်ႁူၺ်း ဢၼ်ၸဝ်ႈၶရိၸ်ႈသၢၵ်ႈလူႇတီႈၽြႃးပဵၼ်ၸဝ်ႈ ဢၼ်ၸွတ်ႇၵႂႃႇၵႃႈၼႂ်းၵႄႈၵူၼ်းၸိူဝ်းဢၼ် ၽြႃးပဵၼ်ၸဝ်ႈၵႄႇၶျွတ်ႈဢဝ် ဢိၵ်ႇတင်း ၶဝ်ၸိူဝ်းဢၼ်တူၵ်းႁွတ်ႈယူႇၵႃႈၼႂ်း ဢၼ်လူႉဢၼ်လႅဝ်ၵႂႃႇၸိူဝ်းၼၼ်ႉဢေႃႈ။ ပုၼ်ႈၶဝ်ၸိူဝ်းဢၼ်ယင်းႁွတ်ႈတၢင်းဢၼ်လူႉလႅဝ်ၵႂႃႇယူႇၼၼ်ႉ ပဵၼ်ဢၢႆမဵၼ်ဢၼ်ပၼ်တၢမ်ႇတၢႆၶဝ်ၼၼ်ႉလႄႈ ပုၼ်ႈၶဝ်ၸိူဝ်းဢၼ်ၽြႃးပဵၼ်ၸဝ်ႈၵႄႇၶျွတ်ႈဢဝ်ယူႇၸမ်ႉ ပဵၼ်ဢၢႆႁွမ်ဢၼ်ပၼ်ဢသၢၵ်ႈၶဝ်ၼၼ်ႉဢေႃႈ။ ပေႃးပဵၼ်ၼႆၸိုင် ၽူႈလႂ်တတ်းၼိူင်ႇလႄႈ ၸၢင်ႈႁဵတ်းၵၢၼ်ငၢၼ်းၸိူဝ်ႉၼင်ႇၼႆလႆႈ။ ႁဝ်းဢမ်ႇမိူၼ်ပိူၼ်ႈတၢင်ႇၵေႃႉၼမ်ၼႃႇ ဢၼ်ႁဵတ်းႁႂ်ႈၵႃႈၶၼ် ၼုၵ်ႈၵပတ်ႉတြႃးၽြႃးပဵၼ်ၸဝ်ႈ တူၵ်းယွမ်းၵႂႃႇၼၼ်ႉလႄႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ပွႆႇၸႂ်ႉႁဝ်းၼၼ်ႉ ႁဝ်းမီးၸႂ်ဢၼ်သိုဝ်ႈဢၼ်ယူဝ်း ႁေႃးလၢတ်ႈၸိူဝ်ႉၼင်ႇၵူၼ်းၸႂ်ႉၵူၼ်းသွႆၸဝ်ႈၶရိၸ်ႈ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈဢေႃႈ။ 2 ၵေႃးရိၼ်ႇထု ဢၶၢၼ်းလူင် 3။ ၸွင်ႇၵႂၢမ်းႁဝ်းၼႆႉ ပဵၼ်ၵႂၢမ်းဢၼ်ႁဝ်းယွင်ႈယေႃးတူဝ်ၸဝ်ႈၵဝ်ႇႁိုဝ်း။ ဢမ်ႇၼၼ်ၵေႃႈ ၸွင်ႇႁဝ်းတေလႆႈမီးလိၵ်ႈဢၼ်ထွၵ်ႈၶၢမ်ႇတူဝ်ၵဝ်ၼၼ်ႉ ပၼ်တီႈသူ မိူၼ်ၵူၼ်းၵမ်ႈၽွင်ႈႁဵတ်းၼၼ်ႉႁိုဝ်း။ ၸွင်ႇႁဝ်းတေလႆႈမီးလိၵ်ႈထွၵ်ႈၶၢမ်ႇ ဢၼ်သူတႅမ်ႈပၼ်ၼၼ်ႉႁိုဝ်း။ တူဝ်သူပဵၼ်တူဝ်လိၵ်ႈဢၼ်တႅမ်ႈဝႆႉၵႃႈၼႂ်းမၢၵ်ႇႁူဝ်ၸႂ်ႁဝ်း လိၵ်ႈဢၼ်ၵူၼ်းၵူႈၵေႃႉႁူႉလႄႈ ၽတ်းဢၢၼ်ႇလႆႈၼၼ်ႉဢေႃႈ။ သူပဵၼ်တူဝ်လိၵ်ႈဢၼ်ၸဝ်ႈၶရိၸ်ႈတႅမ်ႈၼၼ်ႉလႄႈ ႁဝ်းလႆႈဢဝ်သူင်ႇၵႂႃႇၼၼ်ႉ ဢမ်ႇလႆႈဢဝ်တင်းၼမ်ႉမိုၵ်းတႅမ်ႈဝႆႉ၊ ဢၼ်လႆႈဢဝ်တင်းဝိၺိၺ်ႇၽြႃးပဵၼ်ၸဝ်ႈ ဢၼ်ဢသၢၵ်ႈလိပ်းယူႇၼၼ်ႉ တႅမ်ႈဝႆႉလႄႈ ဢမ်ႇလႆႈတႅမ်ႈဝႆႉၵႃႈၼိူဝ်ၶႅပ်းမၢၵ်ႇႁိၼ်၊ တႅမ်ႈသႂ်ႇဝႆႉၵႃႈၼႂ်းႁူဝ်ၸႂ်ၵူၼ်းဢေႃႈ။ ႁဝ်းယုမ်ႇယမ်တၢမ်ၸႂ် ၼႂ်းၽြႃးပဵၼ်ၸဝ်ႈ ၵွပ်ႈလူၺ်ႈၸဝ်ႈၶရိၸ်ႈလႄႈ ႁဝ်းလၢတ်ႈၸိူဝ်ႉၼင်ႇၼႆဢေႃႈ။ မၼ်းဢမ်ႇၸႂ်ႈဝႃႈ ႁဝ်းၵတ်ႉၶႅၼ်ႇၼႃႇလႄႈ ဢိင်ပိင်ႇၺႃႇတူဝ်ၸဝ်ႈၵဝ်ႇသေယဝ်ႉ ၸၢင်ႈႁဵတ်းၵၢၼ်ငၢၼ်းၸိူဝ်းၼႆႉ။ ႁဝ်းဢိင်ပိင်ႇၺႃႇၽြႃးပဵၼ်ၸဝ်ႈလႄႈ တတ်းၼိူင်ႇလႆႈဢေႃႈ။ မၼ်းၸဝ်ႈႁဵတ်းႁႂ်ႈႁဝ်း ၸၢင်ႈမေႃႁႂ်ႈလႆႈ ပဵၼ်သြႃႇပွင်ၵၢၼ်ပတိၺိၺ်ႇတြႃးဢၼ်မႂ်ႇဢေႃႈ။ ပတိၺိၺ်ႇတြႃးၼၼ်ႉ ပဵၼ်ၸွမ်းတြႃးဢၼ်တႅမ်ႈဝႆႉဢမ်ႇၸႂ်ႈ၊ မၼ်းပဵၼ်ၸွမ်းဝိၺိၺ်ႇၸဝ်ႈဢေႃႈ။ တြႃးဢၼ်တႅမ်ႈဝႆႉၼၼ်ႉ ၸၢင်ႈပၼ်တၢမ်ႇတၢႆလႄႈ ဝိၺိၺ်ႇၸဝ်ႈၸမ်ႉ ၸၢင်ႈပၼ်ဢသၢၵ်ႈဢေႃႈ။ တြႃးၵဝ်ၼၼ်ႉ ပဵၼ်တူဝ်လိၵ်ႈဢၵ်ႉၶရႃႇ ဢၼ်ၶႅၵ်ႇဝႆႉ ၵႃႈၼိူဝ်ၶႅပ်းမၢၵ်ႇႁိၼ်လႄႈ မိူဝ်ႈဢၼ်ၽြႃးပဵၼ်ၸဝ်ႈ ပၼ်တြႃးၼၼ်ႉၸိုင် မုၼ်ၽုင်းမၼ်းၸဝ်ႈ လႆႈပေႃႇဢွၵ်ႇထၢင်ႇသႃးမႃး ၵႃႈတီႈမူဝ်းသေႇဢေႃႈ။ ပိၵ်ႉသမ်ႉဝႃႈ ဢရွင်ႇၼႃႈမူဝ်းသေႇ ဢၼ်ႁိူဝ်ႈႁိူင်းၼႃႇၼၼ်ႉ ပဵၼ်ဢၼ်ၸၢင်ႈႁၢႆၵႂႃႇသေၵေႃႈ မၼ်းပဵၼ်သၢႆဢရွင်ႇ ဢၼ်ႁိူဝ်ႈလႅင်းၼႃႇ ထၢၼ်ႈပေႃး ၵူၼ်းမဵဝ်းဢိသရေးၶဝ် ဢမ်ႇယၵ်ႉဢမ်ႇတူၺ်းၼႃႈမၼ်းလႆႈဢေႃႈ။ ပေႃးတြႃးဢၼ်ပၼ်တၢမ်ႇတၢႆၼၼ်ႉ ယင်းမီးမုၼ်ၽုင်းထၢၼ်ႇၼၼ်ႉၸိုင် တၢင်းဢၼ်ႁဵတ်းၸွမ်းတြႃး ဝိၺိၺ်ႇၸဝ်ႈၼၼ်ႉ ယိင်ႈၶႅၼ်းတေဢမ်ႇမီး မုၼ်ၽုင်းဢၼ်ယႂ်ႇမျၢတ်ႈၼႃႇသေၼၼ်ႉႁိုဝ်း။ ပေႃးတြႃးဢၼ်ၸီႇယၢင်ႇဢပျတ်ႈၵူၼ်းၼၼ်ႉ ယင်းမီးမုၼ်ၽုင်းၸိုင် တၢင်းႁဵတ်းတၢင်းသၢင်ႈဝိၺိၺ်ႇၸဝ်ႈ ဢၼ်ႁႂ်ႈၵူၼ်းသိုဝ်ႈတေႃႇၼၼ်ႉ ယိင်ႈၶႅၼ်းမီးမုၼ်ၽုင်းယႂ်ႇၼႃႇဢေႃႈ။ တီႈတႄႉမၼ်းၼၼ်ႉ သၢႆဢရွင်ႇမုၼ်ၽုင်း ဢၼ်မႂ်ႇၼၼ်ႉ ႁိူဝ်ႈလႅင်းပႄႉၵႂႃႇလႄႈ သၢႆဢလွင်ႇမုၼ်ၽုင်းဢၼ်ၵဝ်ႇ ဢၼ်ယၢမ်ႈႁိူဝ်ႈႁိူင်း မိူဝ်ႈၵွၼ်ႇၼၼ်ႉ လႆႈမွတ်ႇႁၢႆၵႂႃႇဢေႃႈ။ ပေႃးတြႃးဢၼ်ၸၢင်ႈမွတ်ႇႁၢႆၵႂႃႇၼၼ်ႉ ယင်းမီးမုၼ်ၽုင်းၸိုင် တၢင်းႁဵတ်းတၢင်းသၢင်ႈ ဝိၺိၺ်ႇၸဝ်ႈဢၼ်တႄႇယူႇတႃႇသေႇၼၼ်ႉ ယဵင်ႈၶႅၼ်းမီးမုၼ်ၽုင်းဢေႃႈ။ ၵွပ်ႈပိူဝ်ႈႁဝ်းမီးတၢင်းဢၼ် မုင်ႈထႃႈမွင်းထႃႈၸိူဝ်ႉၼင်ႇၼႆလႄႈ ႁဝ်းၸႂ်ယႂ်ႇႁတ်းႁၢၼ်ၼႃႇဢေႃႈ။ ႁဝ်းၼႆႉ ဢမ်ႇႁဵတ်းမိူၼ်ၸိူဝ်ႉၼင်ႇ သြႃႇမူဝ်းသေႇ ဢၼ်ဢဝ်ၽႃႈသေ ႁူမ်ႇၼႃႈတူဝ်ၸဝ်ႈၵဝ်ႇဝႆႉ။ ၼင်ႇႁိုဝ်ၵူၼ်းမဵဝ်းဢိသရေးၶဝ် တၵ်းဢမ်ႇလႆႈတူၺ်းလႆႈႁၼ် ဢလွင်ႇႁိူဝ်ႈႁိူင်းၼၼ်ႉ လႆႈဝွတ်ႈႁၢႆၵႂႃႇလွႆးလွႆးၼၼ်ႉဢေႃႈ။ ႁူဝ်ၸႂ်ၶဝ်ၼၼ်ႉ ၼူၵ်ႇၼႃႇတိုဝ်ႉတၼ်ဝႆႉလႄႈ မိူဝ်ႈဢၼ်ၶဝ်ၽတ်းဢၢၼ်ႇလိၵ်ႈပတိၺိၺ်ႇတြႃးၵဝ်ႇၼၼ်ႉ ၽႃႈဢၼ်ႁူမ်ႇၼႃႈၼၼ်ႉ ယင်းႁူမ်ႇဝႆႉ ဢမ်ႇပိုတ်ႇဢမ်ႇပႅတ်ႈ ႁၼ်ႉတေႃႇမိူဝ်ႈလဵဝ် ၶဝ်ဢမ်ႇႁူႉပွင်ႇလႅင်းလႆႈဢေႃႈ။ ၽႃႈဢၼ်ႁူမ်ႇဝႆႉၼၼ်ႉ တၵ်းၽုၺ်ႇပိုတ်ႇ ယၢမ်းမိူဝ်ႈဢၼ်ၶဝ်ယုမ်ႇမၢတ်ႈၸဝ်ႈၶရိၸ်ႈၼၼ်ႉၵူၺ်းဢေႃႈ။ ၸႂ်ႈတႄႉ မိူဝ်ႈဢၼ်ၶဝ်ၽတ်းဢၢၼ်ႇၵျၢမ်းတြႃးသြႃႇမူဝ်းသေႇၼၼ်ႉ ၽႃႈၼၼ်ႉ ယင်းႁူမ်ႇသူမ်ႇႁူဝ်ၸႂ်ၶဝ်ဝႆႉယူႇ ႁၼ်ႉတေႃႇမိူဝ်ႈလဵဝ်ဢေႃႈ။ ၵူၺ်းၵႃႈ မိူဝ်ႈဢၼ်ၵူၼ်းႁဝ်းၶၢႆႉပုတ်ႈၶဝ်ႈၸူး တီႈၸဝ်ႈၽြႃးၼၼ်ႉၸိုင် လွင်ႈတၢင်းဢၼ်ႁူမ်ႇသူမ်ႇဝႆႉၼၼ်ႉ တၵ်းပိုတ်ႇဢွၵ်ႇႁၢႆၵႂႃႇဢေႃႈ။ လွင်ႈမၼ်းၸမ်ႉ ၸဝ်ႈၽြႃးၼၼ်ႉ ပဵၼ်ဝိၺိၺ်ႇၸဝ်ႈလႄႈ တီႈဢၼ်ဝိၺိၺ်ႇၸဝ်ႈၽြႃးမီးၼၼ်ႉ မီးၵတ်းယဵၼ်ၶျၢမ်းသႃႇလႄႈ တၢင်းဢၼ်လွတ်ႈလႅဝ်းဢေႃႈ။ ပိူဝ်ႈၼႆလႄႈ ႁဝ်းၵႃႈမီးၵူႈၵေႃႉၵူႈၵူၼ်း ၽုၺ်ႇပိုတ်ႇၽႃႈဢၼ်ႁူမ်ႇသူမ်ႇၼႃႈၼၼ်ႉ ပႅတ်ႈသေယဝ်ႉ ႁၼ်မုၼ်ၽုင်းၸဝ်ႈၽြႃးသေလႄႈ ၸဝ်ႈၽြႃးဢၼ်ပဵၼ်ၸဝ်ႈဝိၺိၺ်ႇၼၼ်ႉ ႁဵတ်းႁႂ်ႈႁဝ်းၶၢႆႉပုတ်ႈလႅၵ်ႈလၢႆႈ ပဵၼ်မိူၼ်ၼင်ႇႁၢင်ႈၽၢင်မၼ်းၸဝ်ႈလႄႈ မုၼ်ၽုင်းၸဝ်ႈပႃးၼိုင်ႈယဝ်ႉပႃးၼိုင်ႈ ထၢတ်ႈသႂ်ႇၸွမ်းၼင်ႇ ဝိၺိၺ်ႇၸဝ်ႈၽြႃး ပွႆႇမုၼ်ၽုင်းမၼ်းၸဝ်ႈၼၼ်ႉဢေႃႈ။ 2 ၵေႃးရိၼ်ႇထု ဢၶၢၼ်းလူင် 4။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ဢဵတ်းလူလႄႈ ပၼ်ၼႃႈၵၢၼ်ၸိူဝ်ႉၼင်ႇၼႆတီႈႁဝ်းၼၼ်ႉ ႁဝ်းဢမ်ႇလႆႈၸႂ်လဵၵ်ႉႁႅင်းဢူၼ်ႈဢေႃႈ။ ႁဝ်းပႄႇပႅတ်ႈ လွင်ႈတၢင်းဢၼ်လၵ်ႉလွမ်ႁဵတ်းတင်းလၢႆ ဢိၵ်ႇတင်းလွင်ႈတၢင်းဢၼ်လီဢူၵ်းလီဢၢႆလႆယဝ်ႉ။ ႁဝ်းဢမ်ႇႁဵတ်းတၢင်းဢၼ်ပႅတ်ႉလႅၼ်၊ ႁဝ်းဢမ်ႇၶွမ်ႈပိၼ်ႈပႅတ်ႈၼုၵ်ႈၵပၢတ်ႈတြႃးၸဝ်ႈလႄႈ ႁဝ်းမွၵ်ႇလၢတ်ႈတြႃးၸဝ်ႈ ဢၼ်မၢၼ်ႇဢၼ်မႅၼ်ႈၼၼ်ႉ လႅင်းလႅင်းဢေႃႈ။ ႁဝ်းယင်းၶတ်းၸႂ်ၼႄပျႃး သဵတ်ႈၸႃႇလႄႈ တူဝ်ႁဝ်းႁႂ်ႈမႅၼ်ႈၸႂ် ဢၼ်ႁူႉတူဝ်ၸဝ်ႈၵဝ်ႇ ၵူၼ်းၵူႈၵေႃႉၵူႈၵူၼ်း ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈၼၼ်ႉဢေႃႈ။ ပေႃးၶၢဝ်ႇတြႃးသိူဝ်းပျေႃႇၸဝ်ႈ ဢၼ်ႁဝ်းႁေႃးလၢတ်ႈၼႆႉ မီးတၢင်းဢၼ်ႁူမ်ႇသူမ်ႇဝႆႉၸိုင်၊ မၼ်းႁူမ်ႇသူမ်ႇဝႆႉ ပုၼ်ႈတႃႇၶဝ်ၸိူဝ်းဢၼ် တၵ်းႁွတ်ႈထိုင်တၢင်းဢၼ်လူႉသုမ်းၼၼ်ႉၵူၺ်းဢေႃႈ။ ၶဝ်ၼၼ်ႉ ဢမ်ႇယုမ်ႇမၢတ်ႈ ၵွပ်ႈပိူဝ်ႈၽြႃးလေႃးၵီႇၼႆႉ ဢဝ်ၸႂ်ၶဝ် သိမ်းဝႆႉၵႃႈၼႂ်းလပ်းသိင်ႇဢေႃႈ။ မၼ်းလပ်ႉၵၢင်ႈ ဢမ်ႇႁႂ်ႈၶဝ်လႆႈႁၼ် ဢၼ်လႅင်းဢၼ်ထွင်ႇႁိူဝ်ႈၸူးတီႈၶဝ်၊ ဢၼ်လႅင်းဢၼ်ပဵၼ်မႃးၵႃႈတီႈ ၶၢဝ်ႇတြႃးသိူဝ်းပျေႃႇ လွင်ႈမုၼ်ၽုင်းၸဝ်ႈၶရိၸ်ႈ ၸဝ်ႈဢၼ်ပဵၼ်ပုင်ႇႁၢင်ႈၽြႃးပဵၼ်ၸဝ်ႈ ၸႅတ်ႈၸႅတ်ႈၼၼ်ႉဢေႃႈ။ ႁဝ်းႁေႃးလၢတ်ႈ လွင်ႈတူဝ်ၸဝ်ႈၵဝ်ႇဢမ်ႇၸႂ်ႈ၊ ႁဝ်းႁေႃးလၢတ်ႈလွင်ႈ ၸဝ်ႈယေႇသုၶရိၸ်ႈ ပဵၼ်ၸဝ်ႈၽြႃး၊ ဢိၵ်ႇတင်း လွင်ႈဢၼ်ႁဝ်းပဵၼ်ၵူၼ်းၸႂ်ႉၵူၼ်းသွႆသူလႄႈ ပဵၼ်ပုၼ်ႈဢၵျူဝ်းၸဝ်ႈယေႇသုဢေႃႈ။ ဢၼ်ၽြႃးပဵၼ်ၸဝ်ႈလၢတ်ႈဝႃႈ ႁႂ်ႈဢၼ်လႅင်း ႁိူဝ်ႈလႅင်းမႃးၵႃႈၼႂ်းဢၼ်လပ်းသိင်ႇသေ ဝႃႈၼင်ႇၼႆၼၼ်ႉ ပဵၼ်ၽြႃးသူႇလဵဝ်ၵၼ်တင်း ၸဝ်ႈၽြႃး ဢၼ်ႁႂ်ႈဢၼ်လႅင်းၸဝ်ႈ ထွင်ႇႁိူဝ်ႈၵႃႈၼႂ်းႁူဝ်ၸႂ်ႁဝ်း ႁႂ်ႈႁဝ်းလႆႈႁၼ် မုၼ်ၽုင်းၽြႃးပဵၼ်ၸဝ်ႈ ဢၼ်ႁိူဝ်ႈလႅင်းယူႇၵႃႈၼိူဝ်ၼႃႈၸဝ်ႈၶရိၸ်ႈၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ၽြႃးပဵၼ်ၸဝ်ႈဢဝ် ၽၼ်ႇထႃႇဢၼ်လီဢၼ်မျၢတ်ႈၼႆႉ သိမ်းဝႆႉၼႂ်းႁဝ်း ဢၼ်မိူၼ်မေႃႈလိၼ်ၼၼ်ႉ ၼင်ႇႁိုဝ်မၼ်းၸဝ်ႈ တၵ်းလႆႈၼႄပျႃး လွင်ႈဢၼ်ၽုင်းတၼ်းၶူဝ်း ဢၼ်ယႂ်ႇမျၢတ်ႈၵႃႈၼိူဝ်တင်းလၢႆ ဢၼ်ဢမ်ႇၸႂ်ႈၶွင်ႁဝ်း ပဵၼ်ၶွင်ၽြႃးပဵၼ်ၸဝ်ႈၵူၺ်းဢေႃႈ။ ႁဝ်းၵမ်းၵမ်း လႆႈၶၢမ်ႇတုၵ်ႉၶၵိၼ်းၸႂ်ဢေႃႈ။ ၵူၺ်းၵႃႈ ဢမ်ႇလႆႈႁွတ်ႈတၢင်းဢၼ်ႁၵ်းႁိၵ်းလူႉလႅဝ်။ မၢင်ပွၵ်ႈ ႁဝ်းၶႆႈၸႂ်ဢမ်ႇၶိုတ်းဢမ်ႇထိုင်ဢေႃႈ။ ၵူၺ်းၵႃႈ ၸႂ်ဢမ်ႇလူႉသေပွၵ်ႈ။ ႁဝ်းမီးရၢၼ်ႇသူႇၼမ်ၼႃႇဢေႃႈ။ ၵူၺ်းၵႃႈ ႁဝ်းဢမ်ႇတွၼ်ႉၵၢင်းလွတ်ႈတင်းၵေႃႉသေႇ။ ႁဝ်းယၢမ်ႈလႆႈၶၢမ်ႇပိူၼ်ႈပေႃႉပိူၼ်ႈထုပ်ႉလၢႆပွၵ်ႈဢေႃႈ။ ၵူၺ်းၵႃႈ ဢမ်ႇလႆႈႁွတ်ႈထိုင်တၢင်းဢၼ်လူႉလႅဝ်ၵႂႃႇဢေႃႈ။ ႁဝ်းပႃးဢဝ်တၢင်းတၢႆၸဝ်ႈယေႇသုၼၼ်ႉ ဝႆႉၼႂ်းတူဝ်ၶၼ်ႇထႃႇႁဝ်းတႃႇသေႇ၊ ႁႂ်ႈလွင်ႈဢၼ်ၸဝ်ႈယေႇသု ဢသၢၵ်ႈလိပ်းယူႇၼၼ်ႉ တၵ်းထၢင်ႇသႃးၵႃႈၼႂ်းတူဝ်ၶၼ်ႇထႃႇႁဝ်းဢေႃႈ။ ၼႂ်းၸူဝ်ႈတႃႇဢသၢၵ်ႈႁဝ်းၼႆႉ ႁဝ်းလႆႈထူပ်းၺႃးၽေးတၢင်းတၢႆတႃႇသေႇ ပုၼ်ႈဢၵျူဝ်းၸဝ်ႈယေႇသု၊ ႁႂ်ႈလွင်ႈဢၼ်ၸဝ်ႈယေႇသု ဢသၢၵ်ႈလိပ်းယူႇၼၼ်ႉ တၵ်းထၢင်ႇသႃး ၵႃႈၼႂ်းတူဝ်ၼိူဝ်ႉလိူတ်ႈႁဝ်း ဢၼ်ၸၢင်ႈတူႇၼဝ်ႈၼၼ်ႉဢေႃႈ။ လွင်ႈတၢင်းၼႆႉ မၼ်းပွင်ႇဝႃႈ ႁဝ်းလႆႈထူပ်းၺႃးၽေးတၢင်းတၢႆလႄႈ သူသမ်ႉလႆႈထူပ်းၺႃးဢသၢၵ်ႈဢေႃႈ။ ၸွမ်းၼင်ႇဢၼ်ႁဝ်းမီးၸႂ်ဝိၺိၺ်ႇ တၢင်းယုမ်ႇမၢတ်ႈဢၼ်လဵဝ်ၵၼ် တင်းၵေႃႉဢၼ်တႅမ်ႈဝႆႉၼႂ်းၵျၢမ်းလိၵ်ႈလႄႈဝႃႈ၊ ၵဝ်ႁေႃးလၢတ်ႈ ၵွပ်ႈပိူဝ်ႈၵဝ်ယုမ်ႇမၢတ်ႈဢေႃႈ ဝႃႈၼင်ႇၼႆၼၼ်ႉလႄႈ ႁဝ်းၵေႃႈယုမ်ႇမၢတ်ႈလႄႈ ႁေႃးလၢတ်ႈဢေႃႈ။ ႁဝ်းႁူႉလွင်ႈဢၼ် ၽြႃးပဵၼ်ၸဝ်ႈ ၸဝ်ႈဢၼ်ဢဝ်ၸဝ်ႈယေႇသု လုၵ်ႉၶိုၼ်းလိပ်းလႄႈ မီးဢသၢၵ်ႈမႃးၼၼ်ႉ တၵ်းႁဵတ်းႁႂ်ႈႁဝ်း လုၵ်ႉၶိုၼ်းလိပ်းမႃးလူၺ်ႈၵၼ်တင်း ၸဝ်ႈယေႇသုလႄႈ တၵ်းဢဝ်သူတင်းႁဝ်း ၶဝ်ႈၸူးၵတိမၼ်းၸဝ်ႈဢေႃႈ။ လွင်ႈတၢင်းၵူႈၸိူဝ်ႉၵူႈပိူင်ၸိူဝ်းၼႆႉ ပဵၼ်မႃးပုၼ်ႈဢၵျူဝ်းသူလႄႈ ၵျေးၸူးၽြႃးပဵၼ်ၸဝ်ႈ တူၵ်းႁွတ်ႈၵႃႈၼိူဝ်ၵူၼ်းၼမ်ၼႃႇ မႃးတိၵ်းတိၵ်းသေယဝ်ႉ ၶဝ်တၵ်းလႆႈဢွၼ်ၵၼ် သူးတွင်းယွင်ႈယေႃးတၢင်ႇၵျေးၸူး ၼမ်မႃးတိၵ်းတိၵ်း ႁႂ်ႈမုၼ်ၽုင်းၽြႃးပဵၼ်ၸဝ်ႈ ထၢင်ႇသႃးဢေႃႈ။ ၵွပ်ႈၼႆလႄႈ ႁဝ်းဢမ်ႇတွၼ်ႉၸႂ်လူႉသေပွၵ်ႈ။ ပိၵ်ႉသမ်ႉ တူဝ်ၶၢပ်ႈၽၢႆႇတၢင်းၼွၵ်ႈႁဝ်း ႁူင်ႈႁၢႆၵႂႃႇ ယူႇတိၵ်းတိၵ်းသေၵေႃႈ ၸႂ်ဝိၺိၺ်ႇၽၢႆႇတၢင်းၼႂ်းႁဝ်းၸမ်ႉ လႆႈၶၢမ်ႇတၢင်းဢၼ် မႄးႁဵတ်းပဵၼ်ဢၼ်မႂ်ႇယူႇ ၵူႈမိုဝ်ႉၵူႈဝၼ်းဢေႃႈ။ ၽေးတုၵ်ႉၶ ဢၼ်ႁဝ်းလႆႈထူပ်းၺႃး ဢိတ်းဢီႈၸူဝ်ႈၼိုင်ႈၶၢဝ်းၼိုင်ႈၼႆႉ တၵ်းႁဵတ်းႁႂ်ႈႁဝ်း မီးမုၼ်သရေႇ ထႃႇဝရႃႉလႄႈ မုၼ်သရေႇၼၼ်ႉ တၵ်းယဵင်ႈၶႅၼ်း ယႂ်ႇမျၢတ်ႈၼႃႇသေ ၽေးတုၵ်ႉၶၼၼ်ႉဢေႃႈ။ လွင်ႈမၼ်းၸမ်ႉ ႁဝ်းၸႂ်ၸပ်းၸႂ်ၸွႆးမဵဝ်းဢၼ် တႃႁၼ်လႆႈၼၼ်ႉဢမ်ႇၸႂ်ႈ၊ ႁဝ်းၸႂ်ၸပ်းၸႂ်ၸွႆးမဵဝ်းဢၼ် တႃဢမ်ႇႁၼ်လႆႈၼၼ်ႉဢေႃႈ။ မဵဝ်းဢၼ်တႃႁၼ်လႆႈၼၼ်ႉ ၸၢင်ႈတႄႇယူႇၸူဝ်ႈၼိုင်ႈၶၢဝ်းၼိုင်ႈၵူၺ်းလႄႈ မဵဝ်းဢၼ်တႃဢမ်ႇႁၼ်လႆႈၼၼ်ႉၸမ်ႉ တႄႇယူႇၼိၵ်ႉၸထႃႇဝရႃႉဢေႃႈ။ 2 ၵေႃးရိၼ်ႇထု ဢၶၢၼ်းလူင် 5။ ႁဝ်းႁူႉလွင်ႈဢၼ် ပေႃးတူဝ်ၶၼ်ႇထႃႇႁဝ်း ဢၼ်ပဵၼ်သုမ်ႉဢၼ်ႁဝ်းသွၼ်ႈယူႇ ၼႂ်းလိၼ်မိူင်းၸူဝ်ႈၶၢဝ်းၼိုင်ႈၼႆႉ လူႉၸိုင် ႁဝ်းမီးႁိူၼ်းၼိၵ်ႉၸထႃႇဝရႃႉ ဢၼ်ဢမ်ႇဢဝ်တၢင်းမိုဝ်းၵူၼ်းႁဵတ်းလႄႈ ပဵၼ်ႁိူၼ်းဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ဝႆႉ ပုၼ်ႈႁဝ်းၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉယူႇဢေႃႈ။ ၼႂ်းမိူဝ်ႈဢၼ်ႁဝ်း ယင်းမီးယူႇၼႂ်းသုမ်ႉလိၼ်မိူင်းၼႆႉ ႁဝ်းၶႂ်ႈၼုင်ႈႁေႃႇတူဝ်မႂ်ႇႁဝ်း ဢၼ်ဝႃႈ ႁိူၼ်းမိူင်းၵၢင်ႁၢဝ် ၼႃႇၼၼ်ႉလႄႈ ၶၢင်းၶီၶၢင်းၽၢၼ်ယူႇဢေႃႈ။ ပေႃးႁဝ်းလႆႈၼုင်ႈႁေႃႇတူဝ်မႂ်ႇႁဝ်းၸိုင် ႁဝ်းတၵ်းလႆႈယူႇတူဝ်ပူၺ်ဢမ်ႇၸႂ်ႈ။ ႁဝ်းလႆႈယူႇၼႂ်းသုမ်ႉလိၼ်မိူင်းၼႆႉလႄႈ တုၵ်ႉၶႁႅင်းၼႃႇလူင်လၢင် ၸၢင်ႈၶၢင်းၶီၶၢင်းၽၢၼ်ယူႇၼႆႉ။ ဢမ်ႇၸႂ်ႈဝႃႈ ႁဝ်းၶႂ်ႈထွတ်ႇပႅတ်ႈတူဝ်ၶၢပ်ႈၵဝ်ႇႁဝ်းဢေႃႈ။ ႁဝ်းၶၢင်းၵွပ်ႈပိူဝ်ႈ ႁဝ်းၶႂ်ႈၼုင်ႈႁေႃႇတူဝ်ၶၼ်ႇထႃႇဢၼ်မႂ်ႇ ၼင်ႇႁိုဝ်တူဝ်ၶၼ်ႇထႃႇႁဝ်း ဢၼ်ၸၢင်ႈလူႉၸၢင်ႈတၢႆၼႆႉ ႁႂ်ႈလႆႈၶၢမ်ႇတၢင်းဢၼ် ဢသၢၵ်ႈထႃႇဝရႃႉ ဢိုၼ်ၵိၼ်ပႅတ်ႈၼၼ်ႉဢေႃႈ။ ၽြႃးပဵၼ်ၸဝ်ႈ ပဵၼ်ၸဝ်ႈဢၼ်မႄးႁဵတ်းပၼ် ႁႂ်ႈႁဝ်းလႆႈၶၢႆႉပုတ်ႈၸိူဝ်ႉၼင်ႇၼႆလႄႈ မၼ်းၸဝ်ႈဢဝ်ဝိၺိၺ်ႇၸဝ်ႈ ပၼ်ဝႆႉတီႈႁဝ်း ႁႂ်ႈလႆႈပဵၼ်ၸရၢၼ်ႇဢၼ် ဝႆႉတီႈႁဝ်းပုၼ်ႈဝၼ်းမိူဝ်းၼႃႈၼၼ်ႉဢေႃႈ။ ပိူဝ်ႈၼႆလႄႈ ႁဝ်းမီးၸႂ်ဢၼ် ယုမ်ႇယမ်တၢမ်းၸႂ်ယူႇတႃႇသေႇဝႃႈ မိူဝ်ႈဢၼ်ႁဝ်းယင်းတိုၵ်ႉမီးယူႇ ၼႂ်းၶၢပ်ႈတူဝ်ၶၼ်ႇထႃႇၼႆႉၸိုင် ႁဝ်းယၢၼ်ၵၼ်တင်းၸဝ်ႈၽြႃးယူႇဢေႃႈ။ ႁဝ်းၵမ်ၵျၢင်ႉယူႇ ၸွမ်းမဵဝ်းဢၼ်တႃႁၼ်လႆႈၼၼ်ႉဢမ်ႇၸႂ်ႈ။ ႁဝ်းၵမ်ၵျၢင်ႉယူႇ ၸွမ်းတၢင်းယုမ်ႇမၢတ်ႈလႄႈ ႁဝ်းမီးတၢင်းဢၼ် မၼ်ႈၸႂ်ၼႂ်းတၢင်းဢၼ် ၶႂ်ႈၽၢတ်ႇဢွၵ်ႇသေ တူဝ်ၶၼ်ႇထႃႇႁဝ်းၼႆႉသေယဝ်ႉ ၵႂႃႇယူႇလူၺ်ႈၵၼ်တင်းၸဝ်ႈၽြႃးဢေႃႈ။ ပဵၼ်ႁိုဝ်သေဢမ်ႇဝႃႈ ႁဝ်းတေယူႇၼႂ်းႁိူၼ်းဢၼ် ပဵၼ်တူဝ်ၶၼ်ႇထႃႇၼႆႉသေဢမ်ႇဝႃႈ ဢမ်ႇယူႇသေဢမ်ႇဝႃႈ ႁဝ်းတေလႆႈၶတ်းၸႂ် ႁဵတ်းႁႂ်ႈထုၵ်ႇၸႂ်မၼ်းၸဝ်ႈဢေႃႈ။ လွင်ႈမၼ်းၸမ်ႉ ႁဝ်းၵႃႈမီးတင်းသဵင်ႈတင်းလူင် တၵ်းလႆႈႁွတ်ႈၽႅဝ် ၽၢႆႇၼႃႈပလၢင်ႇတီႈဢၼ် ၸဝ်ႈၶရိၸ်ႈၸီႇယၢင်ႇတြႃး ၼင်ႇႁိုဝ်ႁဝ်းၵူႈၵေႃႉ တၵ်းလႆႈၶၢမ်ႇဢဝ်မင်ႇၵလႃႇတၢင်းလီ ဢမ်ႇၼၼ် ၶၢမ်ႇဢဝ်တၢမ်ႇဢပျတ်ႈ ၸွမ်းလူၺ်ႈတၢင်းဢၼ် ႁဝ်းလႆႈႁဵတ်းလီႁဵတ်းႁၢႆႉ မိူဝ်ႈဢၼ်ႁဝ်းယင်းမီးယူႇၼႂ်းႁိူၼ်း တူဝ်ၶၼ်ႇထႃႇႁဝ်းၼၼ်ႉဢေႃႈ။ ပိူဝ်ႈၼႆလႄႈ ႁဝ်းႁူႉလွင်ႈဢၼ် တၵ်းလႆႈၵူဝ်ႁႄၽြႃးပဵၼ်ၸဝ်ႈလႄႈ ႁဝ်းတိုၵ်းယူင်းၸူဝ်းဢဝ် ၵူၼ်းတင်းလၢႆဢေႃႈ။ ၸဝ်ႈၽြႃးၼၼ်ႉ ႁူႉႁၼ်တူဝ်ၸႂ်ႁဝ်း ၸႅင်ႈလီလႄႈ ၵဝ်ယုမ်ႇဝႃႈသူၵေႃႈ လႆႈဢဝ်ၸႂ်ဢၼ်ႁူႉတူဝ်ၸဝ်ႈၵဝ်ႇၼၼ်ႉ ႁူႉႁၼ်တူဝ်ၸႂ်ႁဝ်းဢေႃႈ။ ႁဝ်းသမ်ႉ ယွင်ႈယေႃးတူဝ်ၸဝ်ႈၵဝ်ႇ ၽၢႆႇၼႃႈသူထႅင်ႈဢမ်ႇၸႂ်ႈ။ ႁဝ်းလၢတ်ႈၼႄလွင်ႈတၢင်းမၼ်းတီႈသူ ႁႂ်ႈသူလႆႈဢုပ်ႇဝၢဝ်းၵွပ်ႈပိူဝ်ႈႁဝ်း ၼင်ႇႁိုဝ်သူတၵ်းတေမေႃတွပ်ႇၶိုၼ်းၵႂၢမ်း ၶဝ်ၸိူဝ်းဢၼ်ဢုပ်ႇဝၢဝ်းလူၺ်ႈလွင်ႈ မဵဝ်းဢၼ်ဢဝ်တႃတူၺ်းႁၼ်လႆႈလႄႈ ဢမ်ႇလႆႈဢုပ်ႇဝၢဝ်း မဵဝ်းဢၼ်ယူႇၼႂ်းၸႂ်ၼၼ်ႉဢေႃႈ။ ၸွင်ႇႁဝ်းပဵၼ်ၵူၼ်းယွင်ႇႁိုဝ်။ ပေႃးႁဝ်းယွင်ႇၵေႃႈ ႁဝ်းယွင်ႇပုၼ်ႈဢၵျူဝ်းၸဝ်ႈၽြႃးၵူၺ်းဢေႃႈ။ သင်ဝႃႈ ႁဝ်းဢမ်ႇယွင်ႇၵေႃႈ ႁဝ်းပဵၼ်ၵူၼ်းၸႂ်လီပုၼ်ႈဢၵျူဝ်းသူဢေႃႈ။ တၢင်းႁၵ်ႉမႅတ်ႉတႃႇၸဝ်ႈၶရိၸ်ႈ ဢုပ်ႉပိူင်ႇတၢင်ႇတဵင်ၼိူဝ်ႁဝ်း ၵွပ်ႈပိူဝ်ႈႁဝ်းႁူႉမၢတ်ႈလွင်ႈဢၼ် မၼ်းၸဝ်ႈဢၼ်ပဵၼ် ၵူၼ်းၵေႃႉလဵဝ် လႆႈၶၢမ်ႇတၢႆတၢင် ၵူၼ်းတင်းသဵင်ႈတင်းလူင်ဢေႃႈ။ ၵွပ်ႈၼႆလႄႈ ၵူၼ်းတင်းသဵင်ႈတင်းလူင် တၢႆယဝ်ႉဢေႃႈ။ မၼ်းၸဝ်ႈၶၢမ်ႇတၢႆတၢင်ၵူၼ်းတင်းသဵင်ႈတင်းလူင် ၼင်ႇႁိုဝ်ၶဝ်ၸိူဝ်းဢၼ် ဢသၢၵ်ႈလိပ်းယူႇတင်းလၢႆ တၵ်းတေဢမ်ႇၵမ်ၵျၢင်ႉၸွမ်းဢလူဝ်ႇ တူဝ်ၸဝ်ႈၵဝ်ႇလႄႈ တၵ်းတေၵမ်ၵျၢင်ႉၸွမ်းဢလူဝ်ႇၸဝ်ႈဢၼ် ၶၢမ်ႇတၢႆတၢင်ပုၼ်ႈၶဝ်ၼၼ်ႉသေယဝ်ႉ လုၵ်ႉၶိုၼ်းလိပ်းမႃးၼၼ်ႉဢေႃႈ။ ပိူဝ်ႈၼႆလႄႈ ဢဝ်ၼႆႉၵႂႃႇၼႃႈ ၽူႈလႂ်သေဢမ်ႇဝႃႈ ႁဝ်းတေဢမ်ႇႁူႉၸၵ်းမၼ်း ၸွမ်းၼင်ႇၸႃႇတိၼိူဝ်ႉၼင်ၵူၺ်း။ ပိၵ်ႉသမ်ႉ ႁဝ်းယၢမ်ႈႁူႉၸၵ်းၸဝ်ႈၶရိၸ်ႈ ၸွမ်းၼင်ႇၸႃႇတိၼိူဝ်ႉၼင်သေၵေႃႈ တေႃႈလဵဝ်ၼႆႉၵႂႃႇမိူဝ်းၼႃႈ ႁဝ်းတၵ်းဢမ်ႇႁူႉၸၵ်း ၸိူဝ်ႉၼင်ႇၼၼ်ယဝ်ႉဢေႃႈ။ ၵွပ်ႈလွင်ႈၸိူင်ႉႁိုဝ်လႄႈဝႃႈၸမ်ႉ၊ မိူဝ်ႈဢၼ်ၵူၼ်းသေၵေႃႉၵေႃႉ မီးၼႂ်းၸဝ်ႈၶရိၸ်ႈၸိုင်၊ မၼ်းပဵၼ်ၵေႃႉဢၼ် ၽြႃးပဵၼ်ၸဝ်ႈၽၢၼ်ႇသၢင်းႁဵတ်းပဵၼ်ဢၼ်မႂ်ႇယဝ်ႉလႄႈ ဢၼ်ၵဝ်ႇၵဝ်ႇတင်းလၢႆၵေႃႈ လႆႈလပ်ႉႁၢႆၵႂႃႇသေ ပဵၼ်ဢၼ်မႂ်ႇမႃးၵူၺ်းၵူၺ်းဢေႃႈ။ လွင်ႈတၢင်းဢၼ်ပဵၼ်မႃးၸိူဝ်ႉၼင်ႇၼႆၸိုင် ပဵၼ်ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ဢဝ်တင်းၸဝ်ႈၶရိၸ်ႈလႄႈ ႁဵတ်းႁႂ်ႈႁဝ်းၶိုၼ်းလီၵၼ် တင်းမၼ်းၸဝ်ႈၵူၺ်းဢမ်ႇၵႃး သမ်ႉယင်းပၼ်ၼႃႈၵၢၼ်ႁဝ်း ႁႂ်ႈၸွႆႈႁဵတ်းႁႂ်ႈပိူၼ်ႈတၢင်ႇၵေႃႉၸိူဝ်းၼၼ်ႉ လႆႈၶိုၼ်းလီၵၼ်တင်းမၼ်းၸဝ်ႈၼၼ်ႉဢေႃႈ။ ၶၢဝ်ႇတြႃးႁဝ်းၸမ်ႉ ၽြႃးပဵၼ်ၸဝ်ႈ ဢဝ်တင်းၸဝ်ႈၶရိၸ်ႈလႄႈ ႁဵတ်းႁႂ်ႈၵူၼ်းၵႃႈမီး ၶိုၼ်းလီၵၼ်တင်းမၼ်းၸဝ်ႈၼၼ်ႉဢေႃႈ။ ၽြႃးပဵၼ်ၸဝ်ႈ ယင်းဢမ်ႇမၢတ်ႈဢမ်ႇမၢႆ ဢပျတ်ႈၶဝ်တင်းလၢႆလႄႈ ဢဝ်တြႃးဢၼ်ၶိုၼ်းလီၵၼ်ၼၼ်ႉ ဢၢပ်ႈပၼ်ႁဝ်း ႁႂ်ႈႁဝ်းၵႂႃႇႁေႃးလၢတ်ႈဢေႃႈ။ ပိူဝ်ႈၼႆလႄႈ ႁဝ်းၼႆႉ ႁေႃးလၢတ်ႈတၢင်တူဝ်ၸဝ်ႈၶရိၸ်ႈယူႇ မိူၼ်ၸိူဝ်ႉၼင်ႇ တူဝ်ၽြႃးပဵၼ်ၸဝ်ႈ ၸႂ်ႉႁႂ်ႈႁဝ်းတိုၵ်းယူင်းသူၼၼ်ႉဢေႃႈ။ ႁဝ်းၸင်ႇ ၸူဝ်းဢဝ်သူၼႂ်းၼႃႇမႃႉၸိုဝ်ႈသဵင် ၸဝ်ႈၶရိၸ်ႈယူႇ ႁႂ်ႈလႆႈၶိုၼ်းလီၵၼ်တင်းမၼ်းၸဝ်ႈဢေႃႈ။ ၸဝ်ႈၶရိၸ်ႈၵၢင်းလွတ်ႈတၢင်းဢပျတ်ႈဢေႃႈ။ ၼႂ်းဝႃႈၼၼ်သေၵေႃႈ ၽြႃးပဵၼ်ၸဝ်ႈ ႁႂ်ႈၸဝ်ႈဢၼ်ၵၢင်းလွတ်ႈဢပျတ်ႈၼၼ်ႉ မီးဢပျတ်ႈတႅၼ်းႁဝ်း ၼင်ႇႁိုဝ်ႁဝ်းတၵ်းလႆႈပဵၼ်တၢင်းဢၼ်သိုဝ်ႈတေႃႇ ၽြႃးပဵၼ်ၸဝ်ႈ ၵႃႈၼႂ်းၸဝ်ႈၶရိၸ်ႈၼၼ်ႉဢေႃႈ။ 2 ၵေႃးရိၼ်ႇထု ဢၶၢၼ်းလူင် 6။ ၸိူဝ်ႉၼင်ႇဢၼ် ႁဝ်းပဵၼ်ၵူၼ်းႁူမ်ႈၵၼ် လူၺ်ႈၵၼ်တင်းၽြႃးပဵၼ်ၸဝ်ႈလႄႈ ႁဝ်းတိုၵ်းယူင်းတွင်းပၢၼ်ႇသူ ႁႂ်ႈလႆႈႁပ်ႉဢဝ်ၵျေးၸူးၽြႃးပဵၼ်ၸဝ်ႈၼၼ်ႉ ယႃႇႁႂ်ႈမၼ်းပဵၼ် ဢၼ်လၢႆလၢႆလွၵ်ႇလွၵ်ႇၵႂႃႇသေၵမ်း။ ထွမ်ႇဢဝ်ၵႂၢမ်းဢၼ် မၼ်းၸဝ်ႈလၢတ်ႈဝႆႉဝႃႈ၊ ၼႂ်းယၢမ်းမိူဝ်ႈဢၼ် ၶိင်ႇမၼ်းသင်ႇထုၵ်ႇၼၼ်ႉ ၵဝ်ထွမ်ႇငိၼ်းၵႂၢမ်းမႂ်းလႄႈ ၼႂ်းၶိင်ႇဝၼ်းဢၼ်ၵႄႇၶျွတ်ႈဢဝ်ၼၼ်ႉ ၵဝ်ၸွႆႈထႅမ်မႂ်းယဝ်ႉ။ ဝႃႈၼင်ႇၼႆၼၼ်ႉ ထွမ်ႇဢဝ်တႃႉ။ တူၺ်းလူး၊ မိူဝ်ႈလဵဝ်ၼႆႉ ပဵၼ်ၶိင်ႇဢၼ်သင်ႇထုၵ်ႇဢေႃႈ။ မိူဝ်ႈၼႆႉပဵၼ်ဝၼ်းဢၼ်ၵႄႇၶျွတ်ႈဢဝ်ဢေႃႈ။ ၼင်ႇႁိုဝ်ၽူႈလႂ်တၵ်းဢမ်ႇလႆႈတၢင်ႇဢပျတ်ႈၼႃႈၵၢၼ်ႁဝ်းၸိုင်၊ ႁဝ်းဢမ်ႇႁဵတ်းလွင်ႈဢၼ်ႁႂ်ႈပဵၼ်တၢင်းဢၼ် ၶတ်းၶွင်ႈတၢင်းၵတိၽူႈလႂ်သေၵေႃႉသေၵူၼ်း။ ၵႃႈဢၼ်ႁဝ်းႁဵတ်းၵူႈၸိူဝ်ႉၵူႈပိူင်ၸိုင်၊ ႁဝ်းၼႄပျႃးလွင်ႈဢၼ် ႁဝ်းပဵၼ်ၵူၼ်းပွင်ၵၢၼ် ၽြႃးပဵၼ်ၸဝ်ႈ ၼႂ်းတၢင်းဢၼ်ၸႂ်ယၢဝ်းယိူၼ်ႉၶၢမ်ႇလႄႈ ၶၢမ်ႇၽေးတုၵ်ႉၶႃႉ ဢိၵ်ႇတင်းၼႂ်းတၢင်းဢၼ်ၶၢမ်ႇယၢပ်ႇၽိုတ်ႇလႄႈ ၺႃးလွင်ႈမႆႈၸႂ်ၵိၼ်းၸႂ်ၼၼ်ႉဢေႃႈ။ ႁဝ်းလႆႈၶၢမ်ႇတၢင်းဢၼ်ပေႃႉယႅၼ်ႉ၊ တၢင်းဢၼ်တူၵ်းထွင်ႇ၊ တၢင်းဢၼ်ၵူၼ်းဝၢၼ်ႈၵူၼ်းမိူင်း ႁဵတ်းသုၵ်ႉသၵ်ႉယုင်ႈယၢင်ႈတီႈႁဝ်း။ ႁဝ်းလႆႈႁၢပ်ႇၼႃႈၵၢၼ်ဢၼ်ၼၵ်းၼႃႇ ထၢၼ်ႈပေႃးဢမ်ႇလႆႈလပ်းလႆႈၼွၼ်း၊ ဢမ်ႇလႆႈၵိၼ်လႆႈၶူပ်းဢေႃႈ။ ၼႂ်းတၢင်းဢၼ်ႁဝ်းမီးၸႂ်မူတ်းသႂ် မီးပိင်ႇၺႃႇ ၸၢင်ႈယိူၼ်ႉၶၢမ်ႇလႄႈ ဢဵတ်းလူပိူၼ်ႈၼၼ်ႉ ႁဝ်းၼႄပျႃးလွင်ႈဢၼ် ႁဝ်းပဵၼ်ၵူၼ်းပွင်ၵၢၼ်ၽြႃးပဵၼ်ၸဝ်ႈဢေႃႈ။ ႁဝ်းယင်းၼႄပျႃး ၼႂ်းႁႅင်းတၢၼ်းၶူဝ်းဝိၺိၺ်ႇမူတ်းၸၢင်ႇၸဝ်ႈ၊ ၼႂ်းတၢင်းႁၵ်ႉမႅတ်ႉတႃႇဢၼ်ၸႅတ်ႈ၊ ၼႂ်းတၢင်းဢၼ်ႁေႃးလၢတ်ႈတြႃးဢၼ်မၢၼ်ႇဢၼ်မႅၼ်ႈ၊ ဢိၵ်ႇတင်းၼႂ်းမုၼ်ၽုင်းတၢၼ်းၶူဝ်းၽြႃးပဵၼ်ၸဝ်ႈဢေႃႈ။ ႁဝ်းယိပ်းၵမ်တၢင်းသိုဝ်ႈတေႃႇ ၼႂ်းမိုဝ်းၶွၼ်သၢႆႉၶွၼ်ၶႂႃဝႆႉ မိူၼ်ၸိူဝ်ႉၼင်ႇၶိူင်ႈလၢၵ်ႈၼၢၵ်ႈ တႃႇတေႁႄႉၵင်ႈ ဢိၵ်ႇတင်းပုၼ်ႈတၵ်းတိုၵ်းတေႃးဢေႃႈ။ ႁဝ်းလႆႈၶၢမ်ႇတၢင်းဢၼ်ယုၵ်ႉယွင်ႈ ဢိၵ်ႇတင်းတၢင်းဢၼ်ယႃႉသရေႇဢေႃႈ။ ႁဝ်းလႆႈၶၢမ်ႇတၢင်းဢၼ်ပိူၼ်ႈဝႃႈႁၢႆႉ ဢိၵ်ႇတင်းတၢင်းဢၼ်ပိူၼ်ႈဝႃႈလီဢေႃႈ။ ပိၵ်ႉသမ်ႉပိူၼ်ႈထၢင်ႇႁဝ်း ပဵၼ်ၵူၼ်းပႅတ်ႉလႅၼ်သေၵေႃႈ ႁဝ်းလၢတ်ႈၵႂၢမ်းဢၼ်ၸိုဝ်ႈဢၼ်ၸႂ်ႈၵူၺ်းဢေႃႈ။ ပိူၼ်ႈဢမ်ႇၶႂ်ႈႁူႉၸၵ်းႁဝ်းသေၵေႃႈ ၵူၼ်းၼမ်ၼႃႇႁူႉၸၵ်းႁဝ်းဢေႃႈ။ ပိၵ်ႉသမ်ႉပိူၼ်ႈထၢင်ႇႁဝ်းပဵၼ်ၸိူဝ်ႉၼင်ႇ ၵူၼ်းတၢႆဝႆႉသေၵေႃႈ တူၺ်းလူး ႁဝ်းဢသၢၵ်ႈလိပ်းယူႇဢေႃႈ။ ပိၵ်ႉသမ်ႉလႆႈၶၢမ်ႇတၢမ်ႇသေၵေႃႈ ႁဝ်းယင်းလွတ်ႈတၢင်းတၢႆယူႇဢေႃႈ။ ပိၵ်ႉသမ်ႉလႆႈၸႂ်လဵၵ်ႉၸႂ်ဢူၼ်ႈသေၵေႃႈ ႁဝ်းယင်းၸူမ်းသိူဝ်းယူႇတႃႇသေႇဢေႃႈ။ ပိၵ်ႉသမ်ႉႁဝ်းပဵၼ်မိူၼ်ၵူၼ်းၽၢၼ်သေၵေႃႈ ႁဝ်းလႆႈႁဵတ်းႁႂ်ႈၵူၼ်းၼမ်ၼႃႇမၢၵ်ႈမီးဢေႃႈ။ ပိၵ်ႉသမ်ႉ ႁဝ်းပဵၼ်ၸိူဝ်ႉၼင်ႇ ၵူၼ်းဢမ်ႇမီးသင်သေၵေႃႈ ႁဝ်းပိူင်ႇၵူႈၸိူဝ်ႉၵူႈပိူင်ဢေႃႈ။ ပီႈၼွင်ႉၵူၼ်းဝဵင်းၵေႃးရိၼ်ႇထုၶဝ်ဢိူၺ်း၊ ႁဝ်းပိုတ်ႇဢူၵ်းပိုတ်ႇၸႂ်ၵႂၢင်ႈၵႂၢင်ႈလႄႈ ႁေႃးလၢတ်ႈပၼ်သူလႅင်းလႅင်းယဝ်ႉဢေႃႈ။ ႁဝ်းဢမ်ႇၸႂ်ႈၵေႃႉဢၼ် ၸႂ်သၽေႃးၵႅပ်ႈလႄႈ ဢမ်ႇႁပ်ႉတုင်းဢဝ်သူ။ သူပဵၼ်ၵေႃႉဢၼ်ၸႂ်သၽေႃးၵႅပ်ႈလႄႈ ဢမ်ႇႁပ်ႉတုင်းဢဝ်ႁဝ်းၵူၺ်းဢေႃႈ။ ၵဝ်မၢတ်ႈသူပဵၼ်လုၵ်ႈလၢင်းၵဝ်လႄႈ ႁႂ်ႈသူပိုတ်ႇႁူဝ်ၸႂ်သူၵႂၢင်ႈၵႂၢင်ႈ မိူၼ်ၸိူဝ်ႉၼင်ႇႁဝ်းဢေႃႈ။ ယႃႇပေႁူမ်ႈပွင်း ႁဵတ်းၵၢၼ်လူၺ်ႈၵၼ်တင်း ၶဝ်ၸိူဝ်းဢၼ်ဢမ်ႇယုမ်ႇမၢတ်ႈၼၼ်ႉ။ လွင်ႈတၢင်းဢၼ်မႅၼ်ႈတြႃးလႄႈ လွင်ႈတၢင်းဢၼ်ဢမ်ႇတြႃးၼၼ်ႉ တေႁဵတ်းၸိူဝ်ႉၼင်ႇႁိုဝ် ပွင်းၽေႃႇၵၼ်လႆႈ။ ဢၼ်လႅင်းဢိတ်ႇတင်း ဢၼ်လပ်းသိင်ႇ တေႁဵတ်းၸိူဝ်ႉၼင်ႇႁိုဝ် ႁူမ်ႈပွင်းၵၼ်လႆႈ။ ၸဝ်ႈၶရိၸ်ႈတင်းမႃႇၼၢတ်ႈ တေႁဵတ်းႁိုဝ် ၽွမ်ႉၸႂ်ၵၼ်လႆႈ။ ၵေႃႉဢၼ်ယုမ်ႇမၢတ်ႈ ဢိတ်ႇတင်း ၵေႃႉဢၼ်ဢမ်ႇယုမ်ႇမၢတ်ႈၼၼ်ႉၵေႃႈ တေမီးလွင်ႈၸိူဝ်ႉႁိုဝ် ႁႂ်ႈၶဝ်ပဵၼ်ၸႂ်လဵဝ်ၵၼ်လႆႈ။ ၵျွင်းပိၵ်ႈမၢၼ်ႇၽြႃးပဵၼ်ၸဝ်ႈၼၼ်ႉ တေမီးလွင်ႈဢၼ်မႅၼ်ႈၵၼ်တင်းႁုၼ်ႇႁၢင်ႈသၢင်းထုလႆႈၸိူဝ်ႉၼင်ႇႁိုဝ်။ လွင်ႈမၼ်းၸမ်ႉ ႁဝ်းပဵၼ်ၵျွင်းပိၵ်ႈမၢၼ်ႇၽြႃးပဵၼ်ၸဝ်ႈ ဢၼ်မီးဢသၢၵ်ႈယူႇလႄႈ မႅၼ်ႈၸွမ်းၼင်ႇဢၼ် ၽြႃးပဵၼ်ၸဝ်ႈမီးဢမိင်ႉလႄႈဝႃႈ၊ ၵဝ်တၵ်းတႄႇယူႇမီးလူၺ်ႈၵၼ်တင်းၶဝ်လႄႈ ၵႂႃႇမႃးႁူမ်ႈလူၺ်ႈၵၼ်တင်းၶဝ်ဢေႃႈ။ ၵဝ်တၵ်းပဵၼ်ၽြႃးပဵၼ်ၸဝ်ႈၶဝ်လႄႈ ၶဝ်ၵေႃႈ တၵ်းပဵၼ်ၵူၼ်းၵဝ်ဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ ထႃႇဝရႃႉၽြႃးသမ်ႉ မီးဢမိင်ႉထႅင်ႈလႄႈဝႃႈ၊ သူဢွၵ်ႇသေၵႃႈၼႂ်းၶဝ်လႄႈ ၵႂႃႇယူႇၵူၺ်းၶေႃသူတႃႉ။ ယႃႇပေတိူဝ်ႉတၢင်းဢၼ်ဢမ်ႇမူတ်းသႂ်ၼၼ်ႉသေမဵဝ်း။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် ၵဝ်တၵ်းႁပ်ႉတုင်းဢဝ်သူဢေႃႈ။ ၵဝ်တၵ်းပဵၼ်ပေႃႈသူလႄႈ သူတၵ်းပဵၼ်လုၵ်ႈၸၢႆးလုၵ်ႈယိင်းၵဝ်ဢေႃႈ ဝႃႈၼင်ႇၼႆ။ ထႃႇဝရႃႉၽြႃးဢၼ်မီးဢႃႇၼႃႇတၢၼ်းၶူဝ်းၼၼ်ႉ မီးဢမိင်ႉဢေႃႈ။ 2 ၵေႃးရိၼ်ႇထု ဢၶၢၼ်းလူင် 7။ ၵႂၢမ်းဢၼ်ဝႃႈၸိူဝ်ႉၼင်ႇၼႆၼၼ်ႉ ပဵၼ်ၵႂၢမ်းၵတိသဵတ်ႈၸႃႇ ဢၼ်မၼ်းၸဝ်ႈပၼ်တီႈႁဝ်းဢေႃႈ။ ပီႈၼွင်ႉဢၼ်ၵဝ်ႁၵ်ႉၶဝ်ဢိူၺ်း၊ ပိူဝ်ႈၼႆလႄႈ ႁဝ်းဢွၼ်ၵၼ်သုၵ်ႈပွတ်ႈတူဝ်ၸႂ်ႁဝ်း ႁႂ်ႈၵၢင်းလွတ်ႈတင်း ၵူႈၸိူဝ်ႉၵူႈပိူင် ဢၼ်ၸၢင်ႈႁဵတ်းႁႂ်ႈၵူၼ်းႁဝ်းၵူဝ်ၵိူၵ်ႇၼၼ်ႉသေလႄႈ ဢွၼ်ၵၼ်ၵူဝ်ႁႄၽြႃးပဵၼ်ၸဝ်ႈလႄႈ ပျေႉၸုမ်ႇဝႆႉတင်းပႃႇရမီႇ တၢင်းဢၼ်မူတ်းၸၢင်ႇၼၼ်ႉတႃႉႁဝ်း။ ၽုၺ်ႇပိုတ်ႇႁူဝ်ၸႂ်သူလႄႈ ႁပ်ႉတုင်းဢဝ်ႁဝ်းတႃႉ။ ႁဝ်းဢမ်ႇလႆႈၽိတ်းၽူႈလႂ်၊ ႁဝ်းဢမ်ႇလႆႈယႃႉၵဝ်းၽူႈလႂ်ၵူၺ်းဢမ်ႇၵႃး၊ ႁဝ်းဢမ်ႇလႆႈမၢပ်ႇၵိၼ်မႂ်ၵိၼ်ၽူႈလႂ်သေၵေႃႉသေၵူၼ်း။ လွင်ႈတၢင်းၸိူဝ်းၼႆႉ ၵဝ်လၢတ်ႈၵႂၢမ်းတၢင်ႇဢပျတ်ႈတီႈသူဢမ်ႇၸႂ်ႈ။ ၵွပ်ႈၸိူဝ်ႉႁိုဝ်လႄႈ ဝႃႈၼႆၸမ်ႉ၊ ၸိူဝ်ႉၼင်ႇဢၼ်ၵဝ်ယၢမ်ႈလၢတ်ႈတီႈသူၼၼ်ႉ၊ ၵဝ်ႁၵ်ႉပႅင်းသူ ထၢၼ်ႈပေႃးမီးၸႂ်ဢၼ်ဝႃႈ ပေႃးတၢႆၵေႃႈ ႁႂ်ႈလႆႈတၢႆလူၺ်ႈၵၼ်တင်းသူ၊ ပေႃးလိပ်းၵေႃႈ ႁႂ်ႈလႆႈလိပ်းယူႇလူၺ်ႈၵၼ်တင်းသူ ဝႃႈၼႆဢေႃႈ။ ၵွပ်ႈပိူဝ်ႈၵဝ်ယုမ်ႇယမ်သူၼၼ်ႉလႄႈ ၵဝ်ဢုပ်ႇဝၢဝ်းၸူမ်းသိူဝ်း ၵွပ်ႈလူၺ်ႈသူဢေႃႈ။ ပိၵ်ႉသမ်ႉႁဝ်းထူပ်းၽေးတုၵ်ႉၶထၢၼ်ႇႁိုဝ်သေၵေႃႈ ၵဝ်ယင်းႁတ်းႁၢၼ်ၸူမ်းသိူဝ်းၼႃႇလူင်လၢင်ဢေႃႈ။ ဝၢႆးသေဢၼ်ႁဝ်းႁွတ်ႈထိုင်ၵႂႃႇ တီႈမိူင်းမႃႇၵေႇတေႃးၼိယဝ်ႉၼၼ်ႉ တူဝ်ႁဝ်းဢမ်ႇလႆႈလိုဝ်ႈလႆႈသဝ်းလႄႈ ႁဝ်းလႆႈၺႃးၽေးတုၵ်ႉၶ ၵူႈတီႈၵူႈလႅၼ် လႆႈတွပ်ႇထဵင်ပိူၼ်ႈယူႇ ဢိၵ်ႇတင်း ၼႂ်းၸႂ်ႁဝ်းလႆႈယၢပ်ႇၸႂ်ၵူဝ်ႁႄယူႇဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈဢၼ်ၸွႆႈထႅမ်ႁူဝ်ၸႂ်ဢၼ်ႁႅင်းဢူၼ်ႈၼၼ်ႉ လူၺ်ႈတၢင်းဢၼ်သူင်ႇသြႃႇတိတုမႃး ႁႂ်ႈလႆႈပၼ်ဢဵၼ်ပၼ်ႁႅင်းႁဝ်းဢေႃႈ။ ႁဝ်းလႆႈႁႅင်းၸႂ် ၵွပ်ႈပိူဝ်ႈမၼ်းႁွတ်ႈၽႅဝ်မႃး ၵူၺ်းဢမ်ႇၵႃး ႁဝ်းလႆႈႁႅင်းၸွမ်း ၵွပ်ႈပိူဝ်ႈလႆႈငိၼ်းၶၢဝ်ႇငၢဝ်းလွင်ႈသူ ပၼ်ဢဵၼ်ပၼ်ႁႅင်းမၼ်းထၢၼ်ႇႁိုဝ်ၼၼ်ႉဢေႃႈ။ မၼ်းလၢတ်ႈၼႄႁဝ်း လွင်ႈဢၼ်သူၸႂ်ထိုင်ၵဝ်ထၢၼ်ႇႁိုဝ်၊ သူမႆႈၸႂ်ထၢၼ်ႇႁိုဝ်၊ ဢိၵ်ႇတင်းလွင်ႈတၢင်းဢၼ်သူမီးၸႂ်ၸေႇတၼႃႇ ႁႅင်းယႂ်ႇပုၼ်ႈဢၵျူဝ်းၵဝ်ထၢၼ်ႇႁိုဝ်ၼၼ်ႉလႄႈ ၵဝ်ယဵင်ႈၶႅၼ်းၸူမ်းသိူဝ်းၼႃႇလူင်လၢင်ဢေႃႈ။ ပိၵ်ႉသမ်ႉ လိၵ်ႈဢၼ်ၵဝ်တႅမ်ႈပၼ်ၵႂႃႇတီႈသူၼၼ်ႉ ႁဵတ်းႁႂ်ႈသူၸႂ်လဵၵ်ႉသေၵေႃႈ ၵဝ်ဢမ်ႇမႆႈၸႂ် မိူဝ်ႈဢၼ်ၵဝ်လႆႈႁူႉဝႃႈ လိၵ်ႈၵဝ်ၼၼ်ႉ ႁဵတ်းႁႂ်ႈသူၸႂ်လဵၵ်ႉၵႂႃႇ ၸူဝ်ႈၶၢဝ်းၵမ်းဢွၼ်ႇၼိုင်ႈၵူၺ်းလႄႈ မိူဝ်ႈၼၼ်ႉ ၵဝ်ပေႃးၶႂ်ႈမႆႈၸႂ်ယူႇဢေႃႈ။ ၵူၺ်းၵႃႈ တေႃႈလဵဝ်ၼႆႉ ၵဝ်ၸူမ်းသိူဝ်းယဝ်ႉ။ ၵဝ်ၸူမ်းသိူဝ်းၵွပ်ႈလူၺ်ႈသူလႆႈၸႂ်လဵၵ်ႉၼၼ်ႉဢမ်ႇၸႂ်ႈ။ ၵဝ်ၸူမ်းသိူဝ်းၵွပ်ႈလူၺ်ႈတၢင်းဢၼ်ၸႂ်လဵၵ်ႉၼၼ်ႉ ႁဵတ်းႁႂ်ႈသူပိၼ်ႇၸႂ်မႃးၼၼ်ႉဢေႃႈ။ သူလႆႈၸႂ်လဵၵ်ႉမႅၼ်ႈၸွမ်းဢလူဝ်ႇၽြႃးပဵၼ်ၸဝ်ႈလႄႈ သူဢမ်ႇလူႉသုမ်းၵႃႈသင်ၵွပ်ႈႁဝ်းဢေႃႈ။ လွင်ႈမၼ်းၸမ်ႉ တၢင်းဢၼ်ၸႂ်လဵၵ်ႉဢၼ်ၸွမ်းဢလူဝ်ႇၽြႃးပဵၼ်ၸဝ်ႈၼၼ်ႉ ၸၢင်ႈႁဵတ်းႁႂ်ႈၵူၼ်းႁဝ်းပိၼ်ႇၸႂ်မႃး ႁႂ်ႈလႆႈႁွတ်ႈထိုင်တၢင်းဢၼ်ၽြႃးပဵၼ်ၸဝ်ႈၵႄႇၶျွတ်ႈဢဝ်လႄႈ မၼ်းဢမ်ႇမီးလွင်ႈတၵ်းသေလၢႆဢေႃႈ။ ၵူၺ်းၵႃႈ တၢင်းဢၼ်ၸႂ်လဵၵ်ႉၸွမ်းၽၢႆႇလေႃးၵီႇၼၼ်ႉၸမ်ႉ ၸၢင်ႈႁွတ်ႈထိုင်တၢင်းတၢႆဢေႃႈ။ ဝူၼ်ႉတူၺ်း လွင်ႈတၢင်းဢၼ်ၽြႃးပဵၼ်ၸဝ်ႈ ႁဵတ်းႁႂ်ႈသူၸႂ်လဵၵ်ႉၼၼ်ႉလူး။ လွင်ႈတၢင်းၼၼ်ႉ ပွင်ႁဵတ်းႁႂ်ႈသူၶတ်းၸႂ်ၶတ်းၶေႃးထၢၼ်ႇႁိုဝ်၊ ႁႂ်ႈသူမီးၸႂ်ၼႄပျႃး လွင်ႈဢၼ်သူၵၢင်းလွတ်ႈတၢင်းဢပျတ်ႈထၢၼ်ႇႁိုဝ်၊ တၢင်းဢၼ်သူတိူဝ်ႉၸႂ်တူၵ်းၸႂ်ထၢၼ်ႇႁိုဝ်၊ တၢင်းဢၼ်သူၶႆႈၸႂ်ထိုင်ၵဝ်ထၢၼ်ႇႁိုဝ်၊ သူပႂ်ႉသဵတ်ႈၸႃႇထၢၼ်ႇႁိုဝ်၊ သူၽွမ်ႉၵၼ်ပၼ်တၢမ်ႇဢပျတ်ႈထၢၼ်ႇႁိုဝ် ၸိူဝ်းၼႆႉ ၼႄပျႃးတၢင်းဢၼ်သူၵၢင်းလွတ်ႈတၢင်းဢပျတ်ႈ ၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင်ၼႆႉယဝ်ႉဢေႃႈ။ ပိူဝ်ႈၼႆလႄႈ ပိၵ်ႉသမ်ႉ ၵဝ်တႅမ်ႈလိၵ်ႈၼၼ်ႉသေၵေႃႈ ၵဝ်တႅမ်ႈၵွပ်ႈပိူဝ်ႈၵေႃႉဢၼ်ၽိတ်းပိူင်ႈ ဢိၵ်ႇတင်းၵေႃႉဢၼ်လႆႈၶၢမ်ႇတၢင်းဢၼ်ၽိတ်းပိူင်ႈၼၼ်ႉဢမ်ႇၸႂ်ႈ။ ၵဝ်တႅမ်ႈပၼ်ၵႂႃႇ ႁႂ်ႈလႆႈၼႄပျႃးတီႈသူ လွင်ႈဢၼ်ၸေႇတၼႃႇသူမီးၼိူဝ်ႁဝ်းထၢၼ်ႇႁိုဝ် ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈၼၼ်ႉဢေႃႈ။ ၵွပ်ႈလွင်ႈတၢင်းၼႆႉလႄႈ ႁဝ်းလႆႈမီးၸႂ်သၢၵ်ႈသႃႇတႄႉတႄႉဢေႃႈ။ ႁဝ်းလႆႈမီးၸႂ်သၢၵ်ႈသႃႇၵူၺ်းဢမ်ႇၵႃး ႁဝ်းလႆႈၸူမ်းသိူဝ်း ၵွပ်ႈပိူဝ်ႈသူတင်းသဵင်ႈ ႁဵတ်းႁႂ်ႈႁူဝ်ၸႂ်သြႃႇတိတု သၢၵ်ႈသႃႇသိူဝ်းပျေႃႇၼၼ်ႉဢေႃႈ။ ၵႃႈဢၼ်ၵဝ်ယၢမ်ႈလၢတ်ႈၼႄလွင်ႈသူတီႈမၼ်းၼၼ်ႉ ၵဝ်ယင်းဢမ်ႇလႆႈဢူၵ်းလႆႈဢၢႆ ၵွပ်ႈပိူဝ်ႈဝႃႈ ၵႃႈဢၼ်ၵဝ်လၢတ်ႈၼႄလွင်ႈသူ ၽၢႆႇၼႃႈသြႃႇတိတုၼၼ်ႉ ပဵၼ်ၵႂၢမ်းဢၼ်ၸိုဝ်ႈဢၼ်ၸႂ်ႈလႄႈ မိူၼ်ၵႂၢမ်းသိတ်ႉၸႃႇ ဢၼ်ႁဝ်းလၢတ်ႈတီႈသူတႃႇသေႇၼၼ်ႉဢေႃႈ။ ပိူဝ်ႈၼႆလႄႈ ၸႂ်မႅတ်ႉတႃႇဢၼ်မၼ်းႁၵ်ႉသူၼၼ်ႉ ယဵင်ႈၶႅၼ်းယႂ်ႇၼမ်မႃး ပိူဝ်ႈဢၼ်မၼ်းမၢတ်ႈတွင်းလွင်ႈဢၼ်သူထွမ်ႇဢဝ်ၵႂၢမ်းမၼ်း ဢိၵ်ႇတင်း လွင်ႈဢၼ်သူႁပ်ႉတွၼ်ႈမၼ်း လူၺ်ႈၸႂ်ဢၼ်ၵူဝ်ႁႄသၼ်ႇဝႆၼၼ်ႉဢေႃႈ။ ၵွပ်ႈပိူဝ်ႈၵဝ်ယုမ်ႇယမ်သူလႆႈလုမ်းလုမ်း ၼႂ်းလွင်ႈတၢင်းၵူႈၸိူဝ်ႉၵူႈမဵဝ်းလႄႈ ၵဝ်ၸူမ်းသိူဝ်းၼႃႇဢေႃႈ။ 2 ၵေႃးရိၼ်ႇထု ဢၶၢၼ်းလူင် 8။ ပီႈၼွင်ႉၶဝ်ဢိူၺ်း၊ ၵဝ်ၶႂ်ႈႁႂ်ႈသူ ႁူႉလွင်ႈၵျေးၸူးၽြႃးပဵၼ်ၸဝ်ႈ ဢၼ်မႅင်ႇပၼ်ၵႃႈၼိူဝ်ၸိူဝ်းၸဝ်ႈတင်းလၢႆ ဢၼ်မီးၼႂ်းမိူင်းမႃႇၵေႇတေႃးၼိၼၼ်ႉဢေႃႈ။ ၸိူဝ်းၸဝ်ႈၸိူဝ်းၼၼ်ႉ ပိၵ်ႉသမ်ႉလႆႈၶၢမ်ႇတၢင်းဢၼ် ၽေးတုၵ်ႉၶ ၸႅတ်ႈၸၢမ်းတူၺ်း ၼမ်ၼႃႇလူင်လၢင်သေၵေႃႈ ၶဝ်ယင်းမီးတၢင်းဢၼ်သိူဝ်းပျေႃႇၼႃႇ၊ ဢိၵ်ႇတင်း ပိၵ်ႉသမ်ႉ ယၢၵ်ႈၽၢၼ်ၼႃႇသေၵေႃႈ ၶဝ်ယင်းမီးၸႂ်ၸေႇတၼႃႇ ဢၼ်ၽေးၸွၼ်းယိုၼ်ႈမႅင်ႇ ၼမ်ၼႃႇဢေႃႈ။ ၶဝ်လူႇတၢၼ်း ၵႃႈၼင်ႇဢၼ်ၶဝ်တတ်းၼိူင်ႇလႆႈဢမ်ႇၵႃး ၵဝ်ၶၢမ်ႇသၢၵ်ႈသေႇ လွင်ႈဢၼ်ၶဝ်ယင်းလူႇတၢၼ်းၼမ်ၼႃႇသေၼၼ်ႉလူးၵွၼ်ႇဢေႃႈ။ ၵႃႈၼင်ႇဢၼ် ၶဝ်မီးၸေႇတၼႃႇၼၼ်ႉ ၶဝ်တိုၵ်းယူင်းတွင်းပၢၼ်ႇ ႁႂ်ႈႁဝ်းႁပ်ႉတုင်းဢဝ် တႃႇၼတၢင်းလူႇၶဝ် ၼင်ႇႁိုဝ်ၶဝ်တၵ်းလႆႈၶဝ်ႈပႃးၼႂ်းတၢင်းဢၼ် ၸွႆႈထႅမ်ၽေးၸွၼ်းယိုၼ်ႈမႅင်ႇပၼ် တီႈၵူၼ်းၸဝ်ႈၽြႃးၼင်ႇၵၼ် ဢၼ်မီးယူႇၵႃႈတီႈမိူင်းယုတႃႉပုၼ်ႉၼၼ်ႉဢေႃႈ။ တၢင်းဢၼ်ၶဝ်လူႇတၢၼ်းၼၼ်ႉ ၼမ်ၼႃႇသေဢၼ်ႁဝ်းမုင်ႈမွင်းၼၼ်ႉဢေႃႈ။ ၶဝ်ဢဝ်တူဝ်ၶဝ် သၢၵ်ႈလူႇတီႈၽြႃးပဵၼ်ၸဝ်ႈ ဢွၼ်တၢင်းယဝ်ႉၸင်ႇ ဢၢပ်ႈပၼ်တီႈႁဝ်း ၸွမ်းၼင်ႇဢလူဝ်ႇၽြႃးပဵၼ်ၸဝ်ႈမီးၼၼ်ႉဢေႃႈ။ ပိူဝ်ႈၼႆလႄႈ ႁဝ်းတိုၵ်းယူင်း သြႃႇတိတုၵေႃႉဢၼ် တႄႇၸႃႉႁဵတ်းၵၢၼ် တႃႇၼတၢင်းလူႇၼႆႉၼၼ်ႉ ႁႂ်ႈမၼ်းၵႂႃႇၸွႆႈသူ ႁဵတ်းၵၢၼ်တၢင်းႁၵ်ႉမႅတ်ႉတႃႇၼႆႉ တေႃႇပေႃးယဝ်ႉတူဝ်ႈဢေႃႈ။ ၸိူဝ်ႉၼင်ႇဢၼ်သူမီးတၢင်းယုမ်ႇမၢတ်ႈယႂ်ႇၼႃႇ၊ မေႃႁေႃးတြႃး၊ မီးတၢင်းႁူႉတၢင်းႁၼ်၊ မီးၸႂ်ၸေႇတၼႃႇ ၶႂ်ႈၸွႆႈထႅမ်၊ ဢိၵ်ႇတင်း မီးၸႂ်ႁၵ်ႉမႅတ်ႉတႃႇ ၼိူဝ်ႁဝ်းၸိူဝ်းၼႆႉ။ လိူဝ်တွၼ်းၼႃႇသေပိူၼ်ႈၼၼ်ႉ ႁဝ်းမီးဢလူဝ်ႇၶႂ်ႈႁႂ်ႈသူ တၵ်းတေမီးၸႂ်ၸေႇတၼႃႇ ဢၼ်ႁဵတ်းၼႃႈၵၢၼ် တႃႇၼတၢင်းႁၵ်ႉမႅတ်ႉတႃႇၼႆႉ လိူဝ်တွၼ်းၼႃႇသေပိူၼ်ႈဢေႃႈ။ ၵဝ်လၢတ်ႈၸိူဝ်ႉၼင်ႇဢၼ်ပၼ်ဢမိင်ႉဢမ်ႇၸႂ်ႈ။ ၵူၺ်းၵႃႈ ၵဝ်ဢဝ်တၢင်းဢၼ်ပိူၼ်ႈႁဵတ်းတႃႇၼတၢင်းလူႇၼၼ်ႉ လၢတ်ႈၼႄသူ ႁႂ်ႈတၢင်းႁၵ်ႉမႅတ်ႉတႃႇသူ ယႂ်ႇၵႃႈႁိုဝ်ၼၼ်ႉ လႆႈထၢင်ႇသႃးမႃးဢေႃႈ။ သူႁူႉလွင်ႈဢၼ်ၵျေးၸူးၸဝ်ႈႁဝ်း ၸဝ်ႈယေႇသုၶရိၸ်ႈ ယႂ်ႇၼႃႇၵႃႈႁိုဝ်ၼၼ်ႉယူႇဢေႃႈ။ ပိၵ်ႉသမ်ႉ မၼ်းၸဝ်ႈမၢၵ်ႈမီးသေၵေႃႈ မၼ်းၸဝ်ႈၶၢမ်ႇယၢၵ်ႈၽၢၼ်ပုၼ်ႈသူ ၵွပ်ႈပိူဝ်ႈႁၼ်ထိုင်ပုၼ်ႈဢၵျူဝ်းသူတင်းလၢႆ ၼင်ႇႁိုဝ်သူတၵ်းလႆႈမၢၵ်ႈမီးၵွပ်ႈလူၺ်ႈတၢင်းၽၢၼ်မၼ်းၸဝ်ႈၼၼ်ႉဢေႃႈ။ ၸွမ်းၼင်ႇဢၼ်ၵဝ်ႁၼ်ၼၼ်ႉၸမ်ႉ ၵၢၼ်ဢၼ်သူတႄႇၸႃႉမိူဝ်ႈပီၵၢႆၼၼ်ႉ ႁဵတ်းႁႂ်ႈယဝ်ႉတေႃႇလဵဝ်ၸိုင် ယိင်ႈၶႅၼ်းလီသေပိူၼ်ႈဢေႃႈ။ သူပဵၼ်ၵေႃႉဢၼ်ၵဵပ်းငိုၼ်းလူႇဢွၼ်တၢင်းပိူၼ်ႈဢမ်ႇၵႃး ၸႂ်ဢၼ်ၶႂ်ႈၸွႆႈထႅမ်ၼၼ်ႉၵေႃႈ သူမီးၸႂ်ဢွၼ်တၢင်းပိူၼ်ႈယဝ်ႉ။ ပိူဝ်ႈၼႆလႄႈ ၶတ်းၸႂ်ပွင်ႁဵတ်း ၵႃႈဢၼ်သူၶိုင်ပွင်မႃးၼၼ်ႉ လူၺ်ႈတၢင်းၸႂ်ၸေႇတၼႃႇဢၼ်မိူၼ်မိူဝ်ႈၼၼ်ႉၼၼ်ႉလႄႈ တေႃႇလဵဝ်ၼႆႉၵေႃႈ ၵႃႈၼင်ႇဢၼ်သူတတ်းၼိုင်လႆႈၼၼ်ႉ ႁဵတ်းႁႂ်ႈယဝ်ႉတူဝ်ႈတႃႉ။ ပေႃးသူမီးၸႂ်ၸေႇတၼႃႇၸိုင် ၽြႃးပဵၼ်ၸဝ်ႈ ႁပ်ႉတုင်းဢဝ် တႃႇၼတၢင်းလူႇသူ ၸွမ်းၼင်ႇဢၼ်သူမီးၼၼ်ႉလႄႈ မၼ်းၸဝ်ႈဢမ်ႇၶႂ်ႈလႆႈ မဵဝ်းဢၼ်သူဢမ်ႇမီးၼၼ်ႉဢေႃႈ။ ၵဝ်ဢမ်ႇလႆႈမီးၸႂ်ဝႃႈ ႁႂ်ႈပိူၼ်ႈလႆႈသၢၵ်ႈသႃႇသေလႄႈ ႁႂ်ႈသူလႆႈႁၢပ်ႇၼၵ်းၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ႁႂ်ႈလႆႈသင်ႇထုၵ်ႇပုၼ်ႈတင်းသွင်ၽၢႆႇသွင်ပႃႈၸိုင် မိူဝ်ႈလဵဝ်ၼႆႉ တၢင်းဢၼ်သူမၢၵ်ႈမီးၼၼ်ႉ သူထုၵ်ႇလီၸွႆႈထႅမ်ၶဝ်ၸိူဝ်းဢၼ်လူဝ်ႇတၢင်းၸွႆႈထႅမ်ၼၼ်ႉဢေႃႈ။ ဝၢႆးၼၼ်ႉမႃး မိူဝ်ႈဢၼ်ၶဝ်မၢၵ်ႈမီးၼၼ်ႉ ၶဝ်တၵ်းၸွႆႈထႅမ်သူ မိူဝ်ႈဢၼ်သူလူဝ်ႇတၢင်းၸွႆႈထႅမ်ၼၼ်ႉဢေႃႈ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် မၼ်းတေၽဵင်ႇပဵင်းၵၼ်ဢေႃႈ။ မၼ်းပဵၼ်ဢၼ်မႅၼ်ႈၸွမ်းၼင်ႇ ၼႂ်းၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ၵေႃႉဢၼ်သိမ်းပႅင်းဝႆႉၼမ်ၼမ်ၼၼ်ႉ တၵ်းတေဢမ်ႇလိူဝ်ဝႆႉၵႃႈသင်လႄႈ ၵေႃႉဢၼ်သိမ်းပႅင်းၵႄႇၼၼ်ႉ တၵ်းတေဢမ်ႇၸုတ်ႈဢမ်ႇလုတ်ႈဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ ႁဝ်းတၢင်ႇၵျေးၸူးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈႁဵတ်းႁႂ်ႈ သြႃႇတိတု မီးၸႂ်ၸေႇတၼႃႇ ၶႂ်ႈၸွႆႈသူမိူၼ်ႁဝ်းၼၼ်ႉဢေႃႈ။ မၼ်းထွမ်ႇဢဝ်ၵႂၢမ်းဢၼ်ႁဝ်းတိုၵ်းယူင်းမၼ်းၼၼ်ႉဢမ်ႇၵႃး မၼ်းမီးၸႂ်ၸေႇတၼႃႇ ႁႅင်းယႂ်ႇၼႃႇ ၶႂ်ႈၵႂႃႇၸူးသူၸွမ်းၼင်ႇ မီးၼႂ်းၸႂ်မၼ်းဝႆႉၼၼ်ႉဢေႃႈ။ ႁဝ်းတေပွႆႇၸႂ်ႉ ၼွင်ႉႁဝ်း ၵေႃႉဢၼ်ၸိူဝ်းၸဝ်ႈတင်းလၢႆ ယွင်ႈယေႃးမၼ်းလူၺ်ႈၼႃႈၵၢၼ် ဢၼ်ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈၼၼ်ႉ ၵႂႃႇၸွမ်းသြႃႇတိတုဢေႃႈ။ လိူဝ်သေၼၼ်ႉ မၼ်းပဵၼ်ၵေႃႉဢၼ် ၸိူဝ်းၸဝ်ႈတင်းလၢႆ လိူၵ်ႈဢဝ်ဝႆႉ ႁႂ်ႈလႆႈၵႂႃႇၸွမ်းႁဝ်း ၵႃႈၼႂ်းၼႃႈၵၢၼ်ဢၼ် ႁဵတ်းတၢင်းလူႇပုၼ်ႈဢၵျူဝ်း ၵုင်ႇသရေႇၽြႃးပဵၼ်ၸဝ်ႈ ဢိၵ်ႇတင်း ပုၼ်ႈဢၼ်တၵ်းၼႄပျႃး ၸႂ်ၸေႇတၼႃႇႁဝ်းတီႈၼၼ်ႈဢေႃႈ။ လွင်ႈၼင်ႇႁိုဝ် ႁဝ်းတၵ်းၵၢင်းလွတ်ႈတင်း တၢင်းဢၼ်ပိူၼ်ႈတၢင်ႇဢပျတ်ႈ ၼႂ်းတၢင်းဢၼ်ႁဝ်းယိပ်းၵမ်ငိုၼ်းလူႇငိုၼ်းတၢၼ်းၸိူဝ်းၼႆႉၸိုင် ဢွၼ်ၵၼ်ဝႆႉသတိယူႇဢေႃႈ။ ႁဝ်းၸၢမ်ႇပွင်ႁဵတ်းသၢင်ႈ သိုဝ်ႈသိုဝ်ႈတေႃႇတေႃႇ ၽၢႆႇၼႃႈၸဝ်ႈၽြႃးၵူၺ်းဢမ်ႇၵႃး ႁဝ်းႁဵတ်းသိုဝ်ႈသိုဝ်ႈတေႃႇတေႃႇ ၽၢႆႇၼႃႈၵူၼ်းဢေႃႈ။ လိူဝ်သေၶဝ်ၼၼ်ႉ ႁဝ်းယင်းတေပွႆႇၸႂ်ႉၼွင်ႉႁဝ်း ၵေႃႉဢၼ်ႁဝ်းယၢမ်ႈလႆႈၸၢမ်းတူၺ်းမၼ်း လၢႆပွၵ်ႈယဝ်ႉလႄႈ လႆႈႁူႉလွင်ႈဢၼ်မၼ်း ၶတ်းၸႂ်ၵႆႉပွင်ၼႃႈၵၢၼ်ၵူႈၸိူဝ်ႉၵူႈပိူင်ၼၼ်ႉဢေႃႈ။ မိူဝ်ႈလဵဝ်ၼႆႉ မၼ်းမီးတၢင်းဢၼ် မၼ်ႈၸႂ်တူဝ်ၸဝ်ႈၵဝ်ႇၼႃႇလူင်လၢင်လႄႈ မၼ်းယဵင်ႈၶႅၼ်းၵႆႉၼႃႇဢေႃႈ။ သြႃႇတိတုၸမ်ႉ ပဵၼ်ၵေႃႉသႄႈၵဝ် ၵေႃႉဢၼ်ပွင်ၵၢၼ်ႁူမ်ႈလူၺ်ႈၵၼ်တင်းၵဝ် ၼႂ်းတၢင်းဢၼ်ၸွႆႈထႅမ်သူၼၼ်ႉဢေႃႈ။ ပီႈၼွင်ႉႁဝ်း ၸိူဝ်းဢၼ်ၵႂႃႇၸွမ်းမၼ်းၸိူဝ်းၼၼ်ႉၸမ်ႉ ပဵၼ်ၽူႈတၢင်တူဝ်ၸိူဝ်းၸဝ်ႈတင်းလၢႆ ဢၼ်ၵႂႃႇပွင်ၵၢၼ် ပုၼ်ႈမုၼ်ၽုင်းၸဝ်ႈၶရိၸ်ႈၼၼ်ႉဢေႃႈ။ ၼင်ႇႁိုဝ်တၵ်းၵိုင်ႇတၢၼ်ႇၵၼ်တင်းဢၼ်ႁဝ်းလႆႈ ဢုပ်ႇဝၢဝ်းလွင်ႈသူ ၽၢႆႇၼႃႈၸိူဝ်းၸဝ်ႈတင်းလၢႆၼၼ်ႉၸိုင် ဢွၼ်ၵၼ်ၼႄပျႃး တၢင်းႁၵ်ႉမႅတ်ႉတႃႇသူ ၵႃႈတီႈၶဝ်တင်းလၢႆတႃႉ။ 2 ၵေႃးရိၼ်ႇထု ဢၶၢၼ်းလူင် 9။ လွင်ႈတႃႇၼတၢင်းလူႇဢၼ် သူင်ႇၵႂႃႇၸွႆႈထႅမ်ၵူၼ်းမူတ်းၸၢင်ႇ ၸဝ်ႈၽြႃးၵႃႈတီႈမိူင်းယုတႃႉၼၼ်ႉ ၵဝ်ဢမ်ႇလူဝ်ႇတႅမ်ႈမွၵ်ႇလၢတ်ႈၵႃႈသင်ထႅင်ႈယဝ်ႉ။ လွင်ႈမၼ်းၸမ်ႉ ၵဝ်ႁူႉၸႂ်ၸေႇတၼႃႇသူလႄႈ ၵဝ်ယင်းဢုပ်ႇဝၢဝ်းလွင်ႈသူ ၵႃႈတီႈၵူၼ်းမႃႇၵေႇတေႃးၼိၶဝ်လႄႈဝႃႈ ပီႈၼွင်ႉမိူင်းဢၶႃႇယႃႉၶဝ် ပေႃးတၼ်းဝႆႉပုၼ်ႈတႃႇ ႁႂ်ႈလႆႈၸွႆႈထႅမ် ၸဵမ်မိူဝ်ႈပီၵၢႆယဝ်ႉ ဝႃႈၼႆဢေႃႈ။ ၸႂ်ၸေႇတၼႃႇသူၼၼ်ႉ ႁဵတ်းႁႂ်ႈၶဝ် ၵမ်ႈၼမ်တူင်ႉတိုၼ်ႇမႃးတႄႉတႄႉဢေႃႈ။ ပိူဝ်ႈၼႆလႄႈ မိူဝ်ႈလဵဝ် ဢၼ်ၵဝ်သူင်ႇၼွင်ႉႁဝ်းၶဝ်ၵႂႃႇ ၵႃႈတီႈသူၼႆႉ ၼင်ႇႁိုဝ်ၵႂၢမ်းဢၼ်ၵဝ်လႆႈဢဝ် လွင်ႈသူဢုပ်ႇဝၢဝ်းၼၼ်ႉ တၵ်းတေဢမ်ႇပဵၼ်လၢႆလၢႆလွၵ်ႇလွၵ်ႇၵႂႃႇၸိုင် ၵဵပ်းႁွမ်ငိုၼ်းလူႇ ထႃႈဝႆႉတႃႉ။ ပေႃးဢမ်ႇၼၼ် သင်ဝႃႈ ပီႈၼွင်ႉမႃႇၵေႇတေႃးၼိၶဝ် ၸွမ်းၵဝ်ၵႂႃႇလႄႈ ႁၼ်လွင်ႈဢၼ်သူ ယင်းဢမ်ႇပႆႇတၼ်းၸိုင် ဢမ်ႇၸႂ်ႈသူၵူၺ်း တၵ်းလႆႈဢူၵ်းဢၢႆ။ ၵဝ်ၵေႃႉဢၼ်ယုမ်ႇယမ်သူလႄႈ ဢုပ်ႇဝၢဝ်းလွင်ႈသူမႃးၼၼ်ႉၵေႃႈ တေလႆႈဢူၵ်းဢၢႆၼႃႇဢေႃႈ။ ပိူဝ်ႈၼႆၸင်ႇ ၵဝ်ပွႆႇၸႂ်ႉၼွင်ႉႁဝ်းၸိူဝ်းၼႆႉ ၵႂႃႇဢွၼ်တၢင်းၵဝ် ႁႂ်ႈၶဝ်လႆႈၵဵပ်းႁွမ်ငိုၼ်းလူႇဢၼ် သူပၼ်ၵတိထႃႈဝႆႉၼၼ်ႉလႄႈ မိူဝ်ႈဢၼ်ၵဝ်ႁွတ်ႈၵႂႃႇၼၼ်ႉ ႁႂ်ႈလႆႈၼႄပျႃး လွင်ႈတၢင်းဢၼ်သူၸွႆႈထႅမ်ပိူၼ်ႈ ပဵၼ်ၵွပ်ႈပိူဝ်ႈတၢင်းဢၼ်တဵၵ်းငႅၼ်းၶေႃးသူဢမ်ႇၸႂ်ႈ။ သူၸွႆႈထႅမ် ၵွပ်ႈပိူဝ်ႈသူမီးၸႂ်ၸေႇတၼႃႇၼၼ်ႉဢေႃႈ။ လွင်ႈမၼ်းၸမ်ႉ ၵေႃႉဢၼ်ဝၢၼ်ႇၸိူဝ်ႉဝၢၼ်ႇၽၼ်းဢိတ်းဢီႈၼိုင်ႈၼၼ်ႉ တၵ်းလႆႈလိုၼ်ႈၶဝ်ႈႁူင်းၶဝ်ႈ ဢိတ်းဢီႈၼိုင်ႈၵူၺ်းလႄႈ ၵေႃႉဢၼ်ဝၢၼ်ႇၸိူဝ်ႉဝၢၼ်ႇၽၼ်းၼမ်ၼမ်ၼၼ်ႉ တၵ်းလႆႈလိုၼ်ႈၶဝ်ႈႁူင်းၶဝ်ႈၼမ်ၼမ်ဢေႃႈ ဝႃႈၼႆ မၢတ်ႈတွင်းတႃႉ။ ပိူဝ်ႈဝႃႈ ၽြႃးပဵၼ်ၸဝ်ႈၸိူၵ်ႈၸႂ်ထုၵ်ႇၸႂ် ၶဝ်ၸိူဝ်းဢၼ်ပႃးၸႂ်ၸေႇတၼႃႇ လူႇတၢၼ်းၼၼ်ႉလႄႈ ၽူႈလႂ်သေဢမ်ႇဝႃႈ ၵႃႈၼင်ႇဢၼ် မၼ်းဢၢင်ႈဢၢၼ်းၼႂ်းၸႂ်မၼ်းဝႆႉၼၼ်ႉ ယင်းဢမ်ႇမီးၸႂ်သေလၢႆ ယင်းဢမ်ႇမၢတ်ႈပဵၼ်ဝူတ်ႈတြႃးလႄႈ လူႇတၢၼ်းႁင်းၽႂ်ႁင်းမၼ်းတႃႉ။ လွင်ႈၼင်ႇႁိုဝ်သူတၵ်းမီး ပုၼ်ႈဢၼ်တူဝ်ၸဝ်ႈၵဝ်ႇ ၵုမ်ႇၵိၼ်ၵုမ်ႇၸႂ်ႉသေႇသေႇ ဢိၵ်ႇတင်း တၢင်းဢၼ်မၢၵ်ႈမီးပုၼ်ႈ ဢၼ်တၵ်းလႆႈႁဵတ်းၵျေးၸူးတၢင်းလီၵူႈၸိူဝ်ႉၵူႈပိူင်ၼၼ်ႉ ၽြႃးပဵၼ်ၸဝ်ႈတၢတ်ႈၼိူင်ႇ ပၼ်မင်ႇၵလႃႇတၢင်းလီၼမ်ၼႃႇသေ ဢၼ်သူလူဝ်ႇၼၼ်ႉဢေႃႈ။ မၼ်းမႅၼ်ႈၸွမ်းၼႂ်းၵျၢမ်းလိၵ်ႈဢၼ်တႅမ်ႈဝႆႉလႄႈဝႃႈ၊ မၼ်းၼၼ်ႉ ၽေးၸွၼ်းယဝ်ႉ၊ မၼ်းမႅင်ႇပၼ်တီႈၶဝ်ၸိူဝ်းဢၼ် ယၢၵ်ႈၽၢၼ်ၼၼ်ႉၼမ်ၼႃႇလႄႈ ၵရုၼႃႇမၼ်းၵေႃႈ တႄႇယူႇတႃႇသေႇဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈဢၼ်ပၼ်ၸိူဝ်ႉပၼ်ၽၼ်း ဢိၵ်ႇတင်းၶဝ်ႈမုၼ်းပုၼ်ႈတႃႇ ဢႃႇႁႃႇရတၢင်းၵိၼ် တီႈၵေႃႉဢၼ်ဝၢၼ်ႇပိုၼ်ၼၼ်ႉ တၵ်းပၼ်ၵႃႈဢၼ်သူဝၢၼ်ႇပိုၼ် ႁႂ်ႈမၼ်းၼမ်ၵိုၼ်းမႃး ဢိၵ်ႇတင်း မၢၵ်ႇၶဝ်ႈႁူင်းၶဝ်ႈဢၼ်ဝႃႈ ဢၵျူဝ်းတၢင်းသိုဝ်ႈတေႃႇသူ တၵ်းႁႂ်ႈၽႄႈၵႂၢင်ႈၼမ်ၵိုၼ်းမႃးဢေႃႈ။ မၼ်းၸဝ်ႈတၵ်းႁႂ်ႈသူ မၢၵ်ႈမီးၼႂ်းၵူႈၸိူဝ်ႉၵူႈပိူင် ပုၼ်ႈတႃႇတေလႆႈၽေးၸွၼ်းယိုၼ်ႈမႅင်ႇၵူႈၶိင်ႇၵူႈၶႃႈ။ ပုၼ်ႈလွင်ႈၼင်ႇႁိုဝ် ၵူၼ်းတင်းလၢႆ တၵ်းလႆႈယွင်ႈယေႃး တၢင်ႇၵျေးၸူးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈငိုၼ်းလူႇဢၼ်သူ ၽၢၵ်ႇႁဝ်းမႃးၼၼ်ႉဢေႃႈ။ ၵွပ်ႈသင်လႄႈဝႃႈၸမ်ႉ၊ တႃႇၼတၢင်းလူႇဢၼ်သူႁဵတ်းၼႆႉ ပဵၼ်တၢင်းဢၼ်ၸွႆႈၵမ်ႉၸွႆႈထႅမ် ၵူၼ်းၸဝ်ႈၽြႃးၵူၺ်းဢမ်ႇၵႃး ယင်းပဵၼ်တၢင်းဢၼ်ၵူၼ်းၼမ်ၼႃႇ ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈဢေႃႈ။ ၵွပ်ႈပိူဝ်ႈတၢင်းႁဵတ်းသူၼၼ်ႉလႄႈ ၵူၼ်းၼမ်ၼႃႇ တၵ်းဢွၼ်ၵၼ်ယွင်ႈယေႃး မုၼ်ၵုင်ႇၽြႃးပဵၼ်ၸဝ်ႈ လူၺ်ႈလွင်ႈတၢင်းဢၼ် သူၵမ်ၵျၢင်ႉၸွမ်းၶၢဝ်ႇတြႃးသိူဝ်းပျေႃႇၸဝ်ႈၶရိၸ်ႈ ဢၼ်သူယုမ်ႇမၢတ်ႈၼၼ်ႉ ဢိၵ်ႇတင်း လူၺ်ႈလွင်ႈၸႂ်ၸေႇတၼႃႇဢၼ် သူၽေးၸွၼ်းတီႈၶဝ် ဢိၵ်ႇတင်းတီႈပိူၼ်ႈၵူႈၵေႃႉၼၼ်ႉဢေႃႈ။ ၼင်ႇၼၼ်လႄႈ ၶဝ်တၵ်းပႃးၸႂ်ပႃးၶေႃး သူးတွင်းသူင်ႇပၼ်မႅတ်ႉတႃႇပုၼ်ႈသူ ၵွပ်ႈပိူဝ်ႈၶဝ်ထွၵ်ႈလူၺ်ႈ ၵျေးၸူးၽြႃးပဵၼ်ၸဝ်ႈ ဢၼ်မျၢတ်ႈလီၼႃႇ ဢၼ်ၶဝ်ႁၼ်ၵႃႈၼႂ်းသူၼၼ်ႉဢေႃႈ။ ႁဝ်းၵေႃႈ ဢွၼ်ၵၼ်ယွင်ႈယေႃးၽြႃးပဵၼ်ၸဝ်ႈ ပုၼ်ႈသူးၵျေးၸူးမၼ်းၸဝ်ႈ ဢၼ်လိူဝ်တွၼ်းသေ သူပ်းလၢတ်ႈလႆႈၼၼ်ႉတႃႉႁဝ်း။ 2 ၵေႃးရိၼ်ႇထု ဢၶၢၼ်းလူင် 10။ ၵဝ်ပေႃးလု ဢၼ်ဢူၼ်ႈဢွၼ်ႇ ၶျႃးတႅမ်ႇ မိူဝ်ႈဢၼ်ယူႇၽၢႆႇၼႃႈသူလႄႈ သမ်ႉႁတ်းႁၢၼ် မိူဝ်ႈဢၼ်ယူႇၵႆသူၼႆႉ ဢဝ်တင်းၸႂ်ဢၼ်ၼိမ်လီ ဢိၵ်ႇတင်း ၸႂ်ၵရုၼႃႇၸဝ်ႈၶရိၸ်ႈလႄႈ တွင်းပၢၼ်ႇသူလႄႈဝႃႈၸမ်ႉ၊ ယႃႇပေႁဵတ်းႁႂ်ႈ ၵဝ်ၼႄတၢင်းႁတ်းႁၢၼ်တေႃႇသူ မိူဝ်ႈဢၼ်ၵဝ်မႃးတီႈသူၼၼ်ႉသေၵမ်း။ လွင်ႈမၼ်းၸမ်ႉ၊ ၵဝ်မၼ်ႈၸႂ်ဝႃႈ ၵဝ်ၸၢင်ႈႁတ်းႁၢၼ် တေႃႇၶဝ်ၸိူဝ်းဢၼ်မၢတ်ႈဝႃႈ ႁဝ်းႁဵတ်းၸွမ်းဢလူဝ်ႇၵူၼ်းလေႃးၵီႇၼၼ်ႉဢေႃႈ။ ပိၵ်ႉသမ်ႉ ႁဝ်းမီးယူႇၼႂ်းလေႃးၵႃႉသေၵေႃႈ ႁဝ်းၸွမ်းၼိူဝ်ႉလိူတ်ႈ ၸႃႇတိသေလႄႈ တိုၵ်းတေႃးဢမ်ႇၸႂ်ႈ။ ၶိူင်ႈလၢၵ်ႈၼၢၵ်ႈဢၼ်ႁဝ်းယိပ်းတိုဝ်းႁႂ်ႈလႆႈ ယႃႉၽဵဝ်ႈပႅတ်ႈ တပ်ႉရၢၼ်ႇသူႇၼၼ်ႉ ဢမ်ႇၸႂ်ႈၶိူင်ႈလၢၵ်ႈၼၢၵ်ႈ လေႃးၵႃႉၼႆႉလႄႈ ပဵၼ်ၶိူင်ႈလၢၵ်ႈၼၢၵ်ႈ ဢၼ်မီးတၢၼ်းၶူဝ်း ၽြႃးပဵၼ်ၸဝ်ႈၼၼ်ႉဢေႃႈ။ ႁဝ်းယႃႉၽဵဝ်ႈပႅတ်ႈ ၵႂၢမ်းဢၼ်တွပ်ႇထဵင်ၸဝ်ႈၽြႃး ဢိၵ်ႇတင်း ၸႂ်မႃႇၼႃႉသုင် ဢၼ်ႁႄႉၶႅၼ်ပိင်ႇၺႃႇ ဢၼ်ႁူႉၸၵ်းၽြႃးပဵၼ်ၸဝ်ႈၼၼ်ႉဢေႃႈ။ ႁဝ်းတီႉၺွပ်းဢဝ် တၢင်းၶႆႈၸႂ် ၸၢမ်ႇပွင်ၵူႈမဵဝ်းလႄႈ ဢဝ်ၶျုပ်ႈဝႆႉ ႁႂ်ႈလႆႈယူႇတႂ်ႈဢမိင်ႉလႄႈ ထွမ်ႇဢဝ်ၵႂၢမ်းၸဝ်ႈၶရိၸ်ႈဢေႃႈ။ မိူဝ်ႈဢၼ်သူပႂ်ႉသဵတ်ႈၸႃႇ တဵမ်ထူၼ်ႈယဝ်ႉၸိုင် ႁဝ်းၵေႃႈ တၵ်းတၼ်းဝႆႉ ႁႂ်ႈလႆႈပၼ်တၢမ်ႇ တီႈၶဝ်ၸိူဝ်းဢၼ် ဢမ်ႇထွမ်ႇဢဝ်ၼၼ်ႉ ၵူႈၵေႃႉၵူႈၵူၼ်းဢေႃႈ။ သူၸၢင်ႈတူၺ်း သရေႇၽၢႆႇၼွၵ်ႈၵူၺ်းဢေႃႈ။ ပေႃးသေၵေႃႉသေၵူၼ်း မၢတ်ႈတူဝ်ၸဝ်ႈၵဝ်ႇပဵၼ် ၵူၼ်းၸဝ်ႈၶရိၸ်ႈၸိုင် ႁႂ်ႈမၼ်းဝူၼ်ႉတူၺ်းထႅင်ႈ လွင်ႈတူဝ်ၸဝ်ႈၵဝ်ႇလႄႈ ႁူႉဝႃႈ ႁဝ်းၵေႃႈ ပဵၼ်ၵူၼ်းၸဝ်ႈၶရိၸ်ႈ မိူၼ်မၼ်းၼင်ႇၵဝ်ႇၼၼ်ႉတႃႉ။ ပိၵ်ႉသမ်ႉ ၵဝ်လႆႈဢုပ်ႇဝၢဝ်းပူၼ်ႉလိူဝ် လူၺ်ႈလွင်ႈဢႃႇၼႃႇ ဢၼ်ၸဝ်ႈၽြႃးဢၢပ်ႈပၼ်ႁဝ်းဝႆႉၼၼ်ႉ ပဵၼ်ပုၼ်ႈဢၼ်တၵ်းတႄႇႁဵတ်းသူဢေႃႈ။ ပုၼ်ႈတၵ်းယႃႉၽဵဝ်ႈပႅတ်ႈသူဢမ်ႇၸႂ်ႈ၊ ၵဝ်ၵေႃႈ တေဢမ်ႇလႆႈဢူၵ်းဢၢႆ။ ၵဝ်ဢမ်ႇၶႂ်ႈႁႂ်ႈ လိၵ်ႈဢၼ်ၵဝ်တႅမ်ႈပၼ်ၵႂႃႇၼၼ်ႉ ပဵၼ်တၢင်းဢၼ်လွၵ်ႇငိုတ်ႈတီႈသူ။ ၵူၼ်းၵမ်ႈၽွင်ႈ ၸၢင်ႈလၢတ်ႈလႄႈဝႃႈ၊ သြႃႇပေႃးလုၼႆႉ မိူဝ်ႈဢၼ်တူဝ်မၼ်းမီးလူၺ်ႈၵၼ်တင်းႁဝ်းၼၼ်ႉ ပဵၼ်ၵူၼ်းဢူၼ်ႈဢွၼ်ႇၵူၺ်းလႄႈ ၵႂၢမ်းမၼ်းၵေႃႈ ဢမ်ႇပွင်ႇလွင်ႈၵႃႈသင်။ ၵူၺ်းၵႃႈ လိၵ်ႈဢၼ်မၼ်းတႅမ်ႈမႃးၼႆႉ သမ်ႉပဵၼ်လိၵ်ႈဢၼ်မီးဢေႃးၸႃႇဢႃႇၼႃႇဝႆႉၼေႃႈ ဝႃႈၼင်ႇၼႆဢေႃႈ။ ႁႂ်ႈၵူၼ်းဢၼ်ၸၢင်ႈလၢတ်ႈၸိူဝ်ႉၼင်ႇၼၼ်ၼၼ်ႉ ႁူႉဝႃႈ မိူဝ်ႈဢၼ်ႁဝ်းယူႇတီႈၵႆလႄႈ တႅမ်ႈလိၵ်ႈမႃးဝႃႈ ႁဝ်းတေႁဵတ်းၸိူင်ႉႁိုဝ်ၼၼ်ႉ ႁဝ်းၵေႃႈ တေႁဵတ်းၸွမ်းၸိူဝ်ႉၼင်ႇၼၼ် မိူဝ်ႈဢၼ်ႁဝ်းလႆႈမႃးယူႇလူၺ်ႈၵၼ်တင်းသူဢေႃႈ။ ၼႂ်းဝႃႈၼၼ်သေၵေႃႈ ႁဝ်းဢမ်ႇႁတ်းဢဝ်တူဝ်ၸဝ်ႈၵဝ်ႇတႅၵ်ႈတိူင်း လူၺ်ႈၵၼ်တင်းၵူၼ်းၵမ်ႈၽွင်ႈ ဢၼ်ယုၵ်ႉယွင်ႈတူဝ်ၸဝ်ႈၵဝ်ႇၼၼ်ႉ။ ၶဝ်ၸိူဝ်းၼၼ်ႉ ၵေႃႉၼိုင်ႈလႄႈၵေႃႉၼိုင်ႈ ၶႄႉၶဵင်ႇၵၼ်လႄႈ တႅၵ်ႈတိူင်းၵၼ်ယူႇၵူၺ်းလႄႈ ပဵၼ်တၢင်းဢၼ်ပိင်ႇၺႃႇတိုၼ်ႈၼႃႇဢေႃႈ။ ႁဝ်းၼႆႉၸမ်ႉ တၢင်းဢၼ်ႁဝ်းဢုပ်ႇဝၢဝ်းၼၼ်ႉ ဢမ်ႇပူၼ်ႉဢမ်ႇပႅၼ် ၵူၺ်းႁတ်းဢုပ်ႇဝၢဝ်း ၵႃႈၼႂ်းဢၶႂၢင်ႉဢယေး ဢၼ်ၽြႃးပဵၼ်ၸဝ်ႈ ဢၢပ်ႈပၼ်ႁဝ်းဝႆႉၼၼ်ႉဢေႃႈ။ သူၸိူဝ်းၼႆႉၵေႃႈ ၶဝ်ႈပႃးၼႂ်းၼႆႉယဝ်ႉဢေႃႈ။ ပိူဝ်ႈဢၼ်သူၶဝ်ႈပႃးမီးယူႇ ၵႃႈၼႂ်းဢၶႂၢင်ႉဢယေး ဢၼ်ၽြႃးပဵၼ်ၸဝ်ႈဢၢပ်ႈပၼ်ႁဝ်းၼၼ်ႉၸိုင်၊ မိူဝ်ႈဢၼ်ႁဝ်းဢဝ်ၶၢဝ်ႇတြႃးသိူဝ်းပျေႃႇ လွင်ႈၸဝ်ႈၶရိၸ်ႈသေလႄႈ မႃးတီႈသူ မိူဝ်ႈဢွၼ်တၢင်းၼၼ်ႉ ႁဝ်းဢမ်ႇလႆႈပူၼ်ႉလိူဝ် ဢၶႂၢင်ႉၽြႃးပဵၼ်ၸဝ်ႈဢေႃႈ။ ပိူဝ်ႈၼႆလႄႈ ႁဝ်းဢမ်ႇဢုပ်ႇဝၢဝ်းလွင်ႈၵၢၼ်ပိူၼ်ႈတၢင်ႇၵေႃႉ ဢၼ်ႁဵတ်းပူၼ်ႉလိူဝ်သေ တီႈဢၼ်ၽြႃးပဵၼ်ၸဝ်ႈ ဢၢပ်ႈပၼ်ႁဝ်းၼၼ်ႉလႄႈ ႁဝ်းမီးတၢင်းဢၼ်မုင်ႈမွင်း ပႃႇရမီႇတၢင်းယုမ်ႇမၢတ်ႈသူ တၵ်းယႂ်ႇၼမ်မႃးသေယဝ်ႉ ႁဝ်းတၵ်းလႆႈႁဵတ်းၵၢၼ်ဢၼ်ယိင်ႈၶႅၼ်း ၼမ်ၵိုၼ်းၼႃႇတီႈသူ ၵႃႈၼႂ်းဢၶႂၢင်ႉဢယေး ဢၼ်ၽြႃးပဵၼ်ၸဝ်ႈ ဢၢပ်ႈပၼ်ႁဝ်းဝႆႉၼၼ်ႉဢေႃႈ။ ႁဵတ်းၼၼ်လႄႈ ႁဝ်းတၵ်းလႆႈၶၢမ်ႈမိူင်းသူၵႂႃႇတၢင်ႇမိူင်း ၽၢႆႇပုၼ်ႉလႄႈ ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇဢေႃႈ။ ႁဝ်းတၵ်းဢမ်ႇဢုပ်ႇဝၢဝ်း ၵၢၼ်ဢၼ်ပိူၼ်ႈႁဵတ်းၼၼ်ႉလႄႈဝႃႈ ပဵၼ်ၵၢၼ်ႁဝ်းဢေႃႈ။ ၵူၺ်းၵႃႈ ၼႂ်းၵျၢမ်းလိၵ်ႈမီးဝႆႉလႄႈဝႃႈ ၵေႃႉဢၼ်ၶႂ်ႈဢုပ်ႇဝၢဝ်းၼၼ်ႉ ဢုပ်ႇဝၢဝ်းၼႂ်းလွင်ႈတၢင်းဢၼ် ၸဝ်ႈၽြႃးပွင်ႁဵတ်းၼၼ်ႉၵူၺ်းတႃႉ ဝႃႈၼင်ႇၼႆဢေႃႈ။ လွင်ႈမၼ်းၸမ်ႉ ၵေႃႉဢၼ်ယွင်ႈယေႃးတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၵေႃႉဢၼ် ၸဝ်ႈၽြႃးႁပ်ႉတုင်းဢဝ်ဢမ်ႇၸႂ်ႈ။ ၵေႃႉဢၼ်လႆႈၶၢမ်ႇတၢင်းဢၼ် ၸဝ်ႈၽြႃးယွင်ႈယေႃးၼၼ်ႉၵူၺ်း ပဵၼ်ၵေႃႉဢၼ်မၼ်းၸဝ်ႈႁပ်ႉတုင်းဢဝ်ဢေႃႈ။ 2 ၵေႃးရိၼ်ႇထု ဢၶၢၼ်းလူင် 11။ ၶႅၼ်းတေႃႈ ယိူၼ်ႉၶၢမ်ႇဢိတ်းဢွၼ်ႇၼိုင်ႈ ၼႂ်းတၢင်းဢၼ်ၵဝ်ၶႃႈလၢတ်ႈၵႂၢမ်း မိူၼ်ၵူၼ်းငိူဝ်ႈၼၼ်ႉသေၵမ်း ဝႃႈၼႆ ၵဝ်ၶႃႈတွင်းပၢၼ်ႇသူဢေႃႈ။ ၸိူဝ်ႉၼင်ႇဢၼ် ၽြႃးပဵၼ်ၸဝ်ႈၶႅၼ်သူၼၼ်ႉ ၵဝ်ၶႃႈၵေႃႈ ၶႅၼ်ၸွမ်းဢေႃႈ။ ၵွပ်ႈပိူဝ်ႈၵဝ်ၶႃႈ မၢတ်ႈသူပဵၼ်ၸိူဝ်ႉၼင်ႇ ၵၼ်ႇၺႃႇသၢဝ်ၸႅတ်ႈ ဢၼ်ၵဝ်ဢဵၼ်းဢၢၼ်း တေသွင်ႇမင်ႇၵလႃႇပၼ် ၽူဝ်ၵေႃႉလဵဝ် ဢၼ်ပဵၼ်ၸဝ်ႈၶရိၸ်ႈၼၼ်ႉဢေႃႈ။ ၵဝ်ၶႃႈ ၵူဝ်ႁူဝ်ၸႂ်သူ တၵ်းပိၼ်ႇၵႂႃႇလႄႈ တၢင်းဢၼ်သူပႃးတင်း ႁူဝ်ၸႂ်ဢၼ်မူတ်းသႂ်သေလႄႈ ၵူဝ်းၵႂၢႆႇၸဝ်ႈၶရိၸ်ႈၼၼ်ႉ တၵ်းလူႉလႅဝ်ၵႂႃႇ မိူၼ်ၸိူဝ်ႉၼင်ႇ ဢၼ်ငူးပႃးတင်းပရိယႄႇလႄႈ ပႅတ်ႉလႅၼ်ဢေးဝႃႉၼၼ်ႉဢေႃႈ။ လွင်ႈမၼ်းၸမ်ႉ မိူဝ်ႈဢၼ်ပိူၼ်ႈတၢင်ႇၵေႃႉ မႃးႁေႃးလၢတ်ႈလွင်ႈၸဝ်ႈယေႇသု ဢၼ်ဢမ်ႇၸႂ်ႈပႃးလဵဝ်ၵၼ်တင်း ၸဝ်ႈယေႇသု ဢၼ်ႁဝ်းႁေႃးၼၼ်ႉ သူယိူၼ်ႉၶၢမ်ႇၵေႃႉၼၼ်ႉဢေႃႈ။ လိူဝ်သေၼၼ်ႉ သူႁပ်ႉတုင်းဢဝ် ဝိၺိၺ်ႇဢၼ်ပႅၵ်ႇပိူင်ႈၵၼ်တင်း ဝိၺိၺ်ႇဢၼ်သူလႆႈႁပ်ႉတုင်းဢဝ်ယဝ်ႉၼၼ်ႉဢမ်ႇၵႃး သူၸဝ်ႈထွမ်ႇဢဝ်ၶၢဝ်ႇတြႃးသိူဝ်းပျေႃႇ ဢၼ်ပႅၵ်ႇပိူင်ႈၵၼ်တင်း ၶၢဝ်ႇတြႃးသိူဝ်းပျေႃႇ ဢၼ်ႁဝ်းႁေႃးပၼ်တီႈသူဝႆႉၼၼ်ႉယဝ်ႉဢေႃႈ။ ၵဝ်ၶႃႈထၢင်ႇတႄႉ ၵဝ်ၶႃႈဢမ်ႇတူၵ်းတႅမ်ႇသေ ၶဝ်ၸိူဝ်းဢၼ်ႁဵတ်းႁၢင်ႈပဵၼ်တမၢၼ်ႇၸဝ်ႈဢၼ်ယႂ်ႇမျၢတ်ႈၸိူဝ်းၼၼ်ႉဢေႃႈ။ ပိၵ်ႉသမ်ႉ ၵဝ်ၶႃႈဢမ်ႇမေႃႁေႃးလၢတ်ႈထၢၼ်ႇႁိုဝ်သေၵေႃႈ တၢင်းႁူႉတၢင်းႁၼ်ၵဝ်ၶႃႈဢမ်ႇၺၢမ်ႉ။ ၵဝ်ၶႃႈပေႃးလႆႈၼႄပျႃးႁႂ်ႈထၢင်ႇသႃးတီႈသူ ၵႃႈၼႂ်းၵၢၼ်ငၢၼ်းၵူႈၸိူဝ်ႉၵူႈမဵဝ်းမႃးယဝ်ႉ။ မိူဝ်ႈဢၼ်ၵဝ်ၶႃႈႁေႃးလၢတ်ႈ ၶၢဝ်ႇတြႃးသိူဝ်းပျေႃႇပၼ်တီႈသူၼၼ်ႉ ၵဝ်ၶႃႈဢမ်ႇယွၼ်းၵႃႈၶၼ်မၼ်းတီႈသူသေပွၵ်ႈ။ ၵဝ်ၶႃႈၶၢမ်ႇၶျႃးတူၵ်းတူဝ်ၸဝ်ႈၵဝ်ႇ လူင်းတႅမ်ႇႁႂ်ႈလႆႈယုၵ်ႉယွင်ႈသူဢေႃႈ။ ဢၼ်ၵဝ်ၶႃႈႁဵတ်းၼင်ႇၼႆၼၼ်ႉ ၸွင်ႇၵဝ်ၶႃႈၽိတ်းႁိုဝ်း။ ၵဝ်ၶႃႈႁပ်ႉၶၢမ်ႇဢဝ် တၢင်းဢၼ်ၸွႆႈထႅမ် ဢၼ်ၸိူဝ်းၸဝ်ႈတၢင်ႇတီႈတၢင်ႇလႅၼ်ပၼ်မႃးၼၼ်ႉ ထၢၼ်ႈပေႃးတေလႆႈလၢတ်ႈဝႃႈ ၵဝ်ၶႃႈၸူၼ်ဢဝ်တီႈၶဝ် ႁႂ်ႈလႆႈပွင်ၵၢၼ်ငၢၼ်းၵႃႈၼႂ်းသူဢေႃႈ။ လိူဝ်သေၼၼ်ႉ မိူဝ်ႈဢၼ်ၵဝ်ၶႃႈ မီးယူႇလူၺ်ႈၵၼ်တင်းသူလႄႈ လူဝ်ႇငိုၼ်းဢိတ်းဢီႈၼၼ်ႉၸိုင် ၵဝ်ၶႃႈဢမ်ႇတွၼ်ႉယွၼ်းတီႈသူၸဝ်ႈသေပွၵ်ႈ။ ပီႈၼွင်ႉဢၼ်လုၵ်ႉတီႈမိူင်းမႃႇၵေႇတေႃးၼိၸိူဝ်းၼၼ်ႉ ဢဝ်မႃးပၼ် ၵႃႈဢၼ်ၵဝ်ၶႃႈလူဝ်ႇၼၼ်ႉဢေႃႈ။ မိူၼ်ၼင်ႇၵႃႈပူၼ်ႉမႃးယဝ်ႉၼၼ်ႉ မိူဝ်းၼႃႈမႃးၵေႃႈ ၵဝ်ၶႃႈတၵ်းဢမ်ႇယွၼ်းတီႈသူသေပွၵ်ႈဢေႃႈ။ ၵဝ်ၶႃႈလၢတ်ႈၵႂၢမ်းသိတ်ႉၸႃႇ ၼႂ်းၸဝ်ႈၶရိၸ်ႈလႄႈ ပၼ်ၵတိဝႃႈ လွင်ႈတၢင်းဢၼ်ၵဝ်ၶႃႈ ဢုပ်ႇဝၢဝ်းၸိူဝ်းၼင်ႇၼႆၼၼ်ႉ ၵႃႈၼႂ်းမိူင်းဢႃႇၶႃႇယႃႉၼႆႉ ၽူႈလႂ်ဢမ်ႇၸၢင်ႈႁႄႉၶႅၼ်ၵဝ်ၶႃႈလႆႈဢေႃႈ။ ၵွပ်ႈသင်လႄႈ ၵဝ်ၶႃႈလၢတ်ႈဝႃႈၸိူဝ်းၼင်ႇၼႆ။ ၵွပ်ႈပိူဝ်ႈၵဝ်ၶႃႈဢမ်ႇႁၵ်ႉသူႁိုဝ်း။ ၽြႃးပဵၼ်ၸဝ်ႈ ႁူႉလွင်ႈဢၼ်ၵဝ်ၶႃႈႁၵ်ႉသူၼၼ်ႉယူႇဢေႃႈ။ ၼင်ႇႁိုဝ် တမၢၼ်ႇၸဝ်ႈတၢင်ႇၵေႃႉၸိူဝ်းၼၼ်ႉ တၵ်းဢမ်ႇၸၢင်ႈဢုပ်ႇဝၢဝ်းလႄႈဝႃႈ ၶဝ်ပွင်ႁဵတ်းၸိူဝ်းၼင်ႇ ဢၼ်ႁဝ်းပွင်ႁဵတ်းၼၼ်ႉ လႆႈဝႃႈၼႆၼၼ်ႉၸိုင် ၵႃႈၼင်ႇဢၼ် ၵဝ်ၶႃႈႁဵတ်းလႄႈ ဢမ်ႇလႆႈယွၼ်းဢဝ်ၵႃႈၶၼ်ၵၢၼ်ၼၼ်ႉ ၵဝ်ၶႃႈတၵ်းသိုပ်ႇႁဵတ်းၵႂႃႇဢေႃႈ။ ၶဝ်ၸိူဝ်းၼၼ်ႉ ပဵၼ်တမၢၼ်ႇၸဝ်ႈဢၼ် ဢမ်ႇၸိုဝ်ႈဢမ်ႇၸႂ်ႈလႄႈ ၶဝ်ပႅတ်ႉလႅၼ်လွင်ႈၵၢၼ်ငၢၼ်းၶဝ်သေ ႁဵတ်းႁၢင်ႈပဵၼ်တမၢၼ်ႇၸဝ်ႈၶရိၸ်ႈဢေႃႈ။ လွင်ႈတၢင်းၸိူဝ်းၼႆႉ ပဵၼ်ဢၼ်လီဢၢမ်းဢမ်ႇၸႂ်ႈ။ ၸႃႇတၢၼ်ႇၵေႃႈ ၸၢင်ႈႁဵတ်းၸိူဝ်ႉၼင်ႇႁၢင်ႈ တမၢၼ်ႇၵၢင်ႁၢဝ် ဢၼ်ႁိူဝ်ႈလႅင်းၼၼ်ႉယူႇဢေႃႈ။ ပိူဝ်ႈၼႆလႄႈ တၢင်းဢၼ်တပႄးၸႃႇတၢၼ်ႇ ႁဵတ်းႁၢင်ႈပဵၼ်ၸိူဝ်ႉၼင်ႇတမၢၼ်ႇဢၼ် သီႇတေႃႇၼၼ်ႉၵေႃႈ မၼ်းဢမ်ႇၸႂ်ႈလွင်ႈဢၼ်လီဢၢမ်းဢေႃႈ။ တီႈသုတ်းတီႈၵွႆမၼ်း ၶဝ်တၵ်းလႆႈၶၢမ်ႇဢဝ်ဢၵျူဝ်းဢပျၢတ်ႈ ၸွမ်းၵႃႈၼင်ႇဢၼ် ၶဝ်ႁဵတ်းၶဝ်သၢင်ႈၼၼ်ႉဢေႃႈ။ ၵဝ်ၶႃႈသမ်ႉဝႃႈထႅင်ႈၸမ်ႉ၊ ယႃႇႁႂ်ႈၽူႈလႂ်ထၢင်ႇဝႃႈ ၵဝ်ၶႃႈပဵၼ်ၵူၼ်းငိူဝ်ႈ။ ၵူၺ်းၵႃႈ ပေႃးသူယင်းမၢတ်ႈၵဝ်ၶႃႈ ပဵၼ်ၵူၼ်းငိူဝ်ႈၸိုင်၊ ၶႅၼ်းတေႃႈယိူၼ်ႉၶၢမ်ႇၵူၼ်းငိူဝ်ႈၼႆႉ ႁႂ်ႈၵဝ်ၶႃႈလႆႈ ဢုပ်ႇဝၢဝ်းလွင်ႈတူဝ်ၸဝ်ႈၵဝ်ႇ ဢိတ်းဢွၼ်ႇၼိုင်ႈသေၵမ်း။ လွင်ႈတၢင်းဢၼ်ၵဝ်ၶႃႈလၢတ်ႈယူႇယၢမ်းလဵဝ်ၼႆႉ ဢမ်ႇၸႂ်ႈၸွမ်းဢလူဝ်ႇၸဝ်ႈၽြႃးလႄႈ ဢၼ်ၵဝ်ၶႃႈဢုပ်ႇဝၢဝ်းယူႇၼႆႉ ပဵၼ်ဢၼ်ၵဝ်ၶႃႈဢုပ်ႇလၢတ်ႈ မိူၼ်ၸိူဝ်ႉၼင်ႇၵူၼ်းငိူဝ်ႈဢေႃႈ။ ၵွပ်ႈပိူဝ်ႈၵူၼ်းၼမ်ၼႃႇ ဢဝ်ဢလူဝ်ႇၸႂ်ၵူၼ်းလေႃးၵီႇလႄႈ ဢုပ်ႇဝၢဝ်းၼၼ်ႉ ၵဝ်ၶႃႈၵေႃႈ တၵ်းဢုပ်ႇဝၢဝ်းၸိူဝ်ႉၼင်ႇၼၼ်ဢေႃႈ။ ၵွပ်ႈပိူဝ်ႈသူ ပဵၼ်ၵူၼ်းမီးပိင်ႇၺႃႇလႄႈ သူမီးၸႂ်ယိူၼ်းၸႂ်ယၢဝ်း ယိူၼ်ႉၶၢမ်ႇၵူၼ်းငိူဝ်ႈတင်းလၢႆဢေႃႈ။ သူယင်းယိူၼ်ႉၶၢမ်ႇ တၢင်းဢၼ်ပိူၼ်ႈဢဝ်သူၵႂႃႇ ပဵၼ်ၶႃႈၶဝ်၊ တၢင်းဢၼ်ပိူၼ်ႈၶၢႆၵိၼ်သူ၊ တၢင်းဢၼ်ပိူၼ်ႈပႄႉၵိၼ်သူ၊ တၢင်းဢၼ်ပိူၼ်ႈထၢင်ႇလဵၵ်ႉသူ၊ ဢိၵ်ႇတင်း တၢင်းဢၼ်ပိူၼ်ႈတူပ်းၵႅမ်သူ ၸိူဝ်းၼၼ်ႉဢေႃႈ။ ၵွပ်ႈပိူဝ်ႈႁဝ်းဢမ်ႇႁဵတ်းလႆႈၸိူဝ်ႉၼင်ႇၼၼ်လႄႈ ၵဝ်ယိၼ်းလီဢၢႆတႄႉတႄႉဢေႃႈ။ ၵူၺ်းၵႃႈ ပေႃးပိူၼ်ႈယင်းႁတ်းဢုပ်ႇဝၢဝ်းၸိုင် ၵဝ်ၶႃႈလၢတ်ႈမိူၼ်ၸိူဝ်ႉၼင်ႇ ၵႂၢမ်းၵူၼ်းငိူဝ်ႈလႄႈဝႃႈၸမ်ႉ၊ ၵဝ်ၶႃႈၵေႃႈ တေဢုပ်ႇဝၢဝ်းဢေႃႈ။ ၶဝ်ဢုပ်ႇဝႃႈ ၶဝ်ပဵၼ်ၵူၼ်းမဵဝ်းႁေႇပရႄး ဝႃႈၼႆႁိုဝ်း။ ၵဝ်ၶႃႈၵေႃႈ ပဵၼ်ၵူၼ်းႁေႇပရႄးဢေႃႈ။ ၶဝ်ဢုပ်ႇဝႃႈ ၶဝ်ပဵၼ်ၵူၼ်းမဵဝ်းဢိသရေး ဝႃႈၼႆႁိုဝ်း။ ၵဝ်ၶႃႈၵေႃႈ ပဵၼ်ဢေႃႈ။ ၶဝ်ဢုပ်ႇဝႃႈ ၶဝ်ပဵၼ်ၸိူဝ်ႉၶိူဝ်းဢႃႇပြႃႇႁၢမ်ႇ ဝႃႈၼႆႁိုဝ်း။ ၵဝ်ၶႃႈၵေႃႈ ပဵၼ်ဢေႃႈ။ ၶဝ်ဢုပ်ႇဝႃႈ ၶဝ်ပဵၼ်ၵူၼ်းပွင်ၵၢၼ်ၸဝ်ႈၶရိၸ်ႈ ဝႃႈၼႆႁိုဝ်း။ ၵဝ်ၶႃႈယိင်ႈၶႅၼ်းပဵၼ်ၵူၼ်းပွင်ၵၢၼ်ၸဝ်ႈၶရိၸ်ႈ ဢၼ်လီလိူဝ်သေၶဝ်လူးၵွၼ်ႇဢေႃႈ။ ၵႂၢမ်းၼႆႉ ပဵၼ်ၸိူဝ်ႉၼင်ႇၵႂၢမ်းၵူၼ်းယွင်ႇဢေႃႈ။ ၵဝ်ၶႃႈယိင်ႈၶႅၼ်းၶတ်းၸႂ် ပွင်ႁဵတ်းၵၢၼ်မၼ်းၸဝ်ႈ ၼႃႇသေၶဝ်၊ လႆႈၶၢမ်ႇတူၵ်းထွင်ႇၼႃႇသေၶဝ်၊ လႆႈၶၢမ်ႇပိူၼ်ႈပေႃႉယႅၼ်ႉၼႃႇသေၶဝ်၊ ယင်းလႆႈၶၢမ်ႇၽေးဢၼ်ၸမ်တၵ်းတၢႆၼႃႇသေၶဝ် လၢႆပွၵ်ႈဢေႃႈ။ ၵဝ်ၶႃႈလႆႈၶၢမ်ႇတၢမ်ႇၶွၼ်ႉ ဢၼ်ၵူၼ်းလူင်ၸူးၶဝ် ပေႃႉႁႃႈပွၵ်ႈ၊ ပွၵ်ႈၼိုင်ႈ 39 ၵမ်းဢေႃႈ။ ၶုၼ်ရူဝ်းမႃႉၶဝ် ပၼ်တၢမ်ႇဢဝ်ၶွၼ်ႉပေႃႉၵဝ်ၶႃႈ သၢမ်ပွၵ်ႈဢေႃႈ။ သမ်ႉလႆႈၶၢမ်ႇပိူၼ်ႈဢဝ်မၢၵ်ႇႁိၼ်ပိုဝ်ႈသႂ်ႇ ပွၵ်ႈၼိုင်ႈဢေႃႈ။ ၵဝ်ၶႃႈယၢမ်ႈလႆႈထူပ်းၽေး ႁိူဝ်းသၢင်ႇၽေႃးၸူမ်သၢမ်ပွၵ်ႈလႄႈ ပွၵ်ႈၼိုင်ႈ ၵဝ်ၶႃႈလႆႈၽူးယူႇ ၼႂ်းၼမ်ႉပၢင်ႇလၢႆႇ ဝၼ်းၼိုင်ႈၶိုၼ်းၼိုင်ႈဢေႃႈ။ ၼႂ်းသဵၼ်ႈတၢင်းသၢႆတၢင်းၵဝ်ၶႃႈၸိူဝ်းၼၼ်ႉ ၵဝ်ၶႃႈလႆႈထူပ်းၺႃး ၽေးတုၵ်ႉၶၼမ်ၼႃႇဢေႃႈ။ ၵဝ်ၶႃႈလႆႈထူပ်းၽေးဢၼ် ၼမ်ႉႁွင်ႈၼမ်ႉၵႄးထူမ်ႈ၊ ၽေးၵူၼ်းႁၢႆႉၵူၼ်းၸူၼ်၊ ၽေးဢၼ်ၵူၼ်းမဵဝ်းၸူးၼင်ႇၵၼ်ယႃႉၵဝ်း၊ ၽေးၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၼိၵ်ႈၸၢၵ်ႈ၊ ၽေးဢၼ်ထူပ်းၼႂ်းမိူင်းယႂ်ႇဝဵင်းလူင်၊ ၽေးဢၼ်ထူပ်းၼႂ်းထိူၼ်ႇၼႂ်းလွႆ၊ ၽေးပၢင်ႇလၢႆႇ၊ ၽေးၵေႃႉသႄႈ ဢၼ်ဢမ်ႇမီးသဵတ်ႈၸႃႇၸိူဝ်းၼႆႉ ၵဝ်ၶႃႈလႆႈၶၢမ်ႇမႃးယဝ်ႉဢေႃႈ။ ၵဝ်ၶႃႈလႆႈၶတ်းၸႂ်ၶတ်းၶေႃး ပွင်ႁဵတ်းၵၢၼ် ထၢၼ်ႈပေႃးၵူၼ်ႉပေႃးၶိုၼ်ႈ တင်းတူဝ်တင်းၶိင်း၊ ဢမ်ႇလႆႈလပ်းလႆႈၼွၼ်းလႄႈ ပႂ်ႉယူႇဢမ်ႇႁူႉလၢႆပွၵ်ႈ၊ ယင်းၶၢမ်ႇဢိုပ်းၶဝ်ႈဢိုပ်းၼမ်ႉ၊ လႆႈၵမ်တၢင်းၵိၼ်လၢႆပွၵ်ႈ၊ မၢင်ပွၵ်ႈလႆႈၶၢမ်ႇၵတ်းၶၢမ်ႇၼၢဝ်၊ မၢင်ပွၵ်ႈဢမ်ႇမီးၶူဝ်းၼုင်ႈၶူဝ်းမႆဢေႃႈ။ လိူဝ်သေလွင်ႈတၢင်းဢၼ် မီးၵႃႈၼွၵ်ႈၸိူဝ်းၼႆႉၼၼ်ႉ ၵႃႈၼႂ်းႁူဝ်ၸႂ်ၵဝ်ၶႃႈၵေႃႈ တၢင်းဢၼ်မႆႈၸႂ် ၵွပ်ႈလူၺ်ႈၸိူဝ်းၸဝ်ႈတင်းလၢႆ မီးဝႆႉၵူႈမိုဝ်ႉၵူႈဝၼ်းယူႇဢေႃႈ။ မိူဝ်ႈဢၼ်သေၵေႃႉသေၵူၼ်း ႁႅင်းလဵၵ်ႉႁႅင်းဢူၼ်ႈၼၼ်ႉ ၵဝ်ၶႃႈၵေႃႈ ႁႅင်းလဵၵ်ႉႁႅင်းဢူၼ်ႈၸွမ်းၶဝ်ဢေႃႈ။ မိူဝ်ႈဢၼ်ပိူၼ်ႈႁဵတ်းႁႂ်ႈသေၵေႃႉသေၵူၼ်း တူၵ်းၸူမ်ၵႃႈၼႂ်းဢပျတ်ႈၼၼ်ႉၵေႃႈ ၵဝ်ၶႃႈမႆႈၸႂ်ဢေႃႈ။ ပေႃးမီးလွင်ႈတၢင်းဢၼ် ၵဝ်ထုၵ်ႇလီဢုပ်ႇဝၢဝ်းၸိုင် ၵဝ်ၶႃႈတၵ်းဢုပ်ႇဝၢဝ်း လွင်ႈဢၼ်ၵဝ်ၶႃႈ ႁႅင်းလဵၵ်ႉႁႅင်းၵႄႇၼၼ်ႉဢေႃႈ။ ၵဝ်ၶႃႈဢမ်ႇပႅတ်ႉလႅၼ်ဝႃႈၼႆ ၽြႃးပဵၼ်ၸဝ်ႈ ပေႃႈၸဝ်ႈႁဝ်း ၸဝ်ႈယေႇသုၶရိၸ်ႈ ၸဝ်ႈဢၼ်ႁဝ်းယွင်ႈယေႃးယူႇ တႃႇသေႇဢမ်ႇထၢတ်ႇၼၼ်ႉ ႁူႉယူႇဢေႃႈ။ မိူဝ်ႈဢၼ်ၵဝ်ၶႃႈမီးယူႇ ၼႂ်းဝဵင်းတမတ်ႉသၵတ်ႉၼၼ်ႉ ၸဝ်ႈၽႃႉဢၼ် ၶုၼ်ႁေႃၶမ်းဢရေႇတႃႉ တၢင်ႇဝႆႉၼၼ်ႉ ဢဝ်လုၵ်ႈသိုၵ်းမၼ်း ပႂ်ႉၽၵ်းတူဝဵင်းဝႆႉ ႁႂ်ႈလႆႈတီႉဢဝ်ၵဝ်ၶႃႈဢေႃႈ။ ၵူၺ်းၵႃႈ ပိူၼ်ႈဢဝ်ၵဝ်ၶႃႈ သႂ်ႇၼႂ်းၵူၺ်လႄႈ ယွၼ်ႇလူင်းႁူးပွင်ႇ လမ်းဝဵင်းသေယဝ်ႉ ၵဝ်ၶႃႈလႆႈလွတ်ႈသေၵႃႈတီႈ မိုဝ်းၸဝ်ႈၽႃႉၼၼ်ႉဢေႃႈ။ 2 ၵေႃးရိၼ်ႇထု ဢၶၢၼ်းလူင် 12။ ပိၵ်ႉသမ်ႉဝႃႈ တၢင်းဢၼ်ဢုပ်ႇဝၢဝ်း လွင်ႈတူဝ်ၸဝ်ႈၵဝ်ႇ ဢမ်ႇမီးဢၵျူဝ်းသေၵေႃႈ ၵဝ်ၶႃႈတၵ်းဢုပ်ႇဝၢဝ်းၵႂႃႇထႅင်ႈ လွင်ႈၼမိၵ်ႈတၢင်းပျႃႇတဵၵ်းၸဝ်ႈၽြႃးၼၼ်ႉဢေႃႈ။ ၵဝ်ၶႃႈႁူႉဝႃႈ ၵူၼ်းၸဝ်ႈၶရိၸ်ႈၵေႃႉၼိုင်ႈ မိူဝ်ႈပူၼ်ႉမႃး 14 ပီၼၼ်ႉ မၼ်းလႆႈၶၢမ်ႇဢုမ်ႈၶိုၼ်ႈၵႂႃႇ မိူင်းၽႃႉၵၢင်ႁၢဝ်တီႈသၢမ်ပုၼ်ႉၼၼ်ႉဢေႃႈ။ လွင်ႈတၢင်းၼႆႉ ၶိုၼ်ႈၵႂႃႇတၢင်းတူဝ်ႁိုဝ် ဝိၺိၺ်ႇၵူၺ်းႁိုဝ် ၵဝ်ဢမ်ႇၸၢင်ႈလၢတ်ႈ၊ ၽြႃးပဵၼ်ၸဝ်ႈၵူၺ်းႁူႉဢေႃႈ။ ၵဝ်ၶႃႈသမ်ႉလၢတ်ႈထႅင်ႈၸမ်ႉ၊ ၵဝ်ၶႃႈႁူႉဝႃႈ ၵူၼ်းၵေႃႉၼၼ်ႉ လႆႈၶၢမ်ႇဢုမ်ႈၶိုၼ်ႈၵႂႃႇ ၵႃႈၼိူဝ်မိူင်းထမ်းသႃႇ တီႈသုင်သုတ်းပုၼ်ႉဢေႃႈ။ လွင်ႈၼႆႉၸမ်ႉ မၼ်းလႆႈၶိုၼ်ႈၵႂႃႇတၢင်းတူဝ်ႁိုဝ် ဝိၺိၺ်ႇၵူၺ်းႁိုဝ် ၵဝ်ၶႃႈဢမ်ႇၸၢင်ႈလၢတ်ႈ၊ ၽြႃးပဵၼ်ၸဝ်ႈၵူၺ်းႁူႉဢေႃႈ။ ၵႃႈတီႈၼၼ်ႈ မၼ်းလႆႈငိၼ်းမဵဝ်းဢၼ် ဢမ်ႇၸၢင်ႈလၢတ်ႈပဵၼ်ၵႂၢမ်းၵူၼ်း၊ မဵဝ်းဢၼ်ၽြႃးပဵၼ်ၸဝ်ႈဢမ်ႇပၼ်လၢတ်ႈၼၼ်ႉဢေႃႈ။ ပိူဝ်ႈၼႆလႄႈ ၵဝ်ၶႃႈတေဢုပ်ႇဝၢဝ်း လွင်ႈၵေႃႉၼၼ်ႉဢေႃႈ။ ၵူၺ်းၵႃႈ ၵဝ်ၶႃႈတေဢမ်ႇဢုပ်ႇဝၢဝ်း လွင်ႈတူဝ်ၸဝ်ႈၵဝ်ႇ လိူဝ်သေလွင်ႈတၢင်းဢၼ်ၼႄဝႃႈ ၵဝ်ၶႃႈႁႅင်းလဵၵ်ႉႁႅင်းၵႄႇၼၼ်ႉၵူၺ်းဢေႃႈ။ ပေႃးၵဝ်ၶႃႈ လႆႈဢုပ်ႇဝၢဝ်းလွင်ႈတူဝ်ၸဝ်ႈၵဝ်ႇၸိုင် ၵဝ်တၵ်းပဵၼ်ၵူၼ်းယွင်ႇၵူၼ်းမႃႈဢမ်ႇၸႂ်ႈ၊ ၵွပ်ႈပိူဝ်ႈၵဝ်ၶႃႈ ၸၢင်ႈလၢတ်ႈၵႂၢမ်းသိတ်ႉၸႃႇၼၼ်ႉဢေႃႈ။ ၵူၺ်းၵႃႈ ၵဝ်ၶႃႈဢမ်ႇဢုပ်ႇဝၢဝ်းယဝ်ႉ။ ၵဝ်ၶႃႈဢမ်ႇၶႂ်ႈႁႂ်ႈပိူၼ်ႈထၢင်ႇယႂ်ႇၵဝ်ၶႃႈ လိူဝ်သေဢၼ်ၶဝ်လႆႈငိၼ်းလႆႈႁၼ် ဢၼ်ၵဝ်ၶႃႈလၢတ်ႈ ၵဝ်ႁဵတ်းၼၼ်ႉဢေႃႈ။ ၼင်ႇႁိုဝ်ၵဝ်ၶႃႈ တၵ်းဢမ်ႇမီးၸႂ်ၽႅၼ်သုင် ၵွပ်ႈပိူဝ်ႈပျႃႇတိၵ်ႈ ဢၼ်ယႂ်ႇဢၼ်ၼမ်ၼၼ်ႉၸိုင် ၽြႃးပဵၼ်ၸဝ်ႈ ႁႂ်ႈၵဝ်ၶႃႈလႆႈၶၢမ်ႇၸဵပ်း မိူၼ်ၼင်ႇၼၢမ်သဵပ်ႇၼိူဝ်ႉ ဢိၵ်ႇတင်း မိူၼ်ၼင်ႇတပႄးၸႃႇတၢၼ်ႇ ဢဝ်တႃမိုဝ်းထုပ်ႉၵဝ်ၶႃႈ ၼင်ႇႁိုဝ်ၵဝ်တၵ်းဢမ်ႇမီးႁူဝ်ၸႂ်ၽႅၼ်သုင်ၼၼ်ႉဢေႃႈ။ ၼင်ႇႁိုဝ်ၼၢမ်ၼၼ်ႉ တၵ်းလုတ်းဢွၵ်ႇသေၵဝ်ၶႃႈၵႂႃႇၼၼ်ႉ ၵဝ်ၶႃႈသူးတွင်းတီႈၸဝ်ႈၽြႃး သၢမ်ပွၵ်ႈယဝ်ႉဢေႃႈ။ မၼ်းၸဝ်ႈၶိုၼ်းလၢတ်ႈတီႈၵဝ်ၶႃႈလႄႈဝႃႈ၊ မုၼ်ၵျေးၸူးၵဝ် ပေႃးၵုမ်ႇပုၼ်ႈမႂ်းဢေႃႈ။ လွင်ႈမၼ်းၸမ်ႉ မိူဝ်ႈဢၼ်မႂ်းႁႅင်းဢူၼ်ႈၼၼ်ႉ တၢၼ်းၶူဝ်းၵဝ် ႁႅင်းယႂ်ႇၼႃႇဢေႃႈ ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ ၵဝ်ၶႃႈၸူမ်းသိူဝ်း ၼႂ်းလွင်ႈတၢင်းဢၼ် တၵ်းလႆႈဢုပ်ႇဝၢဝ်း လူၺ်ႈလွင်ႈတၢင်းဢၼ် ၵဝ်ၶႃႈႁႅင်းလဵၵ်ႉႁႅင်းၵႄႇၼၼ်ႉ ၼင်ႇႁိုဝ်တၢၼ်းၶူဝ်းၸဝ်ႈၶရိၸ်ႈ တၵ်းႁူမ်ႇၼိူဝ်ၵဝ်ၶႃႈဢေႃႈ။ ၵဝ်ၶႃႈပေႇၸႂ် ၼႂ်းလွင်ႈတၢင်းဢၼ် ၵဝ်ၶႃႈႁႅင်းလဵၵ်ႉႁႅင်းၵႄႇ ၼႂ်းလွင်ႈတၢင်းဢၼ် ပိူၼ်ႈသႄႉသွမ်းၵဝ်ၶႃႈ ၼႂ်းလွင်ႈတၢင်းဢၼ် လႆႈၶၢမ်ႇတၢင်းယၢပ်ႇၽိုတ်ႇ ၼႂ်းလွင်ႈတၢင်းဢၼ် ပိူၼ်ႈၼိၵ်ႈၸၢၵ်ႈငႅၼ်းသႄးၵဝ်ၶႃႈ ဢိၵ်ႇတင်း ၼႂ်းလွင်ႈတၢင်းဢၼ် ၵဝ်ၶႃႈၺႃးတၢင်းဢၼ်ယၢပ်ႇၸႂ်ၵိၼ်းၸႂ် ပုၼ်ႈတႃႇၸဝ်ႈၶရိၸ်ႈၸိူဝ်းၼၼ်ႉဢေႃႈ။ ၵွပ်ႈလွင်ႈၼင်ႇႁိုဝ်လႄႈဝႃႈၸမ်ႉ၊ မိူဝ်ႈဢၼ်ၵဝ်ၶႃႈ ႁႅင်းလဵၵ်ႉႁႅင်းၵႄႇၼၼ်ႉ ၽြႃးပဵၼ်ၸဝ်ႈပၼ်ဢဵၼ်ပၼ်ႁႅင်းၵဝ်ဢေႃႈ။ ၵဝ်ၶႃႈလၢတ်ႈၵႂၢမ်း မိူၼ်ၵူၼ်းငိူဝ်ႈယဝ်ႉဢေႃႈ။ သူၸၢင်ႈႁဵတ်းႁႂ်ႈၵဝ်ၶႃႈ ပဵၼ်ၼင်ႇၼၼ်ဢေႃႈ။ လွင်ႈမၼ်းၸမ်ႉ သူထုၵ်ႇလီယွင်ႈယေႃးၵဝ်ၶႃႈဢေႃႈ။ ၵဝ်ၶႃႈၼႆႉ ပိၵ်ႉသမ်ႉပဵၼ်ၵေႃႉဢၼ် ဢမ်ႇပွင်ႇလွင်ႈၵႃႈသင်သေၵေႃႈ ၵဝ်ၶႃႈဢမ်ႇတူၵ်းတႅမ်ႇသေ တမၢၼ်ႇၸဝ်ႈဢၼ်မျၢတ်ႈၸိူဝ်းၼၼ်ႉဢေႃႈ။ လွင်ႈတၢင်းဢၼ် ၶၢမ်ႇသၢၵ်ႈသေႇဝႃႈ ၵဝ်ၶႃႈပဵၼ်တမၢၼ်ႇၸဝ်ႈၼၼ်ႉ ထၢင်ႇသႃးယူႇၼႂ်းတၢင်းဢၼ် ၵဝ်ၶႃႈၸႂ်ယၢဝ်းယိူၼ်ႉၶၢမ်ႇသေလႄႈ ပွင်ႁဵတ်းၵၢၼ်ၵႂႃႇ ၵႃႈၼႂ်းသူၼၼ်ႉၵူၺ်းဢမ်ႇၵႃး ယင်းမီးၼမိၵ်ႈလၵ်ႉၶၼႃႇ ဢၼ်လီဢၢမ်းတင်းလၢႆ ထႅင်ႈလူးၵွၼ်ႇဢေႃႈ။ ၵဝ်ၶႃႈလႆႈႁဵတ်းႁႂ်ႈသူ တူၵ်းတႅမ်ႇသေၸိူဝ်းၸဝ်ႈ တၢင်ႇတီႈၸိူဝ်ႉၼင်ႇႁိုဝ် ၼွၵ်ႈသေလွင်ႈဢၼ်ၵဝ်ၶႃႈ ဢမ်ႇယွၼ်းသူ ႁႂ်ႈလႆႈၸွႆႈၵမ်ႉၸွႆႈထႅမ်ၵဝ်ၶႃႈၼၼ်ႉ ၵွပ်ႈပိူဝ်ႈၵဝ်ၶႃႈလႆႈႁဵတ်းၸိူဝ်ႉၼင်ႇၼႆလႄႈ ၶႅၼ်းတေႃႈပွႆႇလွတ်ႈဢပျတ်ႈၵဝ်ၶႃႈသေၵမ်း။ ပွၵ်ႈၼႆႉ ပဵၼ်ပွၵ်ႈတီႈသၢမ် ဢၼ်ၵဝ်ၶႃႈဢၢင်ႈမႃးလႄႇတီႈသူၼၼ်ႉဢေႃႈ။ ၵဝ်ၶႃႈဢမ်ႇၶႂ်ႈယွၼ်းဢဝ်ၵႃႈသင်တီႈသူ၊ ၵဝ်ၶႃႈဢမ်ႇၶႂ်ႈလႆႈၶွင်သူ၊ ၵဝ်ၶႃႈၶႂ်ႈလႆႈတူဝ်သူၵူၺ်းဢေႃႈ။ လွင်ႈမၼ်းၸမ်ႉ လုၵ်ႈလၢင်း လဵင်ႉလူပေႃႈမႄႈဢမ်ႇၸႂ်ႈ၊ ပေႃႈမႄႈလဵင်ႉလူလုၵ်ႈလၢင်းဢေႃႈ။ ပိၵ်ႉသမ်ႉ တၢင်းႁၵ်ႉၵဝ်ၶႃႈ ယႂ်ႇမႃးၵႃႈၼိူဝ်သူသေၵေႃႈ တၢင်းႁၵ်ႉသူ သုတ်ႈယွမ်းၵႃႈၼိူဝ်ၵဝ်ၶႃႈၵႂႃႇလႄႈ ၵဝ်ၶႃႈယင်းတေၸူမ်းၸူမ်းသိူဝ်းသိူဝ်း ဢဝ်ၶွင်ၵဝ်ၶႃႈ ၶၢမ်ႇသဵင်ႈပၼ် ဢိၵ်ႇတင်း ၶၢမ်ႇဢၢပ်ႈတူဝ်ၵဝ်ၶႃႈ သဵင်ႈၵႂႃႇပုၼ်ႈဢၵျူဝ်းၸႂ်ဝိၺိၺ်ႇသူဢေႃႈ။ ၵူၺ်းၵႃႈ လွင်ႈဢၼ်ဝႃႈ ၵဝ်ၶႃႈဢမ်ႇႁႂ်ႈသူလႆႈယၢပ်ႇၸႂ် ၵွပ်ႈၵဝ်ၶႃႈၼၼ်ႉ သူၽွမ်ႉၸႂ်တင်းၵဝ်ၶႃႈယူႇသေၵေႃႈ ၵမ်ႈၽွင်ႈ ၸၢင်ႈတၵ်းလၢတ်ႈဝႃႈ ၵဝ်ၶႃႈဢဝ်တၢင်းပရိယႄႇသေ ပႅတ်ႉၵိၼ်လႅၼ်ၵိၼ်သူဢေႃႈ။ ၸွင်ႇၵဝ်ၶႃႈ ပွႆႇၸႂ်ႉသေၵေႃႉသေၵူၼ်းၵႂႃႇလႄႈ ပႅတ်ႉလႅၼ်ဢဝ်ဢၵျူဝ်းတီႈသူႁိုဝ်း။ ၵဝ်ၶႃႈလႆႈယွၼ်းႁႂ်ႈသြႃႇတိတု တင်းၼွင်ႉႁဝ်းတၢင်ႇၵေႃႉ ၸွမ်းမၼ်းၵႂႃႇဢေႃႈ။ ၸွင်ႇသြႃႇတိတု ပႅတ်ႉလႅၼ်ဢဝ်ဢၵျူဝ်းတီႈသူႁိုဝ်း။ မၼ်းတင်းၵဝ်ၶႃႈၼႆႉ မီးၸႂ်ဝိၺိၺ်ႇသဵၼ်ႈလဵဝ်ၵၼ်လႄႈ ၵမ်ၵျၢင်ႉမိူၼ်ၵၼ် ဢမ်ႇၸႂ်ႈႁိုဝ်း။ ၼႂ်းလွင်ႈတၢင်းဢၼ်ႁဝ်းလၢတ်ႈမႃး တင်းသဵင်ႈတင်းလူင်ၼႆႉ သူသမ်ႉထၢင်ႇဝႃႈ ႁဝ်းလၢတ်ႈၵႂၢမ်းၶႄတူဝ်ၸဝ်ႈၵဝ်ႇ ၵႃႈတီႈၽၢႆႇၼႃႈသူ ဝႃႈၼႆႁိုဝ်း။ မၼ်းဢမ်ႇၸႂ်ႈၸိူဝ်ႉၼင်ႇၼၼ်ဢေႃႈ။ ပီႈၼွင်ႉဢၼ်ႁဝ်းႁၵ်ႉၶဝ်ဢိူၺ်း၊ ႁဝ်းလၢတ်ႈဝႃႈ ၼႂ်းၸဝ်ႈၶရိၸ်ႈ သိုဝ်ႈၼႃႈတႂ်ႈတႃ ၽြႃးပဵၼ်ၸဝ်ႈ ႁႂ်ႈလႆႈပွင်ႁဵတ်းဢၵျူဝ်း ၸႂ်ဝိၺိၺ်ႇသူၵူၺ်းဢေႃႈ။ မိူဝ်ႈဢၼ်ၵဝ်ၶႃႈ ႁွတ်ႈၵႂႃႇတီႈသူၼၼ်ႉ ၵဝ်ၶႃႈၵူဝ်ဝႃႈ ဢၼ်တၵ်းထူပ်းႁၼ်သူၼၼ်ႉ တေဢမ်ႇပဵၼ်ၸွမ်းၵႃႈၼင်ႇဢၼ် သူထုၵ်ႇလီပဵၼ်ၼၼ်ႉလႄႈ သူၵေႃႈ တၵ်းလႆႈထူပ်းႁၼ်ၵဝ်ၶႃႈ ဢမ်ႇပဵၼ်ၸွမ်းၵႃႈၼင်ႇဢၼ် သူၶႂ်ႈႁႂ်ႈၵဝ်ၶႃႈပဵၼ်ၼၼ်ႉဢေႃႈ။ ၵဝ်ၶႃႈၵူဝ်ဝႃႈ တေလႆႈထူပ်းႁၼ်လွင်ႈတၢင်းဢၼ်ၽိတ်းၵၼ်၊ လွင်ႈတၢင်းဢၼ်ၶႂၢႆၵၼ်၊ လွင်ႈတၢင်းဢၼ်ၶႂ်ႈၸႃႉၸႂ်လမ်တေႃႇၵၼ်၊ လွင်ႈတၢင်းဢၼ်ၶႂ်ႈၸႂ်ဢၵျူဝ်းပုၼ်ႈတူဝ်ၸဝ်ႈၵဝ်ႇ၊ လွင်ႈတၢင်းဢၼ်ယႃႉသရေႇၵၼ်၊ လွင်ႈတၢင်းဢၼ်ၶႃႉၸိုဝ်ႈၶၢႆသဵင်ၵၼ်၊ လွင်ႈတၢင်းဢၼ်ႁူဝ်ၸႂ်ၽႅၼ်သုင်၊ ဢိၵ်ႇတင်း လွင်ႈတၢင်းဢၼ်ဢမ်ႇၽွမ်ႉၸႂ်ၵၼ် ၸိူဝ်းၼၼ်ႉဢေႃႈ။ ၵဝ်ၶႃႈၵူဝ်ဝႃႈ မိူဝ်ႈဢၼ်ၵဝ်ႁွတ်ႈၵႂႃႇတီႈသူထႅင်ႈတၢင်ႇပွၵ်ႈၼၼ်ႉ ၽြႃးပဵၼ်ၸဝ်ႈၵဝ်ၶႃႈ တၵ်းႁႂ်ႈၵဝ်ၶႃႈ လႆႈဢူၵ်းလႆႈဢၢႆ ၽၢႆႇၼႃႈသူလႄႈ လႆႈႁွင်ႉႁႆႈ ၵွပ်ႈပိူဝ်ႈၵူၼ်းတင်းလၢႆ လႆႈၽိတ်းပိူင်ႈဝႆႉလႄႈ ယင်းဢမ်ႇၶုၵ်းၸႂ်လႆႈမႆႈၸႂ်တၢင်းၽိတ်းလႄႈ ပိၼ်ႇၸႂ်ၶဝ်သေၵႃႈတီႈ တၢင်းၵမ်တၢင်းၵျၢင်ႉဢၼ်ၵူဝ်ႈၵိူၵ်ႇ၊ တၢင်းဢၼ်ႁဵတ်းမႄႇထုင်ႇဢၼ်ဢမ်ႇတြႃး၊ ဢိၵ်ႇတင်းတၢင်းဢၼ်မီးၸႂ်ၵိလေႇသႃႇ ပူၼ်ႉလိူဝ်ၸိူဝ်းၼၼ်ႉဢေႃႈ။ 2 ၵေႃးရိၼ်ႇထု ဢၶၢၼ်းလူင် 13။ ၼႆႉၸမ်ႉ ပဵၼ်ပွၵ်ႈတီႈသၢမ် ဢၼ်ၵဝ်ၶႃႈတေမႃးႁႃလႄႇသူဢေႃႈ။ ၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ပေႃးသေၵေႃႉသေၵူၼ်း မီးတီႈတၵ်းတၢင်ႇဢပျတ်ႈၸိုင် ႁႂ်ႈမီးသၢၵ်ႈသေႇ တီႈၵႄႇမၼ်း သွင်ၵေႃႉသၢမ်ၵေႃႉတႃႉ ဝႃႈၼင်ႇၼႆဢေႃႈ။ ၵဝ်ၶႃႈၶႂ်ႈပၼ်သတိတီႈသူၸိူဝ်းဢၼ် လႆႈႁဵတ်းတၢင်းၽိတ်းဝႆႉ ဢိၵ်ႇတင်းတီႈၶဝ်တၢင်ႇၵေႃႉၸိူဝ်းၼၼ်ႉဢေႃႈ။ ၼႂ်းမိူဝ်ႈဢၼ် ၵဝ်ၶႃႈႁွတ်ႈထိုင်တီႈသူ ပွၵ်ႈတီႈသွင်ၼၼ်ႉ ၵဝ်ၶႃႈပေႃးလႆႈလၢတ်ႈတီႈသူဝႆႉယဝ်ႉ။ ၵူၺ်းၵႃႈ မိူဝ်ႈဢၼ်ၵဝ်ၶႃႈယင်းယူႇၵႆၵၼ်တင်းသူမိူဝ်ႈလဵဝ်ၼႆႉ ၵဝ်ၶႃႈသမ်ႉတၵ်းလၢတ်ႈထႅင်ႈလႄႈဝႃႈ ပေႃးၵဝ်ၶႃႈႁွတ်ႈထိုင်ၵႂႃႇတီႈသူ ထႅင်ႈပွၵ်ႈၼိုင်ႈၸိုင် ၽူႈလႂ်ၵေႃႈ တေဢမ်ႇလႆႈလွတ်ႈတၢမ်ႇဢပျတ်ႈဢေႃႈ။ သူၶႂ်ႈႁၼ်သၢၵ်ႈသေႇ လွင်ႈဢၼ်ၸဝ်ႈၶရိၸ်ႈ ဢဝ်ၵဝ်ၶႃႈႁေႃးလၢတ်ႈတြႃးမၼ်းၸဝ်ႈ ဢမ်ႇၸႂ်ႈႁိုဝ်း။ မၼ်းၸဝ်ႈဢမ်ႇဢူၼ်ႈဢွၼ်ႇႁႅင်းလဵၵ်ႉၵႃႈၼႂ်းသူ၊ မၼ်းၸဝ်ႈတေၼႄပျႃးတၢၼ်းၶူဝ်းမၼ်းၸဝ်ႈတီႈသူဢေႃႈ။ ပိၵ်ႉသမ်ႉဝႃႈ ၵွပ်ႈပိူဝ်ႈတၢင်းဢၼ်မၼ်းၸဝ်ႈႁႅင်းဢူၼ်ႈလႄႈ လႆႈၶၢမ်ႇဢဝ်တၢႆၵႃႈၼိူဝ်သဝ်မႆႉဝႃးမိုဝ်းသေၵေႃႈ မၼ်းၸဝ်ႈလႆႈဢသၢၵ်ႈလိပ်းယူႇ ၵွပ်ႈပိူဝ်ႈတၢၼ်းၶူဝ်းၽြႃးပဵၼ်ၸဝ်ႈဢေႃႈ။ ႁဝ်းၼႆႉၵေႃႈ ႁႅင်းဢူၼ်ႈမိူၼ်ၸိူဝ်ႉၼင်ႇၸဝ်ႈၶရိၸ်ႈဢေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းလႆႈဢသၢၵ်ႈလိပ်းယူႇ လူၺ်ႈၵၼ်တင်းမၼ်းၸဝ်ႈ ၵွပ်ႈပိူဝ်ႈတၢၼ်းၶူဝ်းမၼ်းၸဝ်ႈဢေႃႈ။ ၸွင်ႇသူမၢၼ်ႈၶိူင်ႇယူႇ ၼႂ်းတၢင်းယုမ်ႇမၢတ်ႈႁိုဝ် ဝႃႈၼႆ ၸႅတ်ႈထၢမ်တူဝ်ၸဝ်ႈၵဝ်ႇ ဢိၵ်ႇတင်းၸၢမ်းတူၺ်းတူဝ်ၸဝ်ႈၵဝ်ႇလူးၵွၼ်ႇတႃႉ။ သူႁူႉဝႃႈ တူဝ်ၸဝ်ႈၶရိၸ်ႈ မီးယူႇၵႃႈၼႂ်းသူ ဢမ်ႇၸႂ်ႈႁိုဝ်း။ ပေႃးဢမ်ႇၼၼ် သူပဵၼ်ၵေႃႉဢၼ်တူၵ်းသုမ်းၼႂ်းတၢင်းဢၼ်ၸႅတ်ႈထၢမ်ဢေႃႈ။ ၵဝ်ၶႃႈယုမ်ႇဝႃႈ သူတၵ်းႁူႉလွင်ႈဢၼ် ႁဝ်းပဵၼ်ၵေႃႉဢၼ် ဢမ်ႇတူၵ်းသုမ်းၼႂ်းတၢင်းဢၼ်ၸႅတ်ႈထၢမ်ၼၼ်ႉဢေႃႈ။ ႁဝ်းသူးတွင်းတီႈၽြႃးပဵၼ်ၸဝ်ႈ ၼင်ႇႁိုဝ် သူတၵ်းဢမ်ႇႁဵတ်းၽိတ်းပိူင်ႈဢေႃႈ။ လွင်ႈၼႆႉၸိုင် မၼ်းဢမ်ႇၸႂ်ႈဝႃႈ ၵွပ်ႈပိူဝ်ႈႁဝ်းၶႂ်ႈမီးၸိုဝ်ႈသဵင်လီဢေႃႈ။ ပိၵ်ႉသမ်ႉ ႁဝ်းတၵ်းၸိုဝ်ႈသဵင်လူႉသေၵေႃႈ ႁဝ်းၶႂ်ႈႁႂ်ႈသူ ၵမ်ၵျၢင်ႉဢၼ်သိုဝ်ႈတေႃႇၵူၺ်းဢေႃႈ။ လွင်ႈမၼ်းၸမ်ႉ ႁဝ်းဢမ်ႇၸၢင်ႈႁဵတ်းၵႃႈသင် ဢၼ်တၵ်းၶတ်းၵၼ်တင်း တြႃးဢၼ်ၸိုဝ်ႈဢၼ်ၸႂ်ႈလႄႈ ႁဝ်းၸၢင်ႈယူႇၽၢႆႇတြႃး ဢၼ်ၸိုဝ်ႈဢၼ်ၸႂ်ႈၼၼ်ႉၵူၺ်းဢေႃႈ။ မိူဝ်ႈဢၼ်ႁဝ်းႁႅင်းလဵၵ်ႉလႄႈ သူႁႅင်းယႂ်ႇၼၼ်ႉ ႁဝ်းၸူမ်းသိူဝ်းဢေႃႈ။ ပိူဝ်ႈၼႆလႄႈ ႁဝ်းသူးတွင်း ၼင်ႇႁိုဝ်သူတၵ်းတေမီးတၢင်းဢၼ်ပျေႉၸုမ်ႇဢေႃႈ။ ၵွပ်ႈၼႆလႄႈ ၵဝ်ၶႃႈတႅမ်ႈၸိူဝ်ႉၼင်ႇၼႆ မိူဝ်ႈဢၼ်ၵဝ်ၶႃႈ မီးၵႆၵၼ်တင်းသူၼၼ်ႉဢေႃႈ။ ၵွပ်ႈလွင်ႈၸိူဝ်ႉၼႆလႄႈ မိူဝ်ႈဢၼ်ၵဝ်ၶႃႈ ႁွတ်ႈထိုင်တီႈသူၼၼ်ႉ ၵဝ်ၶႃႈ တၵ်းတေဢမ်ႇလူဝ်ႇဢဝ်ဢႃႇၼႃႇ ဢၼ်ၸဝ်ႈၽြႃးပၼ်တီႈၵဝ်ၶႃႈၼၼ်ႉ ပၼ်တၢမ်ႇႁႅင်းႁႅင်းတီႈသူဢေႃႈ။ ဢႃႇၼႃႇတၢၼ်းၶူဝ်းမၼ်းၸဝ်ႈၼႆႉ ပဵၼ်ပုၼ်ႈတႃႇ ယႃႉၽဵဝ်ႈသူပႅတ်ႈဢမ်ႇၸႂ်ႈ၊ ပဵၼ်ပုၼ်ႈတႃႇ တေတႄႇႁဵတ်းသူဢေႃႈ။ ပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း၊ ၵႂၢမ်းၵဝ်ၶႃႈ တေသုတ်းတီႈၼႆႈယဝ်ႉ။ ၶတ်းၸႂ်ႁႂ်ႈလႆႈ ပျေႉၸုမ်ႇတႃႉ၊ ထွမ်ႇဢဝ်ၵႂၢမ်းဢၼ် ၵဝ်ၶႃႈသင်ႇလၢတ်ႈၼၼ်ႉတႃႉ။ ယူႇၽွမ်ႉၸႂ်ၵၼ် ၼႂ်းတၢင်းဢၼ် ၵတ်းယဵၼ်ၶျၢမ်းသႃႇတႃႉ။ ပေႃးႁဵတ်းၸိူဝ်ႉၼင်ႇၼႆၸိုင် ၽြႃးပဵၼ်ၸဝ်ႈ ဢၼ်ပဵၼ်ၸဝ်ႈတၢင်းႁၵ်ႉမႅတ်ႉတႃႇ ၸဝ်ႈတၢင်းၼိမ်ၶျၢမ်းသႃႇၼၼ်ႉ တၵ်းမီးယူႇလူၺ်ႈၵၼ်တင်းသူဢေႃႈ။ တူင်ႉတၵ်ႉလႄႈ ၼူမ်ၵၼ်မိူၼ်ၸိူဝ်ႉၼင်ႇ ပီႈၼွင်ႉဢၼ်ႁၵ်ႉပႅင်းၵၼ်ၼၼ်ႉတႃႉ။ ၵူၼ်းၸဝ်ႈၽြႃးတင်းလၢႆ ထၢမ်ႁႃသူယူႇဢေႃႈ။ ႁႂ်ႈၵျေးၸူးၸဝ်ႈၽြႃး ၸဝ်ႈယေႇသုၶရိၸ်ႈ ဢိၵ်ႇတင်းတၢင်းႁၵ်ႉမႅတ်ႉတႃႇၽြႃးပဵၼ်ၸဝ်ႈ တင်းမိၵ်ႈသႁႃႇယႃႉ ဢၼ်ႁူမ်ႈပွင်းဝိၺိၺ်ႇမူတ်းၸၢင်ႇၸဝ်ႈ မီးယူႇလူၺ်ႈၵၼ်တင်းသူသေၵမ်းလူၺ်ႈ။